မႂ်ႇသုင် မႂ်ႇသုင်ၶႃႈ ပီႈၼွင်ႉ FC ၾႅၼ်ႉၶလပ်ႉ ပီႈၼွင်ႉၽူႈပၼ်ႁႅင်း ၼႂ်းသူဝ်ႇသျႄႇမီႇတီႇယႃႇ ၾဵတ်ႉပုၵ်ႉ ဢွၼ်ႇလၢႆး တင်းသဵင်ႈတင်းမူတ်းၼႃႇၶႃႈၼေႃႈ။ လၢႆႉသူတ်းၼႃႇၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်း ၸၢႆးပွႆးၵႅဝ်ႈ မႃးလၢႆႉသူတ်း ယၢမ်းႁူဝ်ၶမ်ႈ ၶၢဝ်းယၢမ်း 8 မူင်းပၢႆ ႁိုဝ်ဝႃႈ 2 ထုမ်ႈပၢႆၼႃႇၶႃႈၼေႃႈ။ 2 ထုမ်ႈပၢႆ ၽူပ်ႉထူပ်းၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈ ၼႂ်းဝၼ်းထီႉ 20 လိူၼ်ထူၼ်ႈ 8 ၼႃႇၶႃႈၼေႃႈ၊ လိူၼ်သိင်ႁႃ ပီ 2021 ၼႃႇၶႃႈၼေႃႈ။ ႁဝ်းတေမႃးတွင်ႈတၵ်ႉၵၼ် ၼႂ်းႁူဝ်ၶေႃႈလွင်ႈဝႃႈ ႁူဝ်ၶေႃႈလွင်ႈၼေႃႈ၊ လွင်ႈထီႉၼိုင်ႈ လွင်ႈဝတ်းဝႂ်ၽၢတ်ႉသ်ပွတ်ႉ သီၶဵဝ်သီလႅင်ၼေႃႈ၊ လွင်ႈထီႉသွင် ၵေႃႈ လွင်ႈတူင်ႇဝူင်းၵူၼ်းၼေႃႈ၊ လွင်ႈထီႉသၢမ် ၵေႃႈ လွင်ႈၵူႈလွင်ႈလွင်ႈၶႃႈၼေႃႈ၊ ၵူႈလွင်ႈလွင်ႈ တီႈဢၼ်ႁဝ်းၶႂ်ႈလၢတ်ႈ ဝႃႈၼႆလႄႈၼေႃႈ။ သၢမ်ႁူဝ်ၶေႃႈၼေႃႈ။ လွင်ႈထီႉၼိုင်ႈ လွင်ႈဝတ်းဝႂ်ၼေႃႈ၊ လွင်ႈဝတ်းဝႂ် ၽၢတ်ႉသ်ပွတ်ႉ သီၶဵဝ်သီလႅင်ၼေႃႈ၊ ဝႂ်ၶၢမ်ႈမိူင်း။ လွင်ႈထီႉသွင်ၵေႃႈ လွင်ႈတူင်ႇဝူင်းၵူၼ်း၊ လွင်ႈထီႉသၢမ်ၵေႃႈ ၵူႈလွင်ႈလွင်ႈၼႃႇၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈ၊ ၶႂ်ႈထၢမ်လွင်ႈဝတ်းလွင်ႈဝႂ် ၶႂ်ႈထၢမ်လွင်ႈၽၢတ်ႉသ်ပွတ်ႉၼႆ ၶဝ်ၵေႃႈ ပၼ်ၶွမ်းမႅၼ်ႉမႃးလႆႈ တိၵ်းတိၵ်းၶႃႈၼႃႇ။ ယဝ်ႉၵေႃႈ ၶႃႈတေတၢင်ႇပိူဝ်းထူဝ်းလူင်းဝႆႉ ၼိူဝ်ၾဵတ်ႉပုၵ်ႉ ပေႃးၶႃႈလၢႆႉသူတ်းယဝ်ႉၼႃႇၶႃႈၼေႃႈ။ တၢင်းၶႃႈႁဝ်း ၸၢႆးပွႆးၵႅဝ်ႈ ၵမ်း ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်းၼေႃႈ၊ ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇ ၸဵမ်ထဝ်ႈ ၸဵမ်ယိင်းၸဵမ်ၸၢႆးၼႃႇၶႃႈၼေႃႈ။ လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉၼႃႇၶႃႈၼေႃႈ။ ယွၼ်းၼပ်ႉယမ်မႂ်ႇသုင်ထိုင် သူၸဝ်ႈၵူႈၵေႃႉၵူႈၵူၼ်း တီႈၶဝ်ႈမႃးတူၺ်း ၶဝ်ႈမႃးပၼ်ႁႅင်း ၼိူဝ်ၾဵတ်ႉပုၵ်ႉဢွၼ်ႇလၢႆး ၶႃႈႁဝ်း ၸၢႆးပွႆးၵႅဝ်ႈၼႃႇၶႃႈၼေႃႈ။ ႁိုင်ၼၢၼ်းၼၢၼ်း လႆႈမႃးႁူပ်ႉထူပ်းၵၼ် ၶၢဝ်းယၢမ်းၼႆႉၵေႃႈ ၶႃႈဝူၼ်ႉဝႃႈ ပီႈၼွင်ႉၶဝ် တေတူဝ်ႈတၼ်း ပႂ်ႉႁပ်ႉထွမ်ႇႁပ်ႉငိၼ်းၵၼ်ၼႃႇၶႃႈၼေႃႈ။ ႁိုင်ၼၢၼ်းၵေႃႈ လႆႈမႃးလၢႆႉသူတ်းၼႃႇၶႃႈၼေႃႈ၊ ႁပ်ႉထွမ်ႇႁပ်ႉငိၼ်းၵၼ်ၼႃႇၶႃႈၼေႃႈ။ ၵမ်ႈၼမ်ၼမ် ပေႃးပဵၼ်ၵူၼ်းၼုမ်ႇ ႁိုဝ်ဝႃႈ ၵူၼ်းတီႈႁူဝ်ၸႃႉမႂ်ႇဢိတ်းၵေႃႈ ၵမ်ႈၼမ်ၵေႃႈ တေၵႂႃႇလၢႆႉသူတ်းတၢင်းတိၵ်ႉတွၵ်ႉၵၼ်ၼေႃႈ။ ပေႃးဝႃႈ 8 မူင်းပၢႆၼႆႉ ပေႃးၶဝ်ႈတူၺ်းၼႂ်းၶျွင်ႈတိၵ်ႉတွၵ်ႉလႄႈ ၵူၼ်းလၢႆႉသူတ်းၼမ်ၼႃႇၶႃႈ။ ဢေႃႈ ၵမ်ႈၼမ်ၵေႃႈ တေဢုပ်ႇၵၼ် လွင်ႈႁၵ်ႉလွင်ႈပႅင်း လွင်ႈၸူႉလွင်ႈၸူဝ်း လွင်ႈတွင်ႈတၵ်ႉၵၼ် ထၢမ်ဝႃႈ ယူႇတီႈလႂ် ဝၢၼ်ႈလႂ် မိူင်းလႂ်ၼႆၼေႃႈ။ တူဝ်ၶႃႈ ၸၢႆးပွႆးၵႅဝ်ႈၵေႃႈ လဵၼ်ႈယူႇတိၵ်ႉတွၵ်ႉၼႃႇၶႃႈၼေႃႈ။ တႄႉၵေႃႈ ႁိုင်ၼၢၼ်းၼၢၼ်းၵေႃႈ မႃးတွင်ႈတၵ်ႉပီႈၼွင်ႉၶဝ် ၼိူဝ်ၾဵတ်ႉပုၵ်ႉၼႃႇၶႃႈၼေႃႈ။ မိူဝ်ႈလဵဝ် မၼ်းၵေႃႈ ထိုင်ၶၢဝ်းယၢမ်းပိူၼ်ႈ တေႃႇလႅမ်ႈၼေႃႈ၊ တေႃႇလႅမ်ႈပပ်ႉၶၢမ်ႈမိူင်းၶႃႈၼေႃႈ၊ ပၢတ်ႉသ်ပွတ်ႉ ပၢတ်ႉသ်ပုၵ်ႉၼႃႇၶႃႈၼေႃႈ၊ ပၢတ်ႉသ်ပုၵ်ႉ ပၢတ်ႉသ်ပွတ်ႉ သီၶဵဝ် သီလႅင် CI လႄႈတင်း PJ ၼႃႇၶႃႈၼေႃႈ။ ၽႂ်တီႈလႅမ်ႈတေမူတ်း 3 လိူၼ်တၢင်းၼႃႈႁိုဝ် ႁိုဝ်ဝႃႈ မူတ်းမိူဝ်ႈလဵဝ်ၼႆႉယဝ်ႉ ႁိုဝ်ဝႃႈ မူတ်းမိူဝ်ႈပူၼ်ႉမႃး 4-5 လိူၼ် ႁိုဝ် 2-3 လိူၼ်ၼႃႇၶႃႈၼေႃႈ၊ ပိူၼ်ႈတေၶယၢႆပၼ်လႅမ်ႈမၼ်းၼႃႇၶႃႈၼေႃႈ၊ ပိူၼ်ႈတေၶယၢႆပၼ်လႅမ်ႈမၼ်းထႅင်ႈ။ ပိုတ်ႇၽတ်ႉလူမ်းၼႃႇ၊ ပိူၼ်ႈတေယိုတ်ႈပၼ်လႅမ်ႈမၼ်းၼႃႇ၊ ၵႂၢမ်းတႆးဝႃႈ ယိုတ်ႈပၼ်ထႅင်ႈၼႃႇ၊ ယိုတ်ႈၵႂႃႇထႅင်ႈတၢင်းၼႃႈၼေႃႈ၊ ယိုတ်ႈၵႂႃႇတၢင်းၼႃႈ၊ ၵႂၢမ်းထႆးဝႃႈ ၶယၢႆၼႆဝႃႇ၊ ၵႂၢမ်းထႆးဝႃႈ ၶယၢႆ။ လၢတ်ႈတင်းၵႂၢမ်းတႆး ၵႂၢမ်းထႆး လေႃးလေးၵၼ်ၼေႃႈ၊ ဝႃႈယူႇမိူင်းထႆး လွင်ႈႁႅင်းၵၢၼ်ယၢၼ်မိူင်းၵၼ်ၼေႃႈ။ ဝတ်းမႂ်ႇၼႃႇ၊ ဝတ်းမႂ်ႇၼႆႉ ပေႃးပႂ်ႉပိူၼ်ႈတေႃႇလႅမ်ႈပၼ်ၸႃႉ သီၶဵဝ်လႄႈ သီလႅင်ၼႆႉယဝ်ႉ ဝူၼ်ႉဝႃႈ တေမီးတိူဝ်ႉတၢင်း တေႁဵတ်းပၼ်ယူႇၼႃႇၶႃႈ၊ တေမီးတိူဝ်ႉတၢင်း ပိူၼ်ႈမႃးသိုဝ်ႉၶဝ်ႈ တေမီးတိူဝ်ႉတၢင်း ႁဵတ်းပၼ်ပီႈၼွင်ႉၶဝ်ယူႇ ၼႂ်းပီၼႆႉၼႃႇၶႃႈၼေႃႈ။ ၵွၼ်ႇတေသဵင်ႈပီၼႆႉ ၵူၼ်းတီႈလႆႈလူင်းလၢႆးၸိုဝ်ႈဝႆႉလႄႈ လူင်းၼဵမ်းလိတ်ႉဝႆႉၼႃႇ ၵမ်းၶႃႈ ၶႃႈယွၼ်းပိုတ်ႇၽတ်ႉလူမ်းၵမ်းမႂ်ႇၼႃႇၶႃႈ။ လွင်ႈဝတ်းမႂ်ႇ တီႈထၢမ်မႃးၵၼ်ၼႃႇ၊ ၵူၼ်းတီႈဢၼ်လႆႈလူင်းလၢႆးၸိုဝ်ႈဝႆႉယဝ်ႉၵေႃႈလီ ႁိုဝ်ဝႃႈ လႆႈၸၢႆႇငိုၼ်းဝႆႉ ၼဵမ်းလိတ်ႉယဝ်ႉၵေႃႈလီၼႆၶႃႈၼေႃႈ။ ၸိူဝ်းဢၼ်ပႆႇလႆႈဝတ်းသီၶျူမ်းၽူးၼၼ်ႉၼႆၼေႃႈ၊ ၵေႃႈတိူဝ်ႉတၢင်းမၼ်းတႄႉ ၼႂ်းပီၼႆႉၶႃႈၼႃႇ၊ ၵွၼ်ႇတေသဵင်ႈပီၼႆႉ လႆႈယိၼ်းဝႃႈ တၢင်းၽၢႆႇႁွင်ႈၵၢၼ်ၸတ်းႁႃၵၢၼ်ၶႃႈ ႁိုဝ်ဝႃႈ ၵူမ်းၵၢၼ်ၸတ်းႁႃငၢၼ်းၼႆၶႃႈၼေႃႈ၊ ပိူၼ်ႈတေၶတ်းၸႂ် ႁဵတ်းပၼ်ပီႈၼွင်ႉၶဝ် ႁႂ်ႈမၼ်းပေႃးယဝ်ႉတူဝ်ႈၼႆၶႃႈၼေႃႈ။ တႄႇမိူဝ်ႈလဵဝ် ပိူၼ်ႈတေဢဝ်ပဵၼ်ၶၵ်ႉပဵၼ်တွၼ် ပဵၼ်ၶၼ်ႈပဵၼ်တွၼ်ၵႂႃႇၼႆၶႃႈၼေႃႈ။ ၵေႃႈတေတေႃႇပၼ်ၸၢၼ်ႈ ဝီႇသႃႇတေမူတ်းၼေႃႈ၊ ဝီႇသႃႇတေမူတ်း ယဝ်ႉၵေႃႈ လဵမ်ႈသီၶဵဝ်သီလႅင်တေမူတ်း လဵမ်ႈသီၶဵဝ်သီလႅင်တေမူတ်းၼႆၼၼ်ႉၼေႃႈ။ ၵေႃႈ လဵမ်ႈသီၶဵဝ်သီလႅင်တႄႉ ပိူၼ်ႈႁဵတ်းၵႂႃႇဢဝ်ၶႃႈ မိူဝ်ႈလဵဝ်ၶႃႈၼႃႇ၊ မႃးၽၢၵ်ႇယဝ်ႉ။ မီးၵူၼ်းမႃးၽၢၵ်ႇတီႈၶႃႈ ၸၢႆးပွႆးၵႅဝ်ႈယူႇ ၵူႈဝၼ်းၵူႈဝၼ်းၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်သူၼ်ၸႂ် ၶႂ်ႈႁႂ်ႈၶႃႈၸၢႆးပွႆးၵႅဝ်ႈ ၵႂႃႇဢဝ်ထိုင်တီႈ ပေႃးပီႈၼွင်ႉၶဝ်ၸူႉၵၼ် မီးမွၵ်ႈသီႇႁႃႈၵေႃႉ ၶႃႈၵေႃႈတေလူင်းၵႂႃႇဢဝ်ထိုင်တီႈၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶဝ်တေယူႇတီႈလႂ်ၶွင်ၵဵင်းမႆႇၼႃႇၶႃႈၼေႃႈ ႁိုဝ်ဝႃႈတၢင်းလမ်းပုၼ်းၵေႃႈလီၼေႃႈ မႄႈတႅင် မႄႈလိမ်းၼေႃႈ မႄႈႁိ ႁၢင်လူင် သၼ်ပႃႇတွင်း သၼ်ၵႃႇပႅင်း မႄႈဢွၼ်း ၸႃႉၸိူဝ်းၼႆႉ လွႆသၵဵတ်းၼႃႇၶႃႈၼေႃႈ။ ၵေႃႈပေႃးမီးႁႃႈၵေႃႉၶိုၼ်ႈၼိူဝ်ၶႃႈ တေၵႂႃႇႁပ်ႉၶႃႈ တေဢဝ်လူတ်ႉၶိူင်ႈသေၵႂႃႇႁပ်ႉၼေႃႈ ၵႂႃႇဢဝ်ထိုင်တီႈ ၵႂႃႇသူင်ႇထိုင်တီႈၼႃႇၶႃႈၼေႃႈ။ ၵမ်းၼၼ်ႉ ใช้โปรแกรมวัดใหม่นี่คะ ဢႃႇ ယၢင်ႇ ใช้โปรแกรมวัดใหม่ ႁိုဝ်ဝႃႈပီႈၼွင်ႉၶဝ်တေမႃးႁႃၶႃႈထိုင်တီႈ တီႈၼွင်ၽိုင်ႈသႃရပီးၼႃႇၶႃႈၼေႃႈ ၼွင်ၽိုင်ႈသႃရပီး ၵဵင်းမႆႇ ၼွင်ၽိုင်ႈသႃရပီး သၢႆတူၼ်ႈယၢင် ၵဵင်းမႆႇ လမ်းပုၼ်းၼႃႇၶႃႈၼေႃႈ ၼွင်ၽိုင်ႈသွႆး 7 ၼႃႇၶႃႈၼေႃႈ တီႈလၢၼ်ႉၶဝ်ႈၼဵဝ်သူမ်ႈတမ်ၶႃႈ ၸၢႆးပွႆးၵႅဝ်ႈၵေႃႈလႆႈၼႃႇၶႃႈၼေႃႈ။ ပေႃးတေၼတ်ႉၶႃႈၵႂႃႇဢဝ်ၼႆၵေႃႈ ထူဝ်းႁႃၵေႃႈလႆႈၼႃႇၶႃႈၼေႃႈ တီႈမၢႆၽူင်းၶႃႈ 0657498321 ၼႃႇၼေႃႈ။ လွင်ႈၵႃႈၶၼ်မၼ်းတႄႉၵေႃႈ ထၢမ်မႃးတၢင်းမႅတ်ႉသဵၼ်ႇၵျႃႇ ႁိုဝ် မႅတ်ႉသဵၼ်ႇၵျႃႇ ႁိုဝ်ဝႃႈ ထူဝ်းထၢမ်မႃးၼႃႇၶႃႈၼေႃႈ။ ၶႃႈၵေႃႈဢမ်ႇလၢတ်ႈလႆႈတၢင်းၼႃႈလၢႆႉသူတ်းၼႃႇၶႃႈၼေႃႈ။ မၼ်းၵေႃႈတေပဵင်းပိူၼ်ႈၼၼ်ႉၶႃႈလႄႈ ပဵင်းၵၼ်ၼႃႇ မၼ်းၵေႃႈတေဢမ်ႇၵႃႈၶႃႈၼေႃႈ မၼ်းၵေႃႈတေဢမ်ႇၵႃႈၶႃႈၼေႃႈ။ ต่อวีซ่าราคาเท่าไหร่ ၼႆဝႃႈ မၼ်းၵေႃႈတေပဵင်းပိူၼ်ႈၼၼ်ႉၶႃႈၼေႃႈ။ ပေႃးယဝ်ႉၶႃႈၵေႃႈတေဢဝ်သူင်ႇၶိုၼ်း မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းယူႇမွၵ်ႈ 5 ဝၼ်း ႁိုဝ်ဝႃႈ 7 ဝၼ်းၼႃႇၶႃႈၼေႃႈ ၵၢၼ်တေႃႇလဵမ်ႈၼႃႇၶႃႈၼေႃႈ။ ၵဵင်းႁၢႆး ၵဵင်းႁၢႆးတႄႉၶႃႈ ဢမ်ႇလႆႈၵႂႃႇဢဝ်ၶႃႈၼႃႇ ၵဵင်းႁၢႆးတႄႉ။ ယွၼ်းဢၢၼ်ႇၶွမ်းမႅၼ်ႉၵႂႃႇၸွမ်းၵၼ်ၼေႃႈ။ ပီႈၸၢႆးပွႆးၵႅဝ်ႈၶႃႈ မႂ်ႇသုင်ၶႃႈ။ ႁဵတ်းသင်ဝတ်းဢၼ်ႁဝ်းၶႃႈႁဵတ်းဝႆႉ သမ်ႉပႆႇလႆႈသေပွၵ်ႈၶႃႈလႃႇ ပီႈႁဝ်း။ ဢေႃႈ မၼ်းပႆႇလႆႈၶႃႈလူး ၵွပ်ႈပိူဝ်ႈဝႃႈ ပိူၼ်ႈပႆႇပိုတ်ႇၼၼ်ႉၶႃႈၼႃႇ ပိူၼ်ႈပႆႇပိုတ်ႇမိူဝ်ႈလဵဝ်ၼႃႇ ပိူၼ်ႈတေပိုတ်ႇပၼ် လွင်ႈဢၼ်လဵမ်ႈၽၢတ်ႉသပွတ်ႉၼႆႉ တေမူတ်းၵွၼ်ႇ။ ယဝ်ႉ ဢၼ်တီႈသူႁဵတ်းဝႆႉ သူႁဵတ်းဝႆႉၸွမ်းၽႂ်ၶႃႈ တွင်းၸႂ်ႁဵတ်းၸွမ်းၶႃႈ။ ပေႃးဢၼ်ပီႈၼွင်ႉၶဝ်ႁဵတ်းဝႆႉၸွမ်းၶႃႈတႄႉ ၵမ်ႈၼမ်ၼမ်မၼ်းတႄႉ ႁဵတ်းယဝ်ႉၵႂႃႇၵမ်ႈၼမ်ယဝ်ႉၶႃႈၼႃႇ ႁဵတ်းယဝ်ႉၵႂႃႇၵမ်ႈၼမ်ယဝ်ႉ။ ႁဝ်းဝႃႈမွၵ်ႈ 500 ၵေႃႉၼၼ်ႉလႄႈ ၵူၼ်းယဝ်ႉၵႂႃႇ ဢၼ်ၶႂ်ႈမွၵ်ႈ 450 ဢႃႈၶႃႈ။ ဢၼ်ပႆႇယဝ်ႉၼၼ်ႉ တေမွၵ်ႈ 50 ၵေႃႉၼႃႇၶႃႈၼေႃႈ။ ၵွပ်ႈပိူဝ်ႈၶဝ်ၸိူဝ်းၼၼ်ႉ ၶဝ်ဢမ်ႇယွမ်းသဵင်ႈငိုၼ်းထႅင်ႈ ယဝ်ႉၵေႃႈ ဢမ်ႇယွမ်းႁဵတ်းတၢမ်းၶၼ်ႈတွၼ်ႈ တီႈဢၼ်ႁဝ်းၶႃႈဝၢင်းဝႆႉလႄႈ ၶဝ်ဢမ်ႇပႆႇလႆႈႁဵတ်း။ ဢမ်ႇၸႂ်ႈဝႃႈ တေဢမ်ႇလႆႈႁဵတ်း ပေႃးဝႃႈပိူၼ်ႈပိုတ်ႇတၢင်းၼႃႈၼႆ ၶဝ်ၵေႃႈတေလႆႈႁဵတ်း။ ၵွပ်ႈပိူဝ်ႈမိူဝ်ႈၼၼ်ႉ ပိူၼ်ႈလဵင်ႉလတ်းၼေႃႈ ပိူၼ်ႈႁိပ်ႈၼႅတ်ႈ ၶူဝ်ႇဝိတ်ႉတေမႃး ပိူၼ်ႈတေၼႅတ်ႈပိၵ်ႉၼႆ ပိူၼ်ႈလၢတ်ႈဝႃႈ ႁႂ်ႈသႂ်ႇငိုၼ်းထႅင်ႈ ၵေႃႉဢိတ်းၵေႃႉဢွတ်းႁေ တႃႇတေလႆႈထၢႆႇလႅတ်းလႅတ်းၼႆ။ ၵမ်ႈၽွင်ႈၵေႃႈ သႂ်ႇငိုၼ်းႁေ လႆႈထၢႆႇၵႂႃႇယဝ်ႉ။ ဢၼ်တီႈမႃးႁဵတ်းၸွမ်းၸၢႆးပွႆးၵႅဝ်ႈတႄႉ မွၵ်ႈၼၼ်ႉ မိူဝ်ႈၼၼ်ႉ မွၵ်ႈ 500 ၵေႃႉၼႆ လႆႈထၢႆႇၵႂႃႇမွၵ်ႈ 450 ၵေႃႉယဝ်ႉၶႃႈၼႃႇ။ ပေႃးဝႃႈသူၵႂႃႇလူင်းတၢင်ႇတီႈ ၵႂႃႇလူင်းတီႈပိူၼ်ႈၼႆၶႃႈ ဢမ်ႇႁူႉဝႃႈလႆႈထၢႆႇ ဢမ်ႇလႆႈထၢႆႇ ဢၼ်ၼၼ်ႉ သူၵေႃႈတွင်ႈထၢမ်ၵုမ်ႇပၼီႇတၢင်ႇတီႈၶႃႈၼေႃႈ။ တီႈၵုမ်ႇပၼီႇတီႈသူႁဵတ်းၸွမ်း ပေႃႇရိသတ်းတီႈသူႁဵတ်းၸွမ်း တႄႇပေႃးတေမႃးတီႈပေႃႇရိသတ်းၶႃႈတႄႉ ၵမ်ႈၼမ်တႄႉ လႆႈႁဵတ်းယဝ်ႉၶႃႈၼႃႇ။ ဢၼ်ၼႆႉၶဝ် ယွၼ်းသပ်းလႅင်းၼႄပီႈၼွင်ႉၶဝ်ၼေႃႈ။ ပေႃးဝႃႈၽႂ်လဵမ်ႈတေမူတ်း ၽၢႆႇၼႂ်းပီၼႆႉၶႃႈၼေႃႈ လဵမ်ႈ CI ႁိုဝ်ဝႃႈ PJ ၶႃႈၼေႃႈ သီလိူင်ၵေႃႈလီ သီၶဵဝ်ၵေႃႈလီ ဢဝ်မႃးလႆႈၶႃႈ ဢဝ်မႃးၶယၢႆႇလႆႈၼေႃႈ ဢဝ်မႃးၶယၢႆႇလႆႈၶႃႈၼေႃႈ ဢဝ်မႃးၶယၢႆႇလႆႈၼႃႇၶႃႈၼေႃႈ။ ဢဝ်မႃးၶယၢႆႇလႆႈ ပေႃးဝႃႈၶႂ်ႈထၢမ် လွင်ႈၵႃႈၶၼ်မၼ်းၼႆၵေႃႈ ထၢမ်မႃးတၢင်း ความคิดเห็นส่วนตัว ၶႃႈၼေႃႈ။ ပိူၼ်ႈဝႃႈ မႅတ်ႉသဵၼ်ႇၵျႃႇၼေႃႈ မႅတ်ႉသဵၼ်ႇၵျႃႇ ထၢမ်မႃးတၢင်းမႅတ်ႉသဵၼ်ႇၵျႃႇၶႃႈၼေႃႈ။ ယဝ်ႉၵေႃႈ ထၢမ်မႃးတၢင်းပိူဝ်းထူဝ်းၵေႃႈလႆႈၼေႃႈ ပိူဝ်းထူဝ်းၶႃႈ မၢႆၾူၼ်းၶႃႈ 0657498321 ၶႃႈၼေႃႈ။ ဢေႃႈ မႄႈသၢႆၶႃႈ ဢမ်ႇလႆႈၵႂႃႇၶႃႈ မႄႈသၢႆၶႃႈ ဢမ်ႇလႆႈၵႂႃႇၶႃႈၼေႃႈ။ ဢေႃႈ မႄႈသၢႆ ဢမ်ႇလႆႈၵႂႃႇ မိူဝ်ႈလဵဝ် ပိူၼ်ႈဢမ်ႇပၼ်လိူၼ်းထၢင်းၵၼ်ၼႃႇၼေႃႈ။ ၶႃႈ လႆႈပၼ်လိူၼ်းထၢင်းယူႇ တႄႉၶႃႈ ဢမ်ႇၵႂႃႇႁွတ်ႈ။ ၶႃႈယူႇၵဵင်းမႆႇ ၶႃႈၵေႃႈတေႁပ်ႉၸွမ်းၵဵင်းမႆႇၼႆၶႃႈဢေႃႈ။ လဵဝ်လွင်ႈမႄႈသၢႆၸိူဝ်းၼၼ်ႉၶႃႈ မီးၸၢႆးၵေႃႉယူႇၼေႃႈ တေဢုပ်ႇၸွမ်း လႄႈၵေႃႈ တေမႃးလၢႆႉသူတ်းပွင်ႇလႅင်းပၼ်မိူဝ်ႈၽုၵ်ႈၶႃႈၼေႃႈ။ လွင်ႈၵူၼ်းတီႈယူႇ ပီႈၼွင်ႉယူႇၵဵင်းႁၢႆးၶႃႈၼေႃႈ။ ၼႆႉ ၵူၼ်းတီႈယူႇၵဵင်းႁၢႆးၶႃႈ မီးၸၢႆးၵေႃႉယူႇတီႈဝၢၼ်ႈထမ်ႈၼေႃႈ။ လဵဝ်ၶႃႈတေဢုပ်ႇၸွမ်းၶဝ်ၼေႃႈ။ မီးယူႇၶႃႈ လဵဝ်ၶႃႈတေပၼ်ၵမ်းတွပ်ႇမိူဝ်ႈၽုၵ်ႈ ပေႃးဝႃႈၽႂ်ယူႇၵဵင်းႁၢႆးၼႆၶႃႈၼေႃႈ။ ၶႃႈတေပၼ်ၵမ်းတွပ်ႇၶႃႈၼေႃႈ။ ပေႃးၼႆ ၽႂ်တီႈသူၼ်ၸႂ်ၶႃႈၼေႃႈ ၽႂ်တီႈသူၼ်ၸႂ် ၶႂ်ႈၽိူမ်ႉလႅမ်ႈၼေႃႈ ၶႂ်ႈၽိူမ်ႉလႅမ်ႈ ၶႂ်ႈၶယၢႆႇလႅမ်ႈၼေႃႈ ပိူၼ်ႈတေပမ်ႉပၼ် ตม. ၶဝ်တေပမ်ႉပၼ်တႃႇၶၢဝ်းတၢင်းထႅင်ႈ 1 ပီတဵမ်တဵမ် 1 ပီတဵမ်တဵမ်ၶႃႈၼေႃႈ။ လဵမ်ႈသီလိူင် လဵမ်ႈသီလိူင်လႄႈ လဵမ်ႈသီၶဵဝ် CI ႁိုဝ်ဝႃႈ PJ ၼႃႇၶႃႈၼေႃႈ။ လဵမ်ႈ လႅမ်ႈတၢင်ႇမဵဝ်းၼၼ်ႉၵေႃႈ ထၢမ်မႃးတၢင်းၽဵတ်ႉ ထၢမ်မႃးတၢင်းမႅတ်ႉသဵၼ်ႇၵျႃႇ ႁိုဝ်တၢင်းပိူဝ်းထူဝ်းၵေႃႈလႆႈၶႃႈၼေႃႈ။ လွင်ႈဝတ်းလွင်ႈဝႂ်ၵူႈလွင်ႈ ထၢမ်မႃးလႆႈၶႃႈၼေႃႈ။ ထၢမ်မႃးတၢင်းပိူဝ်းထူဝ်းလႆႈၼႃႇၶႃႈၼေႃႈ။ ထၢမ်မႃးလႆႈၶႃႈ။ ၵႃႈၶၼ်မၼ်းၸိူင်ႉၼႆၵေႃႈ ထၢမ်မႃးၼႃႇၶႃႈၼေႃႈ။ ယဝ်ႉတေႁႂ်ႈ ပေႃးဝႃႈပီႈၼွင်ႉၶဝ်မီးလွင်ႈတၢင်းၶၼ်ၸႂ် လွင်ႈၵႂႃႇတႃႈပႆတၢင်း ဢမ်ႇမီးလူတ်ႉမီးၵႃး ၸိူင်ႉၼႆ ႁိုဝ်ဝႃႈ ဢမ်ႇတူဝ်ႈတၼ်းၶၢဝ်းယၢမ်း ႁိုဝ်ႁဵတ်းၵၢၼ်ၼႆႉ ႁႂ်ႈၶႃႈလူင်းၵႂႃႇဢဝ်ထိုင်တီႈ။ ပေႃးဝႃႈမၼ်းတေႃႇတၢင်း တၢင်းၶႃႈတေၵႂႃႇ မီးမွၵ်ႈသီႇႁႃႈၵေႃႉ ၶႃႈၵေႃႈတေၵႂႃႇဢဝ်ၼေႃႈ။ ပေႃးယဝ်ႉ ၶႃႈၵေႃႈတေၵႂႃႇသူင်ႇၶိုၼ်းၼႃႇၶႃႈၼေႃႈ။ ပိူၼ်ႈႁွင်ႉဝႃႈ တေႇလီႇဝႃႇရီႇ ၼႃႇၶႃႈၼေႃႈ။ ပေႃးယဝ်ႉ ၶႃႈသူင်ႇပၼ်ၼႆႉၼႃႇ။ ႁဵတ်းၸွမ်းပီႈၸၢႆးလဝုၼ်း လၢတ်ႈပၼ်ၼၼ်ႉၶႃႈဢေႃႈဝႃႈ။ ဢေႃႈ ၵေႃႈယဝ်ႉၶႃႈ။ ပေႃးႁူႉၸၵ်းၽႂ်ၵေႃႈ ၵႂႃႇႁဵတ်းၸွမ်းၵေႃႉၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ မႃးႁဵတ်းၸွမ်းၶႃႈ ၸၢႆးပွႆးၵႅဝ်ႈမႄႈလဵဝ်ၼေႃႈ။ ဢၼ်ၼၼ်ႉၵေႃႈ ယဝ်ႉတႄႉသူႁူႉၸၵ်းပိူၼ်ႈၶႃႈၼေႃႈ။ ႁူႉၸၵ်းၽႂ်ၵေႃႈ ၵႂႃႇႁဵတ်းၸွမ်းၵေႃႉၼၼ်ႉၼႃႇၶႃႈၼေႃႈ။ ႁူႉၸၵ်းၽႂ်ၵႂႃႇႁဵတ်းၸွမ်းၵေႃႉၼၼ်ႉၶႃႈ ဢမ်ႇလႆႈဝႃႈၼႃႇၶႃႈၼေႃႈ။ ပေႃးဝႃႈဝႆႉၸႂ်ၶႃႈ ယုမ်ႇၸႂ်ၶႃႈ ၶႂ်ႈပၼ်ႁႅင်းၶႃႈၼႃႇၵေႃႈ မႃးတၢင်းၶႃႈၵေႃႈလႆႈၼႃႇၶႃႈၼေႃႈ။ ၶႃႈတႄႉ ၶႃႈယူႇၼွင်ၽိုင်ႈ သႃလပီးၼႃႇ။ ၶႃႈတႄႉ ၶႃႈဢမ်ႇၸႂ်ႈဝႃႈ ႁပ်ႉႁဵတ်းမဵဝ်းၼႆႉမဵဝ်းလဵဝ်ဢေႃႈ။ ဢမ်ႇဝႃႈပီႈၼွင်ႉၶဝ် ၺႃးလူတ်ႉၽႃႇၵႃးၽႃႇ ဢမ်ႇဝႃႈၺႃးလွင်ႈပၼ်ႁႃ ႁဵတ်းၵၢၼ်ဢမ်ႇလႆႈငိုၼ်း ၼၢႆးၸၢင်ႈၵူၵ်းၵိၼ်ၵဝ်းၵိၼ် ၼၢႆးၼႃႈၵူၵ်းၵိၼ် ဝႃႈၶႃႈလၢတ်ႈၵႂၢမ်းဢမ်ႇပီႈ ၵူၵ်းၵိၼ်ၵဝ်းၵိၼ်ၼေႃႈ ၺႃးၵူင်ၺႃးလွၵ်ႇ ဢမ်ႇလႆႈၸွမ်းလုမ်းတြႃး ဢမ်ႇလႆႈၸွမ်းပၵ်းပိူင်မၢႆမီႈ လူတ်ႉၽႃႇၵႃးၽႃႇ မၼ်းၸိူင်ႉဝႃႈ ႁဝ်းထုၵ်ႇယူႇ ပိူၼ်ႈဝႃႈႁဝ်းၽိတ်းၸႃႉ ၸိူင်ႉၼႆၵေႃႈ ႁပ်ႉပိုၵ်ႉသႃ ႁပ်ႉတွင်ႈထၢမ် ႁပ်ႉၸွႆႈလိူဝ်ပၼ်ပီႈၼွင်ႉၶဝ် ၵေႃႈမီးဢၼ်တီႈၶႃႈႁူႉၸၵ်း ဢူင်းၵွၼ်း ၵုမ်ႇ ၸုမ်း တႃႇတေယိုၼ်ႈမိုဝ်းၸွႆႈလိူဝ်ပီႈၼွင်ႉၶဝ်ၼႆႉ ၵေႃႈပေႃးဝႃႈၶႃႈၵေႃႈ ႁဵတ်းၵၢၼ်ၼႂ်းၸုမ်းႁႅင်းၵၢၼ်ယၢၼ်မိူင်းမႃးတင်းႁိုင် ၵဵဝ်ႇၵပ်းလွင်ႈသုၼ်ႇလိူတ်ႈသုၼ်ႇပဵၼ် ၵဵဝ်ႇၵပ်းလွင်ႈၵူတ်းမၢႆမိူင်းထႆး လွင်ႈမၢႆမီႈၼႆႉ ၶႃႈလႆႈၶူပ်ႉၶုမ်းမီးမူတ်း တီႈၵၼ်ၼႆမူတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈတၢင်းႁၢင်လူင်ၼၼ်ႉ ၺႃးၽၢတ်ႉသပွတ်ႉပွမ် ၺႃးဝီႇသႃႇပွမ် ၺႃးလၢႆးငၢၼ်းတူဝ်ပွမ် ပိၵ်ႉဢွပ်ႉၾိတ်ႉ ပိၵ်ႉသမ်ၼၵ်းငၢၼ်းပၢႆႈပႅတ်ႈ ယွၼ်းမႃးတၢင်းၸွႆႈထႅမ်မႃး ထူဝ်းမႃး ၵပ်းသိုပ်ႇမႃးၵေႃႈ လႆႈၵႂႃႇပႃးၵႂႃႇတူၵ်းယွၼ်းၶိုၼ်း ၵေႃႈလႆႈလွင်ႈသုၼ်ႇလိူတ်ႈသုၼ်ႇပဵၼ်သူၸဝ်ႈၶိုၼ်း ၽၢတ်ႉသပွတ်ႉသူၵေႃႈလႆႈလီမႃးၶိုၼ်း ငိုၼ်းၵေႃႈလႆႈၶိုၼ်းၼႆၼေႃႈ။ ပေႃးမႃးတီႈၶႃႈတႄႉ ၵူႈလွင်ႈလွင်ႈၽွမ်ႉ ဢမ်ႇဝႃႈပီႈၼွင်ႉၶဝ်မီးပၼ်ႁႃၵမ်ႈၽွင်ႈ တၢႆ ဢမ်ႇႁူႉတေႁဵတ်းႁိုဝ် ၸိူင်ႉၼၼ်ၼႃႇ လွင်ႈတၢႆ ဢမ်ႇမီးတီႈဝႆႉ ဝႃႈဢမ်ႇမီးၵူၼ်းၸွႆႈထႅမ် ဝႃႈၸိူင်ႉၼၼ်ၸိူင်ႉၼႆၵေႃႈ ႁူႉၸၵ်းပီႈၸၢႆးတႆးထိူၼ်ႇ ႁူႉၸၵ်းၵုမ်ႇသထၢၼ်ပၵိတ်ႉ ဝတ်ႉပႃႇပဝ်ႉၼႃႇၶႃႈ ၵေႃႈလႆႈၵပ်းသိုပ်ႇႁႃၶႃႈၼႆႉ ၵူၼ်းႁူႉၸၵ်းၶႃႈၵေႃႈၼမ် ၶႃႈၵေႃႈႁူႉၸၵ်းဢူင်းၵွၼ်း တႃႇၸွႆႈလိူဝ်ၵေႃႈၼမ် ဢမ်ႇဝႃႈဝတ်ႉတီႈ ဝတ်ႉပိုၼ်ႉတီႈသုင် ဝတ်ႉ 10 ပီ ၸႃႉၸိူဝ်းၼႆႉ ၵုမ်ႇသထႃႇၼပုၵ်ႉၶူၼ်း ႁိုဝ်ဝႃႈ ၸုမ်းဢၼ်တေ မူႇၼိထိ တႃႇတေၸွႆႈလိူဝ်ပီႈၼွင်ႉၶဝ် ၶႃႈၵေႃႈႁူႉၸၵ်းၼမ် ၶႃႈၵေႃႈၽၢၵ်ႇလႆႈ တွၼ်ႈတႃႇၵႄႈလိတ်ႈပၼ်ႁႃပီႈၼွင်ႉၶဝ်ၼေႃႈ။ ပေႃးဝႃႈပီႈၼွင်ႉၶဝ် ဢမ်ႇၽိတ်းမၢႆမီႈပၵ်းပိူင် ဢမ်ႇၸႂ်ႈၵႂႃႇၵႃႉယႃႈ ၵႂႃႇၶႃႈႁႅမ်ၶႃႈၽၼ်းတႅင်းပိူၼ်ႈ ႁိုဝ်ဝႃႈ ပဵၼ်တၢင်ႇလၢဝ်ႈ ဢမ်ႇမီးဝတ်းမီးဝႂ်ၶဝ်ႈမိူင်းၸိူဝ်းၼၼ်ႉတႄႉၵေႃႈ ဢမ်ႇၸွႆႈလႅမ် ၸွႆႈထႅမ်လႆႈ ၽိတ်းၵႃႉၶၢႆမၢႆ မီးၽိတ်းၵူတ်းမၢႆယႃႈမႃႉ ယႃႈသဵပ်ႇတိတ်ႉ ၵႂႃႇလၵ်ႉၸူၼ်ပိူၼ်ႈ ၵဝ်းပိူၼ်ႈၸိူဝ်းၼႆႉၵေႃႈ ဢၼ်ၼႆႉၵေႃႈ ၸွႆႈထႅမ်လႆႈၼႆၶႃႈၼေႃႈ။ ၵွပ်ႈၼၼ် ၵူႈလွင်ႈလွင်ႈ ပေႃးပီႈၼွင်ႉၶဝ်ပိုင်ႈဢိင်ၶႃႈ ၶႃႈၵေႃႈပိုင်ႈဢိင်ပီႈၼွင်ႉၶဝ်၊ ပီႈၼွင်ႉၶဝ်ပၼ်ႁႅင်းၶႃႈ ၶႃႈၵေႃႈၸွႆႈထႅမ်ပီႈၼွင်ႉၶဝ် ၵူႈလွင်ႈလွင်ႈ ယွၼ်းတၢင်းၸွႆႈထႅမ်မႃး။ ၵွပ်ႈပိူဝ်ႈဝႃႈ ၵူႈဝၼ်းၼႆႉ သူၸဝ်ႈဢမ်ႇမီးၶၢဝ်းယၢမ်း ၵူမ်ႈၼႃႈႁဵတ်းၵၢၼ်ႁႃငိုၼ်းၼေႃႈ။ ႁဝ်းပဵၼ်ၵူၼ်းႁဵတ်းၵၢၼ်ၼႆႉ ႁဝ်းယႃႇဝူၼ်ႉဝႃႈ ႁဝ်းသမ်ႇၼႃႇၵျႃႉၼႃႇ ႁဝ်းမီးၵၢၼ်လီ ႁဝ်းမီးငၢၼ်းလီ ႁဝ်းမီးငိုၼ်း ႁဝ်းမီးတွင်း။ ပေႃးဝၼ်းၼိုင်ႈမႃး ႁဝ်းႁဵတ်းဢမ်ႇလႆႈ ပိူၼ်ႈၵေႃႈဢဝ်ၵူၼ်းမႂ်ႇၶဝ်ႈမႃးတႅၼ်းႁဝ်း ဢမ်ႇၸႂ်ႈၶႃႈၼႄႇ ၼၢႆးၸၢင်ႈၼႆႉၼႃႇ။ ပေႃးဝၼ်းၼိုင်ႈ ႁဝ်းဢွၵ်ႇ ၵူၼ်းမႂ်ႇၵေႃႈၶဝ်ႈမႃးတႅၼ်းႁဝ်း။ မိူၼ်ၼင်ႇႁဝ်းမီးငိုၼ်းမီးတွင်း ႁဝ်းမီးႁိူၼ်းမီးယေး မီးလူတ်ႉမီးၵႃးၼႆႉၵေႃႈမိူၼ်ၵၼ်။ မၼ်းဢမ်ႇၸႂ်ႈဝႃႈပဵၼ်ၶွင်ႁဝ်းတလွတ်ႇ။ ပေႃးႁဝ်းတၢႆၵႂႃႇ ႁဝ်းၵေႃႈဢဝ်ၵႂႃႇၸွမ်း ဢမ်ႇၸႂ်ႈလႆႈ။ ၵူၼ်းဢၼ်ယူႇၼၼ်ႉၵေႃႈ ပႂ်ႉပုတ်ႈတႅၼ်းဢဝ် ဢုတ်ႉၸႃႇပိတ်ႉၸေးႁဝ်းၵူၺ်း ဢမ်ႇၸႂ်ႈၶႃႈၼႄႇ။ ၵူႈဝၼ်းႁဝ်းယႃႇဝႆႉၶၼ်တူဝ်ႁဝ်းယႂ်ႇၼႃႇ ယႃႇဝႆႉၵႃႈၶၼ်ယႂ်ႇၼႃႇ။ ဢၼ်လႂ်ၸွႆႈလႆႈၵေႃႈၸွႆႈ ဢၼ်လႂ်ၵမ်ႉထႅမ်လႆႈၵေႃႈၵမ်ႉထႅမ် ဢၼ်လႂ်ႁဝ်းႁူႉၵေႃႈ ႁဝ်းၵေႃႈၸွႆႈထႅမ်ၵႂႃႇ ႁဝ်းလၢတ်ႈၵႂႃႇ ဢၼ်ၼၼ်ႉၵေႃႈၼေႃႈ။ ၶႃႈႁူႉႁၼ်လွင်ႈလႂ် ၶႃႈလႅၼ်ႇလွင်ႈလႂ် ၶႃႈၶႅၼ်ႇလွင်ႈလႂ် ၶႃႈၵေႃႈတေဢွၵ်ႇမႃးလၢတ်ႈၼႄပီႈၼွင်ႉၶဝ် ၸွႆႈလိူဝ်ပီႈၼွင်ႉၶဝ်ၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉၸွမ်း ၵူႈလွင်ႈလွင်ႈၶႃႈၼေႃႈ။ ၵေႃႈဝႃႈ မိူဝ်ႈလဵဝ် မၼ်းၵေႃႈပဵၼ်ၶၢဝ်းယၢမ်းပိူၼ်ႈ တေတေႃႇလဵမ်ႈသီၶဵဝ်သီလႅင်ၼႃႇၶႃႈၼေႃႈ၊ လဵမ်ႈသီၶဵဝ်သီလႅင်ၼႃႇၶႃႈၼေႃႈ။ ပိူၼ်ႈတေၶယၢႆထႅင်ႈၼေႃႈ။ ယႃႇပေပႂ်ႉဝႃႈ ဝၼ်းၼၼ်ႉလိူၼ်ၼႆႉ ၶိင်ႇၼၼ်ႉၶၢဝ်းၼႆႉ ၵမ်းပေႃးထိုင်မႃးၶၢဝ်းယၢမ်းၼၼ်ႉ ပီႈၼွင်ႉၶဝ်တေၼၢၼ်းလႆႈ တေၼၢၼ်းယဝ်ႉ။ ႁဝ်းဝူၼ်ႉတူၺ်းၼႂ်းၵဵင်းမႂ်ႇ ၵူၼ်းတေမီးမွၵ်ႈ ၵဵင်းမႂ်ႇ လမ်းပုၼ်း လမ်းပၢင်း ၽၢၵ်ႈၼိူဝ်ၵေႃႈ တွင်ႈမႃးႁႃ ตม. တီႈၵဵင်းမႂ်ႇၼႆႉမူတ်း ဢမ်ႇၸႂ်ႈၼႄႇ။ ဢၼ်ၼႆႉ ၵွပ်ႈၼၼ် ယႃႇပေပႂ်ႉမိုဝ်ႉပႂ်ႉဝၼ်း ယႃႇပေပႂ်ႉမိုဝ်ႉပႂ်ႉၶၢဝ်းယၢမ်း။ ပေႃးဝႃႈ ၽၢတ်ႉသပွတ်ႉႁဝ်း ထႅင်ႈ 2-3 လိူၼ်တေမူတ်း ႁိုဝ်ဝႃႈမူတ်းယဝ်ႉၵေႃႈလီ ႁိုဝ်ဝႃႈဢၼ်ၸမ်တေမူတ်းၵေႃႈလီၼႆႉ ၼႅတ်ႈၼႅတ်ႈၸတ်းၵၢၼ် ၼႅတ်ႈၼႅတ်ႈၶိုင်ၵၢၼ်ၶႃႈၼေႃႈ။ ၼႅတ်ႈၼႅတ်ႈၶိုင်ၵၢၼ် ၼႅတ်ႈၼႅတ်ႈၵပ်းသိုပ်ႇႁႃ။ ယႃႇပေၵႂႃႇၸၢင်ႈ ဢၼ်တီႈႁဝ်းဢမ်ႇႁူႉၸၵ်းမၵ်ႉၵိုဝ်း၊ ယႃႇပေၵႂႃႇပိုင်ႈဢိင်ဢၼ်ၶဝ် တီႈႁဝ်းဢမ်ႇမိုတ်ႈၶဝ် ဢမ်ႇႁူႉတီႈယူႇတီႈၵိၼ်ၶဝ်လီ ၼေႃႈ။ ဢမ်ႇၶႂ်ႈႁႂ်ႈပီႈၼွင်ႉၶဝ် သုမ်းၶၢဝ်းယၢမ်း သုမ်းငိုၼ်း သုမ်းၼႃႈၵၢၼ်။ ၵမ်းလိုၼ်းသုတ်းမႃး ၵႂႃႇထၢမ်ၵမ်းဝႃႈ မိူဝ်ႈၼႆႉတေလႆႈ မိူဝ်ႈၽုၵ်ႈတေလႆႈ မိူဝ်ႈႁိုဝ်းတေလႆႈ၊ ၵမ်းဝႃႈ ဢဝ်ငိုၼ်းမႃးၽိူမ်ႉထႅင်ႈ မၼ်းလူဝ်ႇႁဵတ်းၼၼ်ႁဵတ်းၼႆၼႆႉ မၼ်းသုၵ်ႉသၵ်ႉ။ ႁဝ်းလူဝ်ႇဢုပ်ႇၵၼ် ႁႂ်ႈတႅတ်ႈတႅတ်ႈလႅင်းလႅင်းဝႃႈ ႁဝ်းၸႂ်ႉၶဝ်ႁဵတ်းသင် တေႃႇလဵမ်ႈမၼ်းႁႃႉ တေႃႇဝီႇသႃႇႁႃႉ ယၢင်ႇၼႆ ဢုပ်ႇၵၼ် ႁႂ်ႈတႅတ်ႈတႅတ်ႈၼႄႈၼေႃႈ တႅတ်ႈတႅတ်ႈလႅင်းလႅင်း။ ၵၢၼ်တီႈႁဵတ်းသင်ၵေႃႈ တွင်ႈမီးဝႂ်ၸၢႆႇငိုၼ်းတေႃႇၵၼ် ၼေႃႈ၊ ဝႂ်ၸၢႆႇငိုၼ်းတေႃႇၵၼ် ႁႂ်ႈမီးလၢႆးမိုဝ်းလၢႆးသဵၼ်း ဢၼ်ၵူၼ်းတီႈႁဝ်းၵႂႃႇၸၢႆႇငိုၼ်းပၼ်ၶဝ် ၼေႃႈ။ ပေႃးဝႃႈမီးသင်ၽိတ်းၽၢတ်ႇမႃး ဝၢင်းၵုမ်ႇမၼီႇၼႆႉ ဢဝ်ၽၢတ်ႉသပွတ်ႉပိူၼ်ႈႁၢႆ ဢမ်ႇႁပ်ႉၽိတ်းၶျွပ်ႈၵေႃႈမီး၊ ဢဝ်ၶွင်ပိူၼ်ႈၵႂႃႇယဝ်ႉ ႁိုင်ဢႃႉ ႁဵတ်းသင်ၵေႃႈ ဢမ်ႇႁဵတ်းပၼ်ႁႄ၊ ဢဝ်ၽၢတ်ႉသပွတ်ႉပိူၼ်ႈႁၢႆပႅတ်ႈႁႄ ၸိူင်ႉၼႆ ဢမ်ႇႁပ်ႉၽိတ်းၶျွပ်ႈပၼ်ပိူၼ်ႈ ဢမ်ႇမႃးၶၢမ်ႇ ႁိုဝ်ဝႃႈ ဢမ်ႇယေႃႇသၢႆတႅၼ်းပိူၼ်ႈၶိုၼ်း ၸိူင်ႉၼႆၵေႃႈ မီးမႃးၼမ်။ ထူဝ်းမႃးႁႃ ယွၼ်းတၢင်းပိုင်ႈဢိင်ၶႃႈၸၢႆးပွႆးၵႅဝ်ႈ တႄႉၶႃႈၵေႃႈ ဢမ်ႇၸၢင်ႈၸွႆႈလိူဝ်သူၸဝ်ႈလႆႈ ၵွပ်ႈပိူဝ်ႈသူၵႂႃႇႁႃပိူၼ်ႈယဝ်ႉ ၼေႃႈ။ ဢမ်ႇၸႂ်ႈၼႆ။ ၵမ်ႈၽွင်ႈဝႃႈ ႁဝ်းႁဵတ်း MoU ဝႆႉ သဵင်ႈပဵၼ် 15,000 ႁႅင်းၵူႈဝၼ်းၼႆႉ ႁဝ်းလႆႈတႄႇလႅမ်ႈၵူၺ်းလႃႈ၊ ဝီႇသႃႇၵေႃႈဢမ်ႇလႆႈ ႁႅင်းၵေႃႈဢမ်ႇလႆႈ။ မိူဝ်ႈလဵဝ်ၼႆႉ ဝႃႈပေႃးတေႁဵတ်း တွင်ႈမိူဝ်းတၢင်းမႄႈသွတ်ႇထႅင်ႈၵမ်း ဢၼ်ၼႆႉၶႃႈၵေႃႈဢမ်ႇႁူႉ ၵွပ်ႈပိူဝ်ႈသူၵႂႃႇႁဵတ်းတၢင်းၶဝ် ႁဵတ်းတၢင်းၵုမ်ႇပၼီႇၶႃႈၼေႃႈ။ ၶႃႈၵေႃႈဢမ်ႇၸၢင်ႈတွပ်ႇပၼ်လႆႈ ၸိူင်ႉၼႆ။ တႄႇဝႃႈ ပေႃးဝႃႈ တိူဝ်ႉတၢင်းမၼ်းပိုတ်ႇယဝ်ႉ လွင်ႈတၢင်းမၼ်းၸိုဝ်ႈၸႂ်ႈယဝ်ႉ တႄႇၵမ်းၼႆႉ ၶဝ်ဢမ်ႇႁဵတ်းပၼ်သူၼႆတႄႉ မီးလၢႆၵုမ်ႇပၼီႇ တီႈၶႃႈၵႄႈလိတ်ႈပၼ် ဢမ်ႇဝႃႈယူႇၵုင်းထဵပ်ႈ ဢမ်ႇဝႃႈယူႇၵဵင်းမႆႇ ၶႃႈၵေႃႈထူဝ်းၵႂႃႇလၢတ်ႈတေႃႇၶဝ်။ ပေႃးလၢတ်ႈတေႃႇလီလီဢမ်ႇလႆႈၵေႃႈ မီးၵၢၼ်ဢဝ်ၵူတ်းမၢႆမႃးလၢတ်ႈၼႄၵၼ် ၼေႃႈ ၸိူင်ႉၼႆ။ ၶႃႈၵေႃႈမီးမႃးတင်းၼမ် ၸွႆႈလိူဝ်ပီႈၼွင်ႉၶဝ် ၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈ ၶႂ်ႈပၼ်ဢဵၼ်ပၼ်ႁႅင်းၶႃႈ ႁိုဝ်ဝႃႈ ပေႃးပီႈၼွင်ႉၶဝ် မီးလွင်ႈတၢင်းလိူတ်ႇမိူဝ်ႈ လိူဝ်ႈမႆႈၸႂ် ၺႃး ဢမ်ႇထုၵ်ႇ ဢမ်ႇမႅၼ်ႈ ထုၵ်ႇပိူၼ်ႈၵူင်ၵိၼ်ၵဝ်းၵိၼ် ႁိုဝ်ဝႃႈ ႁႄႉမဵဝ်းမဵဝ်း ဢမ်ႇၸွမ်းတြႃး ႁိုဝ်ဝႃႈ ဢမ်ႇၸွမ်းမၢႆမီႈၼႆ ၸိူင်ႉၼႆၵေႃႈ ယွၼ်းတၢင်းၸွႆႈထႅမ်မႃးတီႈၶႃႈႁဝ်း ၸၢႆးပွႆးၵႅဝ်ႈ။ ၶႃႈႁဝ်း ၸၢႆးပွႆးၵႅဝ်ႈၵေႃႈ တေႁႃတၢင်းၸွႆႈထႅမ်ပၼ်ပီႈၼွင်ႉႁဝ်းၶဝ် ၼေႃႈ။ ႁႅင်းၵၢၼ်ယၢၼ်မိူင်း ပီႈၼွင်ႉၶဝ် ဢမ်ႇဝႃႈသူပဵၼ်ၸၢဝ်းၶိူဝ်းသင် ဢီႈသင်ၵေႃႈယဝ်ႉ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်း တီႈပႆႇမီးဝႂ်ပရႃႉၸူၼ်း 100% ပႆႇမီးဝႂ်မိူင်းထႆး ပႆႇလႆႈၵိူတ်ႇမိူင်းထႆး ပႆႇလႆႈပဵၼ်ၵူၼ်းထႆးၼႃႇ ၸွႆႈထႅမ်ၵၼ်လႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပီႈၼွင်ႉၶဝ်ဝႆႉ ႁူဝ်ၶေႃႈၼိုင်ႈ လွင်ႈဝတ်းလွင်ႈဝႂ် လွင်ႈၽၢတ်ႉသပွတ်ႉ သီၶဵဝ် သီလိူင် ၼႆၶႃႈၼေႃႈ။ ယွၼ်းၽၢၵ်ႇပီႈၼွင်ႉၶဝ်ဝႆႉၼေႃႈ။ ပီႈၼွင်ႉၶဝ်ၵေႃႈ တေႁူႉၸၵ်းလီယူႇၼေႃႈ။ ၶၢဝ်းတၢင်း ၶႃႈမႃးယူႇမိူင်းထႆးၼႆႉ 22 ပီ ယဝ်ႉၵေႃႈ ၼႂ်းၸူဝ်ႈဝူင်ႈဝၢင်း ၶၢဝ်းတၢင်း 22 ပီၼႆႉ ၶႃႈၵေႃႈဢဝ်တူဝ်ၶဝ်ႈမႃးႁဵၼ်းႁူႉၸွမ်း ၸုမ်းႁႅင်းၵၢၼ်ယၢၼ်မိူင်းၼႆႉ ၶၢဝ်းတၢင်း 10 ပီ ႁိုဝ်ဝႃႈ 7-8 ပီၼေႃႈ။ ၸုမ်းႁႅင်းၵၢၼ်ယၢၼ်မိူင်းၼႆႉ တင်ႈၶိုၼ်ႈမႃးတႃႇ 12 ပီ 13 ပီၼေႃႈ။ တႄႇမိူဝ်ႈလဵဝ်ၵေႃႈ ဢမ်ႇလႆႈႁဵတ်းၵၢၼ်သင် ၵွပ်ႈပိူဝ်ႈတိတ်းၶူဝ်ႇဝိတ်ႉၼေႃႈ ဢမ်ႇမီးတိူဝ်ႉတၢင်းသင်ၼႆႉ လႆႈၸွႆႈလိူဝ်ပီႈၼွင်ႉၶဝ် ၵူႈလွင်ႈလွင်ႈၵေႃႈ ႁူႉယူႇၼႃႇ။ ဢမ်ႇဝႃႈတေပဵၼ်လွင်ႈဝႂ်ၶပ်းၶီႇ လွင်ႈလူတ်ႉလွင်ႈၵႃး လွင်ႈႁဵတ်းၵၢၼ်ၵေႃႇသၢင်ႈလႆႈၵေႃႈလီ လွင်ႈပဵၼ်သၢင်ႈလႆႈၵေႃႈလီ လွင်ႈၵႂႃႇတႃႈပၢႆတၢင်းလႆႈၵေႃႈလီ လွင်ႈပၢႆးပိင်ႇၺႃႇ လွင်ႈလုၵ်ႈဢွၼ်ႇလုၵ်ႈႁဵၼ်း လွင်ႈၶဝ်ႈထိုင်သၼ်ႇၶျၢတ်ႈ လွင်ႈယွၼ်းလႆႈ လွင်ႈၸိူဝ်းၼၼ်ႉၸိူဝ်းၼႆႉၼေႃႈ။ ၸႃႉၸိူဝ်း လွင်ႈတူၵ်းယွၼ်း လွင်ႈတၢင်ႇယွၼ်း လွင်ႈဝၼ်းႁႅင်းၵၢၼ် လွင်ႈၸႃႉၸိူဝ်းၼႆႉ ပီႈၼွင်ႉၶဝ်ၵေႃႈ တေပွင်ႇၸႂ်။ ၶႃႈၵေႃႈ မႃးလၢႆႉသူတ်းလၢတ်ႈၼႄပီႈၼွင်ႉၶဝ် ပဵၼ်ပွၵ်ႈပဵၼ်ၵမ်း ႁိုဝ်ဝႃႈပဵၼ်လႆႈယႃႉလႆႈယႃႉယူႇၶႃႈၼေႃႈ။ ယူႇတီႈပီႈၼွင်ႉၶဝ် ပွင်ႇၸႂ်ဢမ်ႇပွင်ႇၸႂ်ၵေႃႈယဝ်ႉ ၵေႃႈၶဝ်ႈတူၺ်းၼႂ်းလၢႆႉသူတ်းၶႃႈ ၶဝ်ႈတူၺ်းၼႂ်းပရူဝ်ႇၾၢႆႇၶႃႈ ၶဝ်ႈတူၺ်းၼႂ်းၾဵတ်ႉပုၵ်ႉၵဝ်ႇၶႃႈၼေႃႈ။ ဝႃႈတီႈပူၼ်ႉပူၼ်ႉမႃး ၶႃႈႁဵတ်းဢီႈသင်ၽွင်ႈၼႆ ပီႈၼွင်ႉၶဝ်ၵေႃႈ တေႁူႉၸၵ်းၶႃႈလီၼေႃႈ။ ပေႃးပီႈၼွင်ႉၶဝ်ၵႂႃႇၸၢင်ႈပိူၼ်ႈယဝ်ႉ ႁဝ်းလၢတ်ႈ ၶႃႈတေလၢတ်ႈၼႄပီႈၼွင်ႉၶဝ်ဝႆႉၵွၼ်ႇ။ မိူၼ်ၸိူင်ႉ ပေႃးဝႃႈဝႂ်ပီႈၼွင်ႉၶဝ် လႅပ်ႈတေမီးပၼ်ႁႃ လႅပ်ႈတေသုၵ်ႉသၵ်ႉ လႅပ်ႈတေၵႄႈလိတ်ႈယၢပ်ႇၼေႃႈ ပီႈၼွင်ႉၶဝ်မႃးႁႃၶႃႈ လူၺ်ႈတီႈဢမ်ႇပႆႇၽၢၼ်ႇၵုမ်ႇပၼီႇလႂ် ပေႃႇရိသတ်းလႂ် တေႁႃတၢင်းၵႄႈလိတ်ႈပၼ်။ တႄႉ မၼ်းယၢမ်ႈမီးၶႃႈၼႃႇ ပီႈၼွင်ႉၶဝ်ယၢမ်ႈၵႂႃႇၸၢင်ႈ ၵုမ်ႇပၼီႇၼိုင်ႈယဝ်ႉ ၵုမ်ႇပၼီႇသွင် ၵုမ်ႇပၼီႇသၢမ် ၶဝ်ၸိူဝ်းၼၼ်ႉၵေႃႈ ၵႄႈလိတ်ႈပၼ်ႁႃပၼ်သူဢမ်ႇလႆႈ သူသမ်ႉမႃးႁႃၶႃႈထႅင်ႈ မႃးႁႃၶႃႈထႅင်ႈ ၵမ်းၼႆႉ ပေႃးၶႃႈတေဢဝ်ၵႂႃႇ မၼ်းၵေႃႈၵႂႃႇပဵၼ်တီႈလဵဝ်ၵၼ် ပဵၼ်တီႈလဵဝ်ၸိူင်ႉႁိုဝ် မၼ်းၵႂႃႇပဵၼ်တီႈၸဝ်ႈၼႃႈတီႈ ၽၢႆႇရႃႇၸၵၢၼ် ႁိုဝ်ဝႃႈ ႁွင်ႈၵၢၼ်ၸတ်းႁႃၵၢၼ်ၼၼ်ႉ ၼၼ်ႉမၼ်းပဵၼ်ၸဝ်ႈၼႃႈတီႈဢၼ်လဵဝ်ၵၼ်လႄႈ ပိူၼ်ႈဝႃႈ ဢေႃႈ မၼ်းမႃးလၢႆပွၵ်ႈၼႃႇ ၵႄႈလိတ်ႈဢမ်ႇလႆႈၼႆ သူဢဝ်မႃးယၢင်ႇတိၵ်းတိၵ်းၼႆ ဢၼ်ၼႆႉၶႃႈၸွႆႈဢမ်ႇလႆႈ။ တႄႇတဵမ်မိူဝ်ႈတဵမ်ပိုင်းၼၼ်ႉ ပေႃးပီႈၼွင်ႉၶဝ်ဢဝ်မႃးႁႃၶႃႈ ၶႃႈတေတွပ်ႇၵမ်းလဵဝ်ဝႃႈ လႆႈၵေႃႈၶိုၼ်းလႆႈ ဢမ်ႇလႆႈၼႆၵေႃႈၶိုၼ်းဢမ်ႇလႆႈၼေႃႈ မၼ်းတေငၢႆႈလီၼေႃႈ။ တႄႇပေႃးမၼ်းၵိုင်ႇတၢၼ်ႇလီ လႆႈဢမ်ႇလႆႈၼႆ ၵေႃႈၼႆၵႂႃႇႁႃၼၢႆးၼႃႈတၢင်ႇတီႈ ၶဝ်ၸိူဝ်းၼၼ်ႉၼႃႇ ၵမ်းဝႃႈ လူဝ်ႇၽိူမ်ႉငိုၼ်းၵၼ်ၼႆ ဢိတ်းၼိုင်ႈ လူဝ်ႇထႅမ်ငိုၼ်းထႅင်ႈဢိတ်းၼိုင်ႈၼႆ ဢၼ်ၼႆႉတိၵ်းတိၵ်း သူၵေႃႈသုမ်းငိုၼ်းသုမ်းၵၼ် လိုၼ်းမႃးၵေႃႈ ႁဵတ်းဢမ်ႇလႆႈ ဝတ်းဝႂ်သူၵေႃႈသုမ်းပႅတ်ႈ ၼႆႉၶႃႈၺႃးၼမ်ၼႃႇ ၵူၼ်းယွၼ်းတၢင်းၸွႆႈထႅမ်မႃးၵၼ်ၼႃႇ။ ဢၼ်ၼႆႉၵေႃႈ ၽၢၵ်ႇဝႆႉပီႈၼွင်ႉၶဝ် ၽၢၵ်ႇဝႆႉပီႈၼွင်ႉၶဝ်ၼႃႇ။ ပေႃးဝႃႈၵႂႃႇႁႃမႃးလၢႆတီႈယဝ်ႉ ၵႄႈလိတ်ႈဢမ်ႇလႆႈၵေႃႈ ယႃႇမႃးႁႃၶႃႈ ၶႃႈၵေႃႈဢမ်ႇၵႄႈလိတ်ႈလႆႈၼေႃႈ။ မၼ်းပဵၼ်ၸဝ်ႈၼႃႈတီႈၸတ်းႁႃၵၢၼ်ဢၼ်လဵဝ်ၵၼ်ၵူၺ်းၼေႃႈ။ ၽၢၵ်ႇဝႆႉပီႈၼွင်ႉၶဝ်ၼေႃႈ။ ၵုမ်ႇပၼီႇလၢႆလၢႆတီႈၸိူဝ်းၼၼ်ႉ ပိူၼ်ႈႁဵတ်းၵၢၼ်တွၼ်ႈတႃႇပႂ်ႉႁပ်ႉပီႈၼွင်ႉၶဝ် လွင်ႈတေႃႇဝတ်းတေႃႇဝႂ် လွင်ႈႁဵတ်းၽၢတ်ႉသပွတ်ႉမဵဝ်းလဵဝ်။ တႄႇပေႃးပီႈၼွင်ႉၶဝ်မီးဢမူႉၶလီးၶႂၢမ်းမႃး ၼၢႆးၼႃႈၸိူဝ်းၼၼ်ႉ ဝႃႈပဵၼ်တႆး ပဵၼ်ထႆး ပဵၼ်မိူင်းၵေႃႈယဝ်ႉ ပီႈၼွင်ႉၶဝ်မီးဢမူႉၶလီးၶႂၢမ်းမႃး ၶဝ်ဢမ်ႇႁပ်ႉတၢင်းၸွႆႈထႅမ်ပီႈၼွင်ႉၶဝ် ဢမ်ႇႁပ်ႉၵေႇလိတ်ႉ ဢမ်ႇႁပ်ႉ မိူၼ်ပီႈၼွင်ႉၶဝ် ၸၢမ်းယွၼ်းတၢင်းၸွႆႈထႅမ်ၶဝ်လႄႈ ပီႈၼွင်ႉၶဝ်ယၢမ်ႈၸၢင်ႈၶဝ်လၢႆးငၢၼ်းတူဝ် ယၢမ်ႈၸၢင်ႈၶဝ်တေႃႇဝတ်းတေႃႇဝႂ်ဢႃႈ။ ၵိူတ်ႇပီႈၼွင်ႉၶဝ်ၵႂႃႇလူတ်ႉၽႃႇလူတ်ႉၸူၼ်း ၵိူတ်ႇဝႃႈၼၢႆးၸၢင်ႈၵဝ်းၵိၼ် ဝတ်းဝႂ်ထုၵ်ႇယိုတ်း ႁိုဝ်ဝႃႈပဵၼ်ႁႂ်ႈမဵဝ်းမဵဝ်းမႃး ၸွမ်းလွင်ႈမၢႆမီႈၵူတ်းမၢႆၼႆလႄႈ ပီႈၼွင်ႉၶဝ်ထူဝ်းယွၼ်းတၢင်းၸွႆႈထႅမ်ၶဝ်တူၺ်းလူး။ ပေႃးရိသတ်းဢၼ်ၼႆႉၼႆႉ ယွၼ်းၸွႆႈထႅမ်ၶႃႈဢီးလူး မိူဝ်ႈလဵဝ်ၶႃႈယူႇဝႆႉၵႃႈၼႆႉၵႃႈၼႆႉ ၼၢႆးၸၢင်ႈၶႃႈတေပေႃႉႁႅမ်ၶႃႈတၢႆၶႃႈဝႃႈ ႁိုဝ်ဝႃႈဢမ်ႇၸၢႆႇငိုၼ်းၶႃႈ ပဵၼ်ၸိူင်ႉၼႆၶႃႈၶႂ်ႈဢွၵ်ႇၵႃႈၼႆႉ ၶႃႈၶႂ်ႈယၢႆႉဝႃႈ ၶႃႈၶႂ်ႈပဵၼ်ၸိူင်ႉၼၼ်ၸိူင်ႉၼႆဝႃႈ ၶႃႈဢမ်ႇလႆႈငိုၼ်းၼေႃႈ ၶႃႈပဵၼ်ၸိူင်ႉၼႆ လုၵ်ႈမေးၶႃႈတၢႆယူႇႁူင်းပၢၼ်းၼႆႉၼႆႉၼႆႉ ၸွႆႈထႅမ်ၶႃႈၼႃႇ။ ၼေႃႈ ဢမ်ႇမီးၸိူင်ႉၼၼ်တႄႉ ဢမ်ႇမီးၽႂ်ပၼ်တၢင်းၸွႆႈထႅမ်ၼႆႉ။ တႄႇပေႃးဝႃႈ ၶႃႈလူဝ်ႇလၢႆးငၢၼ်းတူဝ် ၶႃႈလူဝ်ႇတေႃႇဝတ်းဝႂ် ၶႃႈလူဝ်ႇႁဵတ်းၽၢတ်ႉသပွတ်ႉၼႆႉ ၽႂ်ၼႆႉ ၼၼ်ႉလႄႈ ၶဝ်တွပ်ႇမၼ်းလႄႈဝႃႈ တေႁႂ်ႈၶႃႈၵႂႃႇဢဝ်ထိုင်တီႈၼႆႈ ဢမ်ႇၼၼ် မႃးႁႃၶႃႈၵႃႈၼႆႉၵႃႈၼႆႉဢႃႈ မွၵ်ႈၵႃႈၼႆႉၼႆႉၼႆႉ ၸိူင်ႉၼႆ ၶႃႈလၢတ်ႈၼႄပီႈၼွင်ႉၶဝ် ပလွၵ်ႉၵိူဝ်ႇၼၢႆးၼႃႈ ႁိုဝ်ဝႃႈ ၵုမ်ႇပၼီႇၼႆႉ တိုၵ်ႉမီးမႃးၶၢဝ်းတၢင်း 5-6 ပီၼႆႉၵူၺ်း၊ တိုၵ်ႉမီးၶၢဝ်းတၢင်း 5-6 ပီၼႆႉၵူၺ်း။ မိူဝ်ႈပၢၼ်ၸုမ်းႁႅင်းၵၢၼ်မီးမိူဝ်ႈၼၼ်ႉၼၼ်ႉ မိူဝ်ႈႁႅင်းၵၢၼ်ပႆႇသိုဝ်ႉလူတ်ႉၶိူင်ႈလႆႈ ပႆႇသိုဝ်ႉၵႃးလႆႈ ႁဵတ်းၵၢၼ်ၵေႃႈလႆႈသၢမ်ၼႃႈၵၢၼ်ၵူၺ်း၊ ႁဵတ်းၵၢၼ်လႆႈၵေႃႇသၢင်ႈ ယဝ်ႉၵေႃႈ ၵၢၼ်ပရမူင်းၼႂ်းထလေး ယဝ်ႉၵေႃႈ ၵၢၼ်ပႃႇမႆႉ ယဝ်ႉၵေႃႈ ၵၢၼ်မႄႈဝၢၼ်ႈ ၸိူဝ်းၼႆႉၵူၺ်း။ လိူဝ်ၸိူဝ်းၼၼ်ႉ ႁဵတ်းၵၢၼ်ဢမ်ႇလႆႈ။ ၵွပ်ႈပိူဝ်ႈ ၸုမ်းႁႅင်းၵၢၼ်ၼႆႉ လႆႈၶွၼ်ႈတုမ်ၵၼ်မႃး ပီႈၼွင်ႉႁႅင်းၵၢၼ် ၶွၼ်ႈတုမ်ၵၼ်မႃး။ ဢေႃႈ မီးၵူၼ်းထူဝ်းၶဝ်ႈ ယႃႇၼႅတ်ႈထူဝ်းမႃးၶႃႈ ဢမ်ႇပႆႇၽွမ်ႉ ၶႃႈတိုၵ်ႉလၢႆႉသူတ်းယူႇၶႃႈၼႃႈ။ ၵမ်းပေႃးဝၢႆးသေ ၶႃႈဝၢင်းလၢႆႉသူတ်းၵေႃႈ ဢဝ်ၵွႆႈထူဝ်းမႃးၶႃႈၼေႃႈ။ ၼႆႉ ပီႈၼွင်ႉၶဝ်ဝူၼ်ႉတူၺ်းၵႃႈ မိူဝ်ႈၽွင်းၼၼ်ႉၼႆႉ ပလွၵ်ႉၵိူဝ်ႇၼၢႆးၼႃႈ ႁိုဝ်ဝႃႈ ၵုမ်ႇပၼီႇ ပေႃးရိသတ်းၸိူဝ်းၼႆႉ ဢမ်ႇမီးၶႃႈၼႃႈ။ ၵမ်းၼႆႉ ၵၢၼ်တုၵ်းယွၼ်း ၵၢၼ်တၢင်ႇယွၼ်း လွင်ႈသုၼ်ႇလႆႈသုၼ်ႇပဵၼ် မီးမႃးၼမ်မႃးၵေႃႈၼႆႉ ၵူၼ်းၸႂ်ႉၽၢတ်ႉသပွတ်ႉၼမ် ႁႅင်းၵၢၼ်ၼမ် ထုၵ်ႇ ၵေႃႈ ၵမ်းၼႆႉ တၢင်းၽၢႆႇၸတ်းႁႃၵၢၼ်ၵေႃႈဝႃႈ လူဝ်ႇတႅမ်ႈလိၵ်ႈဢင်းၵိတ်ႉ လူဝ်ႇတႅမ်ႈလိၵ်ႈမၢၼ်ႈ လူဝ်ႇယၢင်ႇၸိူဝ်းၼႆႉ ၵေႃႈၼႂ်းၵုမ်ႇပၼီႇၵေႃႈ ၸိူဝ်းၼႆႉၵေႃႈ လႆႈၸႂ်ၵၼ် တင်းတႆးတင်းထႆး ၵေႃႈမႃးပိုတ်ႇၵုမ်ႇပၼီႇၵေႃႈ ႁဵတ်းႁႃၵိၼ်ပီႈၼွင်ႉၶဝ် လႄႈတင်းၽၢႆႇၸဝ်ႈၼႃႈတီႈၶဝ်ၼႆႉ ႁႂ်ႈၵႃႈတူဝ်ၶိုၼ်ႈမႃး မွၵ်ႈၵႃႈၼႆႉၵႃႈၼႆႉၼႆႉ ပဵၼ်မႃးၵူႈဝၼ်းၼႆႉၼေႃႈၶႃႈၼေႃႈ။ တႄႇပေႃးၵဵဝ်ႇၵပ်းလွင်ႈဢမူႉၶလီးၵႂၢမ်း ၵဵဝ်ႇၵပ်းလွင်ႈတုၵ်းယွၼ်း လွင်ႈတၢင်ႇယွၼ်း တႃႇတေႁႂ်ႈပႃးပီႈၼွင်ႉၶဝ် မိူၼ်ၸိူင်ႉဝႃႈ ၵႃႈၼႄၵၢင်ၸႂ် ၵႃႈတၢင်ႇယွၼ်း မိူၼ်ၸိူင်ႉဝႃႈ သူပႆႇပဵၼ်သၢင်ႈလႆႈ ပႆႇယိပ်းတလပ်းမဵတ်ႉလႆႈ ပႆႇယိပ်းၵိမ်းလႆႈ ပႆႇၽသူမ်ပုၼ်လႆႈ ပႆႇၵေႃႇသၢပ်ႇလႆႈ ပႆႇတႃးသီလႆႈ ၸိူင်ႉၼႆ ၵုမ်ႇပၼီႇၸိူဝ်းၼႆႉ မၼ်းၵေႃႈၸွႆႈထႅမ်သူ ဢမ်ႇဢွၼ်သူၵႂႃႇပထူင်ႉ ဢမ်ႇဢွၼ်သူၵႂႃႇတုၵ်းယွၼ်း။ မိူၼ်ၸိူင်ႉၼင်ႇ သူႁဵတ်းဝႂ်ၶပ်းၶီႇပႆႇလႆႈ လိူၼ်ထၢင်းပႆႇလႆႈ ၵႂႃႇတၢင်းၼၼ်ႉတၢင်းၼႆႉပႆႇလႆႈ ၵုမ်ႇပၼီႇၸိူဝ်းၼႆႉ ဢမ်ႇဢွၼ်သူၵႂႃႇႁဵတ်း ဢမ်ႇဢွၼ်သူၵႂႃႇ ဢမ်ႇတိုၵ်းသူၼ်းသူၵႂႃႇႁဵတ်းၸိူဝ်းၼႆႉ။ တႄႇပေႃးမႃးတၢင်းၽၢႆႇႁႅင်းၵၢၼ် ၸုမ်းႁႅင်းၵၢၼ်တႄႉ ပေႃးႁဝ်းၶွၼ်ႈတုမ်ၵၼ် ပေႃးႁဝ်းၽွမ်ႉၸႂ်ၵၼ် ပေႃးႁဝ်းလႆႈၸႂ်ၵၼ် ၵူႈလွင်ႈပဵၼ်မႃးလႆႈ။ မိူၼ်ၼင်ႇမိူဝ်ႈၵူႈပွၵ်ႈ ၶႃႈၸၢႆးပေႃးၵႅဝ်ႈဝႃႈ မိူဝ်ႈၼၼ်ႉ ၵႃႈတူတ်ႇၶူဝ်ႇဝိတ်ႉ 3,900 ၼႆႉ ဢမ်ႇၸႂ်ႈၶႃႈၼႆႉ။ ၶႃႈဝႃႈ ထၢႆႇၼႃႈဝတ်းသီၶျူမ်းပူးသူမႃးလႄႈ ႁဝ်းတေဢဝ်ၵႂႃႇတုၵ်းယွၼ်းတီႈသႃလႃးၵၢင် ၼင်ႇႁိုဝ်ပေႃးၵႃႈတူတ်ႇၶူဝ်ႇဝိတ်ႉ တေသဵင်ႈၵေႃႉ 500 ၼႆႉ မိူဝ်ႈတေႁဵတ်းဝတ်းမႂ်ႇ ဢမ်ႇၸႂ်ႈၶႃႈၼႆႉ။ ႁဵတ်းမႃးၵေႃႈ သဵင်ႈၵေႃႉ 500 တႄႉ ဢမ်ႇၸႂ်ႈၶႃႈ။ ၵဵဝ်ႇၵပ်းလွင်ႈၼႃႈၵၢၼ်ၵေႃႇသၢင်ႈၼႆႉၵေႃႈ မိူၼ်ၵၼ်။ ၵႂႃႇတုၵ်းယွၼ်း ၵႂႃႇတၢင်ႇယွၼ်း လၢႆလၢႆပွၵ်ႈၵေႃႈ လႆႈမႃး ဢမ်ႇၸႂ်ႈၶႃႈၼႆႉ။ ၶဝ်တင်းပီသွင်ပီၵေႃႈ လႆႈႁဵတ်းပဵၼ်သၢင်ႈမႃး ၼႆႉၶႃႈ။ ၵူၼ်းႁဝ်းၼႆႉ ပေႃးႁဵတ်းၵၢၼ်ၼႆႉ မၼ်းလူဝ်ႇႁဵတ်းလၢႆလၢႆၼႃႈၵၢၼ် လူဝ်ႇၶဝ်ႈထိုင်ၵၼ်။ ယႃႇဝူၼ်ႉတႄႉ ဢဝ်တႄႉလႆႈမဵဝ်းလဵဝ် ယႃႇပေႁပ်ႉမဵဝ်းလဵဝ် လူဝ်ႇပၼ်ၶိုၼ်း လူဝ်ႇၸွႆႈထႅမ်ၶိုၼ်း ၶႃႈၼေႃႈ။ မိူၼ်ၶႃႈၸၢႆးပေႃးၵႅဝ်ႈယူႇမႃး ၶၢဝ်းတၢင်းမိူင်းထႆး ၶၢဝ်းတၢင်း 22 ပီၼႆႉ တၢင်းပၼ်ယဝ်ႉၵေႃႈ တၢင်းႁပ်ႉ ၶႃႈၼေႃႈ။ တၢင်းပၼ်ယဝ်ႉၵေႃႈ တၢင်းႁပ်ႉ ယဝ်ႉၵေႃႈ ဢမ်ႇတွၼ်ႉၵူတ်ႉၵူင်ၵိၼ်ၽႂ် ဢမ်ႇတွၼ်ႉယွၵ်ႇလႅၼ်ၵိၼ်ငိုၼ်းလၢႆၽႂ် ၶႃႈၼႃႈ။ ႁဵတ်းဢမ်ႇလႆႈလႄႈ ဢဝ်ၶွင်ပိူၼ်ႈမႃးၵေႃႈ ဢမ်ႇႁဵတ်း၊ ဢဝ်ဝတ်းဝႂ်ပိူၼ်ႈႁၢႆၶႃႈၵေႃႈ ဢမ်ႇမီး၊ ဢမ်ႇမီးဢသိုၵ်းပိုၼ်း ဢမ်ႇမီးပရဝတ်ႇ ၶႃႈၼႃႈ။ ၸိူင်ႉၼႆ ဢၼ်ၼႆႉၵေႃႈ ယွၼ်းၽၢၵ်ႇပီႈၼွင်ႉၶဝ်ဝႆႉၶႃႈၼေႃႈ။ လွင်ႈဝတ်းသီၶဵဝ်သီလိူင်ၼေႃႈ ပၢတ်ႉသပွတ်ႉသီၶဵဝ်သီလိူင်ၼေႃႈ ပေႃးၶႂ်ႈတေႃႇလဵမ်ႈ ၶယၢႆလဵမ်ႈၵေႃႈ ၼႅတ်ႈၶတ်းၸႂ်ၶဝ်ႈမႃးၼေႃႈ။ ဢုပ်ႇၵၼ်ၵႂႃႇလွႆးလွႆးၼေႃႈ ၶမ်ႈၶိုၼ်းၼႆႉၶႃႈၼေႃႈ ဢုပ်ႇၵၼ်ၵႂႃႇလွႆးလွႆး ၵေႃႈၵပ်းသိုပ်ႇၶဝ်ႈမႃးၶႃႈၼေႃႈ။ ၵမ်းၼႆႉ ၼႂ်းၶၵ်ႉတွၼ်ႈ လွင်ႈပၢတ်ႉသပွတ်ႉသီၶဵဝ်သီလိူင် ၵေႃႈယဝ်ႉၵႂႃႇ ၵေႃႈၼႆႉ မႃးလွင်ႈတူင်ႇဝူင်းၵူၼ်းၼႃႇ ၶဝ်ဝႃႈမႃးလွင်ႈတူင်ႇဝူင်းၵူၼ်းၼႃႇ။ လွင်ႈတူင်ႇဝူင်းၵူၼ်းၼႆႉ မၼ်းၵႂႃႇလႆႈၵေႃႈ ၶဝ်ဝႃႈ ၶႂ်ႈမႃးၽၢၵ်ႇလွင်ႈဝတ်း 10 ပီ လႄႈ ဝတ်းပိုၼ်ႉတီႈသုင်ၼႆႉၶႃႈၼေႃႈ ၶႂ်ႈမႃးၽၢၵ်ႇ ၶႃႈႁၼ်ၶဝ်တၢင်ႇလူင်း တႅမ်ႈလူင်းၼႂ်းၾဵတ်ႉၼေႃႈ တင်းလိၵ်ႈထႆးလိၵ်ႈတႆးဝႃႈ မိူဝ်ႈလဵဝ်ၼႆႉ တင်းမိူင်းထႆး တင်းလူင်ပွင်ၸိုင်ႈၶဝ် ပိူၼ်ႈမီးၵၢၼ်ယေႃႇသၢႆတႅၼ်း မိူၼ်ၸိူင်ႉၼင်ႇဝႃႈ မၢတ်ႉတႃ 33 ႁိုဝ်ဝႃႈ မၢတ်ႉတႃ 39 38 ဢီႈသင် ပရၵၼ်သင်ၶူမ်းၼေႃႈ။ ပေႃးပဵၼ်ၵူၼ်းထႆးဝႃႈ လႆႈၵႃႈယေႃႇသႂ်ႇတႅၼ်း မိူၼ်ၸိူင်ႉၼင်ႇ တူၵ်းၵၢၼ် တူၵ်းငၢၼ်းၼေႃႈ ပိူၼ်ႈယေႃႇသႂ်ႇတႅၼ်း မိူၼ်ဝႃႈ ၵူၼ်းလႂ်ၶိုင်ႈလႂ်သၼႃႇ ၸႃႉၸိူဝ်းၼႆႉ ပရၵၼ်ဝၢင်းငၢၼ်း ၸႃႉၸိူဝ်းၼႆႉၼေႃႈ ပိူၼ်ႈယေႃႇသႂ်ႇတႅၼ်းပၼ်ၼႆႉ။ တႄႉၵမ်းၼႆႉ ပေႃးပဵၼ် ၸႃႉဝတ်းသီ ဝတ်းပိုၼ်ႉတီႈသုင်ႁိုဝ် ဝတ်း 10 ပီ ၸိူဝ်းၼႆႉ ယင်းႁဝ်းဢမ်ႇၸႂ်ႈၵူၼ်းထႆး ႁဝ်းၵေႃႈပဵၼ်ၵူၼ်းမိူၼ်ၵၼ် ယင်းႁဝ်းဢမ်ႇလႆႈလႃႇ ၼႆ ဢမ်ႇၸႂ်ႈၶႃႈၼႆႉ။ ပေႃးႁဝ်းၵုမ်ႇမႃးပွင်ႉၵၼ်ယူႇ မႃးထဵင်ၵၼ်ယူႇ မႃးပၼ်တၢင်းႁၼ်ထိုင်ၵၼ်ယူႇ ၼိူဝ်ၾဵတ်ႉၼိူဝ်လၢႆး မၼ်းဢမ်ႇလႆႈၵႃႈ။ ၵမ်းၼႆႉၵေႃႈ ၶႂ်ႈၽၢၵ်ႇထိုင်သူၸဝ်ႈ ႁႂ်ႈတင်ႈၸုမ်း ႁႂ်ႈတင်ႈၵုမ်ႇ ႁႂ်ႈတင်ႈဢူင်းၵွၼ်း ႁႂ်ႈသူၸူႉတုမ်ၵၼ် ၶွၼ်ႈတုမ်ၵၼ်ၶိုၼ်ႈမႃးႁေ တွၼ်ႈတႃႇ ၵဵပ်းဢဝ်ၶေႃႈမုၼ်းႁူဝ်ႁုပ်ႈ ၸႃႉဢၼ်ၵုမ်ႇသူဢၼ်ဝႃႈ ႁႅင်းလႄႈ ၵူၼ်းမိူင်းၵူၼ်းထႆးလႄႈတင်း ၵူၼ်းတႆးလႄႈတင်း ဢၼ်သူၸႂ်ႉဝတ်း သထႃႇၼပုၵ်ႉၶူၼ်းၼႆႉ မၼ်းၵေႃႈမိူၼ်ၵၼ် ႁႅင်းလႄႈ ႁဝ်းဢမ်ႇလႆႈ ႁဝ်းဢမ်ႇလႆႈသုၼ်ႇလႆႈသုၼ်ႇပဵၼ်မိူၼ်ၵၼ်။ သူလူဝ်ႇလႆႈၵဵပ်းၶေႃႈမုၼ်းၸိူဝ်းၼႆႉမႃး ၼမ်ၼမ်ဝႆႉၵေႃႈ တႅမ်ႈပဵၼ်ၵႃႇတၢတ်ႇႁေၵေႃႈ လၢင်ႈပဵၼ်ၶေႃႈမုၼ်းမႃးႁေ ဝၢင်းၽႅၼ်လီလီၵေႃႈ ၵႂႃႇတူၵ်းယွၼ်းတီႈပေႃႈမိူင်းၵဵင်းမႆႇ တီႈသႃလႃးၵၢင် ၵႂႃႇလၢႆလၢႆပွၵ်ႈ ပွၵ်ႈၼိုင်ႈလႆႈ ပွၵ်ႈသွင်လႆႈ ပွၵ်ႈသၢမ်လႆႈ ၵႂႃႇတိၵ်းတိၵ်း။ ယဝ်ႉၵေႃႈ ၶဝ်ႈႁဵၼ်းႁူႉၸွမ်းပၢင် မၢႆမီႈ ပၢင်ၽိုၵ်းၽွၼ်ႉ လႄႈၵေႃႈ ပၢင်ဢူပ်းရူမ်း ၼေႃႈ မၼ်းတေမီး ၵုမ်ႇသထႃႇၼပုၵ်ႉၶူၼ်း လႄႈၵေႃႈ မီးလၢႆလၢႆဢူင်းၵွၼ်း လၢႆလၢႆမူႇၼိထိ ပိူၼ်ႈတေမီးယူႇ ပိူၼ်ႈတေၽိတ်ႈမွၵ်ႇသူၶဝ် ပေႃးသူမီးဢူင်းၵွၼ်း မီးၸုမ်း မီးသႁၽၼ်းၶိုၼ်ႈမႃး ၼေႃႈ ပိူၼ်ႈၵေႃႈတေၽိတ်ႈမွၵ်ႇသူၶဝ် ၵႂႃႇၶဝ်ႈႁူမ်ႈ တွၼ်ႈတႃႇသထွၼ်ႉပၼ်ႁႃ လႅၵ်ႈလၢႆႈတၢင်းႁၼ်ထိုင်ၵၼ် ၼေႃႈ။ ပေႃးမီးၵၢၼ်တူၵ်းယွၼ်း ၵၢၼ်တၢင်ႇယွၼ်း ၵၢၼ်သထွၼ်ႉပၼ်ႁႃ ၵၢၼ်တီႈၵႂႃႇၼႄၵၢင်ၸႂ်တီႈ သႃလႃးၵၢင် ၸႃႉၸိူဝ်းၼႆႉ သူၵေႃႈတေလႆႈမႃးလွင်ႈသုၼ်ႇလႆႈသုၼ်ႇပဵၼ်။ ထႅင်ႈဢိတ်း ပိူၼ်ႈၵေႃႈတေပၼ်သူမႃး လွင်ႈတီႈသူၶႂ်ႈလႆႈၶႂ်ႈပဵၼ် ပိူၼ်ႈၵေႃႈတေဢမ်ႇပႅင်ႇယႅၵ်ႈဢႃႉ တႆးလႄႈထႆး မၼ်းၵေႃႈ မိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈလူး ရႅင်းငၢၼ်းတၢင်ႇလၢဝ်ႈၵႃႈႁႅင်းမဵဝ်း ရႅင်းငၢၼ်းထႆးၵႃႈႁႅင်းမဵဝ်း ဢၼ်တီႈၵူၼ်းထႆးၶဝ်လႆႈယူႇၵူႈဝၼ်းၼႆႉၵေႃႈ ပိူဝ်ႈဝႃႈပိူၼ်ႈမီးသႁၽၢပ်ႈရႅင်းငၢၼ်းထႆး ပိူၼ်ႈ တၢင်ႇယွၼ်းတူၵ်းယွၼ်းလႄႈ ပိူၼ်ႈလႆႈမႃးလွင်ႈသုၼ်ႇလႆႈသုၼ်ႇပဵၼ်ပိူၼ်ႈ ႁႅင်းၵၢၼ်ပိူၼ်ႈ။ တႄႉႁႅင်းၵၢၼ်ယၢၼ်မိူင်းႁဝ်းၼႆႉ တေဢမ်ႇပႆႇမီး ၵုမ်ႇတူဝ်တႅၼ်း တႃႇတေဢွၼ်ၵႂႃႇတၢင်ႇယွၼ်းတူၵ်းယွၼ်းလႄႈ ၵွပ်ႈပိူဝ်ႈသူပႆႇလႆႈမႃးလွင်ႈၸိူဝ်းၼႆႉ ၼေႃႈ။ ၵေႃႈၶႂ်ႈၽၢၵ်ႇဝႃႈ ႁဝ်းလူဝ်ႇလႆႈၶွၼ်ႈတုမ်ၵၼ် ၸူႉတုမ်ၵၼ်။ ပေႃးထၢမ်ဝႃႈ ယင်းၸုမ်းႁႅင်းၵၢၼ်ယၢၼ်မိူင်းလူးၼႆ ၸုမ်းႁႅင်းၵၢၼ်ယၢၼ်မိူင်းၵေႃႈ မိူဝ်ႈလဵဝ်လႆႈသလၢႆတူဝ်ၵႂႃႇ။ ၵွပ်ႈပိူဝ်ႈၶူဝ်းဝိတ်ႉၵေႃႈတၢင်းၼိုင်ႈ တၢင်းပဵၼ်ၶူဝ်းဝိတ်ႉတၢင်း ငဝ်းလၢႆးဝၢၼ်ႈမိူင်း တၢင်းလွင်ႈၵႂႃႇလွင်ႈပႆမၼ်းၵေႃႈယၢပ်ႇ။ ယဝ်ႉၵမ်းၼႆႉ ၵူၼ်းၵမ်ႉထႅမ်မၼ်းၵေႃႈဢမ်ႇမီး လုၵ်ႈၸုမ်းၵေႃႈႁၢႆၵႂႃႇပႅတ်ႈ ငိုၼ်းၵွင်ၵၢင်ၵေႃႈဢမ်ႇမီး ဢမ်ႇမီးၽႂ်ၵမ်ႉထႅမ်ၵၼ်ၼႃႇ။ ၸွႆႈလိူဝ်တႄႉၸွႆႈလိူဝ် တူၵ်းယွၼ်းတၢင်ႇယွၼ်းပၼ်ၼႃႇ တႄႉၵမ်းၼႆႉ ၵူႈၵေႃႉၵေႃႈဢမ်ႇမီးၼႃႈႁိူၼ်းတႃယေး ၵူႈၵေႃႉၵေႃႈမီးၼႃႈၵၢၼ်ႁင်းၽႂ်ႁင်းမၼ်း ၵူႈၵေႃႉၵေႃႈလူဝ်ႇႁဵတ်းမႃးႁႃၵိၼ် လူဝ်ႇလႆႈလဵင်ႉလုၵ်ႈလဵင်ႉတဝ်ႈ လူဝ်ႇလႆႈႁႃပၢႆးမၢၵ်ႈမီးႁင်းၽႂ်ႁင်းမၼ်းၼႆၼႆႉၵေႃႈ သလၢႆတူဝ်ၵႂႃႇ ႁဵတ်းၵၢၼ်သုၼ်ႇတူဝ်ႁင်းၽႂ်ႁင်းမၼ်းၼႆၵေႃႈ ၸုမ်းၼႆႉၵေႃႈ လႆႈသလၢႆတူဝ်ၵႂႃႇ ယူႇၽႂ်ယူႇမၼ်းၼႆၵေႃႈ မီးတႄႉလၢႆးၵုမ်ႇၼႆၵူႈဝၼ်းၼႆၶႃႈၼေႃႈ။ တႄႉၵၢၼ်ၶိုပ်ႈၼႃႈ တႃႇတေတူင်ႉၼိုင်တႅၼ်းပီႈၼွင်ႉၶဝ်ၵေႃႈ ဢမ်ႇမီးယဝ်ႉ။ ယဝ်ႉၵူၼ်းတီႈတေမႃးပၼ်ႁႅင်းၵေႃႈဢမ်ႇမီး မိူဝ်ႈလဵဝ်ၼႆႉ ၵူၼ်းတီႈတေၵမ်ႉထႅမ်ႁႅင်းငိုၼ်းႁိုဝ် တေမႃးပဵၼ်လုၵ်ႈၸုမ်းႁိုဝ်ၼႆၵေႃႈဢမ်ႇမီး။ ဢၼ်ၼႆႉၵေႃႈ ဢၼ်ၼႆႉၶႂ်ႈပွင်ႇၼႄပီႈၼွင်ႉၶဝ် ပေႃးဝႃႈပီႈၼွင်ႉၶဝ်သူၼ်ၸႂ် ၶႂ်ႈတင်ႈၵုမ်ႇတင်ႈၸုမ်း ၶႂ်ႈတင်ႈပဵၼ်ဢူင်းၵွၼ်းၶိုၼ်ႈမႃး တႃႇတေႁဵၵ်ႈႁွင်ႉ တႃႇတေတူၵ်းယွၼ်း လွင်ႈသုၼ်ႇလႆႈသုၼ်ႇပဵၼ်သူ တီႈဢၼ်သူလၢတ်ႈဝႃႈ ဢေႈ ႁဝ်းၵေႃႈယူႇမိူင်းထႆးမႃးႁိုင် လုၵ်ႈႁဝ်းၵမ်ႈၽွင်ႈ ပေႃးပဵၼ်ၵူၼ်းထႆး ပေႃးပဵၼ်ဢီႈသင်ၵႂႃႇၼႆ ယၢင်ႇႁဝ်းၼႆႉ ယၢင်ႇ ပရၵၼ်သင်ၶူမ်း ႁဝ်းၵေႃႈၸၢႆႇမိူၼ်ၶဝ် မိူၼ်ၸိူင်ႉၼင်ႇႁဝ်းလႆႈဝၼ်း 300 ႁဝ်းၵေႃႈၸၢႆႇဝၼ်း 15 ဝၢတ်ႇ၊ ၼၢႆးၸၢင်ႈႁဝ်းၵေႃႈၸၢႆႇဝၼ်း 15 ဝၢတ်ႇ ရူမ်ႈၵၼ်ႁဝ်းၵေႃႈပဵၼ်ဝၼ်း 30 ဝၢတ်ႇ ဢမ်ႇၸႂ်ႈႁႃႉၼႆ။ တႄႉႁႅင်းၵၢၼ် ႁႅင်းပိူၼ်ႈၵူၼ်းထႆးဢမ်ႇလႆႈ ႁႅင်းႁဝ်းၵူၼ်းႁႅင်းၵၢၼ်ယၢၼ်မိူင်းႁဝ်းဢမ်ႇလႆႈၼႆ။ ဢၼ်ၼႆႉၵေႃႈ ပိူဝ်ႈႁဝ်းၵုမ်ႇထူၵ်ႇထဵင်ၵၼ်ယူႇၼႂ်းၾဵတ်ႉပုၵ်ႉၵူၺ်း တႄႉႁဝ်းဢမ်ႇဝူၼ်ႉတႃႇတေမီးၵႅၼ်ႇၼမ်း တေမီးႁူဝ်ၼႃႈၸုမ်း တေမီးႁူဝ်ပဝ်ႈၸုမ်း တေမီးၵမ်ႇမၵၢၼ် ၶၼၵမ်ႇမၵၢၼ် တေမီးၸုမ်းၶိုၼ်ႈမႃးတူဝ်တႅၼ်းၼႆ တွၼ်ႈတႃႇတေမႃးသထွၼ်ႉပၼ်ႁႃ လဵၵ်ႉလွင်ႉ ဢုပ်ႇၵုမ်ၵၼ်ၼႆ တေပဵၼ်ၼယူဝ်းပၢႆးပၵ်းပိူင် ပႅပ်ႇၽႅၼ်မႃး တႃႇတေၵႂႃႇတူၵ်းယွၼ်းၸိူဝ်းၼႆႉ သူၸဝ်ႈဢမ်ႇဝူၼ်ႉၸိူဝ်းၼႆႉၼႃႇ။ ပေႃးသူၶွၼ်ႈတုမ်ၵၼ်လႆႈ ၸူႉတုမ်ၵၼ်လႆႈ ၶွၼ်ႈႁႅင်းၵၼ်လႆႈ ပဵၼ်ဢူင်းၵွၼ်း ပဵၼ်ၸုမ်း ပဵၼ်ၸုမ်းလူမ်းၶိုၼ်ႈမႃးၼႆ ဢၼ်လွင်ႈသူၶႂ်ႈလႆႈၶႂ်ႈပဵၼ်ၼၼ်ႉ မၼ်းတေပဵၼ်မႃး ပေႃႇသီႇမီးမႃး တႃႇတေၵႂႃႇတူၵ်းယွၼ်းၼၼ်ႉၵေႃႈ မၼ်းၵေႃႈတေပဵၼ်မႃးၼၼ်ႉၵၼ်ၼႃႇ။ ဢၼ်ၼႆႉၶႃႈၶႂ်ႈတိုၵ်းသူၼ်းထိုင်သူၸဝ်ႈၼႃႇ၊ ၶႂ်ႈတိုၵ်းသူၼ်းထိုင်သူၸဝ်ႈ တေမႃးသူၼ်းပႃးၶႃႈၵေႃႈ ၶႃႈၵေႃႈၽွမ်ႉ ၶႃႈတေဢွၼ်ႁူဝ် ထူဝ်းၼႃႈ တေဢွၼ်သူၸဝ်ႈႁဵတ်းၵႂႃႇၼေႃႈ။ ၵွပ်ႈပိူဝ်ႈၶႃႈၵေႃႈလႆႈမီးပရသူပ်းၵၢၼ် လႆႈမီးတၢင်းႁူႉတၢင်းႁၼ်လွင်ႈၼႆႉမႃး ၵွပ်ႈပိူဝ်ႈၶႃႈၵေႃႈယူႇၼႂ်းၸုမ်းႁႅင်းၵၢၼ်မႃးႁိုင်ၼေႃႈ။ ဢၼ်လႆႈမႃးႁဵတ်းပဵၼ်လႆႈမီးၶႃႈ ပေႃးႁဝ်းၶႃႈတင်ႈၸႂ်ႁဵတ်းၶႃႈၼေႃႈ။ ဢၼ်ၼႆႉၶႂ်ႈၽၢၵ်ႇထိုင်ပီႈၼွင်ႉၶဝ်ၼေႃႈ။ ဢၼ်တီႈႁဝ်းမီးလွင်ႈသုၼ်ႇလႆႈသုၼ်ႇပဵၼ်မႃးယူႇၵူႈဝၼ်း တီႈပူၼ်ႉမႃးၼႆႉ ဢမ်ႇၸႂ်ႈဝႃႈယူႇယူႇ ဢၢႆႈလူင်ပွင်ၸိုင်ႈၶဝ် တၢင်းၽၢႆႇရတ်ႉထပၢၼ်းထႆးၶဝ် ၸႃႉၸိူဝ်းၼႆႉ ႁဝ်းလူဝ်ႇပၼ်ၶဝ် ႁႅင်းၵၢၼ်လႅၼ်မိူင်း ႁဝ်းလူဝ်ႇပၼ်ၶဝ် သိုဝ်ႉလူတ်ႉသိုဝ်ႉၵႃးလႆႈ ႁဝ်းလူဝ်ႇပၼ်ၶဝ် မီးဝႂ်ၶပ်းၶီႇ ႁဝ်းလူဝ်ႇပၼ်ၶဝ် ႁဵတ်းၵေႃႇသၢင်ႈလႆႈ ႁဝ်းလူဝ်ႇပၼ်လုၵ်ႈလၢင်းၶဝ် ၶဝ်ႈထိုင်ၵၢၼ်သိုၵ်းသႃႇ ပၢႆးပိင်ႇၺႃႇလႆႈ ႁဝ်းလူဝ်ႇပၼ်ၶဝ်ၵႂႃႇၶဝ်ပႆ ႁဝ်းလူဝ်ႇပၼ်ၶဝ်ၸိူင်ႉၼႆ ဢမ်ႇမီးၵႃႈ ၵူႈလွင်ႈလွင်ႈ လႆႈတၢင်ႇယွၼ်းတူၵ်းယွၼ်းတင်းၼၼ်ႉၼႃႇ လႆႈလဵၵ်ႉလွင်ႉ လႆႈသထွၼ်ႉပၼ်ႁႃ လႆႈလႅၵ်ႈပဵၼ်ႇၵၼ်ၼႃႇ။ ၸိူင်ႉၼႆၵေႃႈ ပဵၼ်မႃးၶႃႈ။ ယူႇယူႇ ပိူၼ်ႈတေပၼ်ႁဝ်း ပိူၼ်ႈတေႁၼ်ႁဝ်းၼႆႉ ဢမ်ႇမီးတၢင်းၵၼ် ဢမ်ႇမီးတၢင်း။ ၵူႈလွင်ႈလွင်ႈ မၼ်းၵေႃႈလႆႈၼႄၵၢင်ၸႂ်။ မိူၼ်ၸိူင်ႉၼင်ႇ ၵူႈဝၼ်းၼႆႉ ၵူၼ်းတီႈဢွၵ်ႇၵႂႃႇပထူင်ႉၼၼ်ႉၵေႃႈ မိူၼ်ၵဝ်ၶဝ်ၵႂႃႇၼႄၵၢင်ၸႂ်ၶဝ်ၼၼ်ႉၼႃႇ လွင်ႈၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ။ ဢၼ်ႁဝ်းၼႆႉ ဢမ်ႇၸမ်ပဵၼ်တေပထူင်ႉလူး၊ ႁဝ်းႁဵတ်းပၢင်ၵုမ်ၵၼ်ၼႆႉ ပၸုမ်းၵၼ်ၼႆႉ ပေႃးဝႃႈလႆႈ ၶေႃႈလႆႈငဝ်းလႆႈပၢႆမၼ်းၼေႃႈ ႁဝ်းၵေႃႈၵႂႃႇတၢင်ႇယွၼ်းၽူႈဝႃႈၵႂႃႇ ၵူၼ်းႁႃႈၵေႃႉ 10 ၵေႃႉဝႆႉၵေႃႈလႆႈ ႁႂ်ႈပဵၼ်ၶၢဝ်ႇ ႁႂ်ႈၽိတ်ႈမွၵ်ႇတင်းၼၵ်ႉၶၢဝ်ႇဝႃႈ မိူဝ်ႈၼႆႉ ၸုမ်းႁႅင်းၵၢၼ်ယၢင်ႇမိူင်းမႃးတူၵ်းယွၼ်းဝႃႈၼႆ ယိုၼ်ႈလိၵ်ႈထိုင်ၽူႈဝႃႈၵဵင်းမႆႇဝႃႈၼႆ ပေႃႈမိူင်းၵဵင်းမႆႇဝႃႈၼႆ ၵၼ်ၼၼ်ႉၼႆႉ မၼ်းၵေႃႈတေလႆႈမႃးလွင်ႈသုၼ်ႇလႄႈသုၼ်ႇပဵၼ်ၼႆၶႃႈၼေႃႈ။ လၢတ်ႈၼႄတီႈၵႂႃႇတီႈမႃးၼေႃႈ ႁူဝ်ၶေႃႈသွင် လွင်ႈတူင်ႇဝူင်းၵူၼ်းၼႆႉၼႃႇ ၵူႈလွင်ႈလွင်ႈၼၼ်ႉၼႃႇ ၵူႈလွင်ႈလွင်ႈ လွင်ႈသုၼ်ႇလႄႈသုၼ်ႇပဵၼ်ၼႆႉ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼေႃႈ ႁဝ်းလူဝ်ႇႁဵတ်းလွင်ႈသုၼ်ႇလႄႈသုၼ်ႇပဵၼ် ႁဝ်းလူဝ်ႇၶဝ်ႈၸႂ် ႁဝ်းလူဝ်ႇၶူၼ်ႉၶႂႃႉ ႁဝ်းလူဝ်ႇႁဵၼ်းႁူႉ ၼေႃႈ။ ဢၼ်ႁဝ်းမႃးယူႇၼႂ်းဝၢၼ်ႈမိူင်းပိူၼ်ႈၼႆႉ ႁဝ်းယႃႇႁႅင်းသႂ်ႇၸႂ်လွင်ႈပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၼႃႇၵိူၼ်း၊ ယႃႇသႂ်ႇၸႂ်လွင်ႈတူဝ်ၵဝ်ႇၼႃႇၵိူၼ်း။ ตนเป็นที่พึ่งแห่งตน ဝႃႈ။ တႄႇထႃႈ ပေႃးတူဝ်ၵဝ်ႇတူၵ်းၼမ်ႉမေႃႇလူး ၽႂ်တေၸွႆႈႁဝ်း။ ပေႃးဢမ်ႇမီးၵူၼ်းၸွႆႈႁဝ်း မၢင်ပွၵ်ႈပွၵ်ႈ ႁဝ်းၵေႃႈလူဝ်ႇပိုင်ႈပႃးပိူၼ်ႈမိူၼ်ၵၼ်ၶႃႈ။ ตนเป็นที่พึ่งแห่งตน แต่ถ้าตนเองตกน้ำบ่อ ไม่มีผู้ช่วย มันก็ยากลำบากนะครับ มันก็ต้องมีผู้ช่วย บางสิ่งบางอย่าง คำคำนี้มันก็ใช้ไม่ได้กันนะ คำคำนี้มันก็ใช้ไม่ได้ မၼ်းတွင်ႈပိုင်ႈပႃးၵၼ်လႄႈၵၼ်ၼၼ်ႉၶႃႈၼႃႇ။ တွင်ႈပိုင်ႈပႃးၵၼ်လႄႈၵၼ် ဢၼ်ၼႆႉၶႃႈၼႃႇ။ ၶႂ်ႈၽၢၵ်ႇဝႆႉ ၵၢၼ်ငၢၼ်း လွင်ႈပၢႆးမၢၵ်ႈမီးႁဝ်းၵေႃႈ လူဝ်ႇႁဵတ်းၽွင်ႈ။ မိူၼ်ၸိူင်ႉၼင်ႇ ၵူၼ်းႁဝ်းၵူႈၵေႃႉ မီးဝၼ်းယုတ်းဝၼ်းလႃး ဝၼ်းဢီႈသင် ၵၢၼ်တီႈႁဝ်းမီးဝၼ်းယုတ်းဝၼ်းလႃးၼႆႉ ႁဝ်းယႃႇပေယုတ်းႁႄ ၵိၼ်လဝ်ႈမူၼ်ႈၵျေႃႇ ၵႂႃႇလႄႇၵႂႃႇလဝ်ႈမီးလူး။ ႁဝ်းလူဝ်ႇႁႃတၢင်းႁူႉသႂ်ႇတူဝ်ၽွင်ႈ၊ လူဝ်ႇၶဝ်ႈႁႃပဵၼ်မူႇၸုမ်းၽွင်ႈ၊ ႁဝ်းလူဝ်ႇၶဝ်ႈပဵၼ်လုၵ်ႈၸုမ်းပိူၼ်ႈၽွင်ႈ၊ လူဝ်ႇၸွႆႈထႅမ်ပိူၼ်ႈၽွင်ႈ၊ ၵႂႃႇႁဵၼ်းႁူႉၽွင်ႈ။ ဢၼ်လႂ်လႆႈတၢင်းႁူႉ ပပ်ႉလိၵ်ႈဝႃႈ ၸိူင်ႉၼႆ ႁဝ်းလူဝ်ႇဢၢၼ်ႇၽွင်ႈ၊ လဵၼ်ႈၾဵတ်ႉ လဵၼ်ႈလၢႆး လဵၼ်ႈသိုဝ်ႇမီႇတီႇယႃႇ ၸိူင်ႉၼႆၵေႃႈ လူဝ်ႇဢၢၼ်ႇပၼ်တၢင်းႁၼ်ထိုင်ၽွင်ႈ။ ဢၼ်လႂ်ပိူၼ်ႈတၢင်ႇမႃး လွင်ႈတၢင်းႁၼ်ထိုင် လွင်ႈပၢႆးပိင်ႇၺႃႇ ဢမ်ႇဝႃႈလိၵ်ႈတႆးလိၵ်ႈထႆး တီႈႁဝ်းႁူႉ ဢၼ်ပိူၼ်ႈလၢတ်ႈလွင်ႈလီလီ ၸိူင်ႉၼႆ ႁဝ်းလူဝ်ႇထွမ်ႇႁေၵေႃႈ ၵဵပ်းဝႆႉ မၢႆဝႆႉ ၸမ်ဝႆႉ တွင်းဝႆႉ။ မၼ်းပဵၼ်လွင်ႈတၢင်းလီၸိူင်ႉၼၼ်။ ယႃႇပေၵူမ်ႈ ႁၵ်ႉဢိူၺ် သူဢိူၺ် ႁၢင်ႈလီ สวยนะ น่ารักนะ ต้องการเธอ ฉันรักเธอ ၸိူင်ႉၼၼ်ၸိူင်ႉၼႆ ႁဝ်းႁၵ်ႉသူ ႁဝ်းၶႂ်ႈလႆႈသူ ၸိုဝ်ႈသင် ယူႇမိူင်းလႂ် ယႃႇၵူမ်ႈႁဵတ်း မဵဝ်းၼၼ်ႉမဵဝ်းလဵဝ် ယႃႇၵူမ်ႈမႄႈႁၢင်ႈမႄႈမၢႆႈသၢဝ်ဝႆႉၼႃႇ ဢမ်ႇဢွင်ႇၶႃႈ။ ၵူႈလွင်ႈလွင်ႈၼႃႇ ၵူႈလွင်ႈလွင်ႈ တင်းၵူၼ်းႁဝ်းၼႆႉ ပေႃးတၢႆၵႂႃႇၼႆႉ ဢၼ်တေၵိုၵ်းတူဝ်ႁဝ်းၵႂႃႇၼႆႉ မီးတၢင်းလီၵုသူဝ်ႇ တၢင်းလီၵုသူဝ်ႇ တေၸပ်းတူဝ်ႁဝ်းၵႂႃႇၵူၺ်း။ ၸိုဝ်ႈသဵင်ႁဝ်းၼႆႉၵေႃႈ တေလိူဝ်ဝႆႉၼႂ်းမိူင်းၵူၼ်းၵၢင်ၼႆႉ။ ဢၼ်လွင်ႈမၢၵ်ႈမီးလီပဵၼ်ႁဝ်းလႄႈ ငိုၼ်းၶမ်းႁဝ်းၼၼ်ႉ ဢမ်ႇၸပ်းၵႂႃႇႁဝ်းၸွမ်းႁဝ်းသေမဵဝ်း၊ ႁဝ်းဢမ်ႇဢဝ်ၵႂႃႇလႆႈထိုင်ၸၢတ်ႈၼႃႈၼႃႇ၊ ဢမ်ႇဢဝ်ၵႂႃႇလႆႈထိုင်ၸၢတ်ႈၼႃႈ။ ဢမ်ႇဝႃႈသူတေမီးလူတ်ႉဝီႇၵူဝ်ႇ မီးလူတ်ႉလီႇဝူဝ်ႇ မီးႁိူၼ်းၵႃးယႂ်ႇလူင် မီးႁိူၼ်းလင်ယႂ်ႇလင်လူင် ၸိူင်ႉၼၼ်ၵေႃႈ ပေႃးသူတၢႆၵေႃႈ တူၵ်းယူႇၵူၼ်းလုၼ်ႈလင် တီႈဢၼ်ယူႇဝႆႉၼၼ်ႉၵူၺ်းၼႃႇ။ တူၵ်းဝႆႉတႃႇၵူၼ်းလုၼ်ႈလင်ၼၼ်ႉၵူၺ်း။ ငိုၼ်းၶမ်းဢၼ်သူႁွႆႈယူႇၼၼ်ႉၵေႃႈ မၼ်းၵေႃႈတေတူၵ်းဝႆႉတႃႇၵူၼ်းလုၼ်ႈလင်ၵူၺ်း။ လွင်ႈသင် ပိူၼ်ႈဝႃႈ ၼႂ်းၵမ်ႇၽႃႇၼႆႉ ဢၼ်ႁႅင်းႁႂ်ႈပိူၼ်ႈၼႆႉ ဢီႈသင် ႁႅင်းၵၢမ်ႇ ႁႅင်းၵၢမ်ႇဝႃႈ ႁႅင်းၵၢမ်ႇ ႁႅင်းၵုသူဝ်ႇၵၢမ်ႇ ၵၢမ်ႇလီလႄႈၵၢမ်ႇႁၢႆႉ ဢၼ်တေၸပ်းတူဝ်ႁဝ်းၵႂႃႇၼၼ်ႉ။ ပေႃးႁဝ်းႁဵတ်းတၢင်းလီဝႆႉတင်းၼမ် ၵေႃႈၸပ်းတူဝ်ႁဝ်းၵႂႃႇ၊ ႁဝ်းႁဵတ်းႁၢႆႉဝႆႉတင်းၼမ် ၵေႃႈၸပ်းတူဝ်ႁဝ်းၵႂႃႇ ၵႃႈၼၼ်ႉၵူၺ်း။ ဢၼ်တီႈႁဝ်းႁဵတ်းႁႃဝႆႉ လွင်ႈမၢၵ်ႈမီးလီပဵၼ်ၼၼ်ႉ ဢမ်ႇၸပ်းတူဝ်ႁဝ်းၵႂႃႇလႆႈသေမဵဝ်း။ ငိုၼ်းၶမ်းၵေႃႈ ဢမ်ႇၸပ်းတူဝ်ႁဝ်းၵႂႃႇလႆႈ၊ လူတ်ႉၵႃးၵေႃႈ ဢမ်ႇၸပ်းတူဝ်ႁဝ်းၵႂႃႇလႆႈ၊ ႁိူၼ်းယေးၵေႃႈ ဢမ်ႇၸပ်းတူဝ်ႁဝ်းၵႂႃႇလႆႈ။ ဢၼ်တီႈႁဝ်းမီးဝႆႉယူႇၼၼ်ႉ မၼ်းတေပၼ်ဝႆႉတႃႇၵူၼ်းတီႈဢၼ်တေမႃး ဢၼ်တီႈဢၼ်ပႆႇတၢႆလႄႈ လႆႈဝႆႉၵႃႈၼၼ်ႉၵူၺ်း ၶႃႈၼႃႇ။ မိူၼ်ၼင်ႇၶႃႈၸၢႆးပွႆးၵႅဝ်ႈ ၵူႈဝၼ်းၼႆႉ ၵေႃႈ ဢမ်ႇမၢၵ်ႈမီးလီပဵၼ်သင်တႄႉတႄႉဝႃႈ ယဝ်ႉၶႃႈၵေႃႈ ဢမ်ႇဢဝ်ပဵပ်ႇပီႈၼွင်ႉၶဝ် ဢမ်ႇဢဝ်ၼိူဝ်ဝႃႇၵႂႃႇႁႅင်းၼိူဝ်ပီႈၼွင်ႉၶဝ် ႁဝ်းဝႃႈၼႆလႃႈ တၢင်းၵႂၢမ်းတႆးၼေႃႈ။ ဢမ်ႇၵိၼ်ႁႅင်းၼိူဝ်ပီႈၼွင်ႉၶဝ် ဢမ်ႇဢဝ်ႁၢဝ်ႈႁႅင်းၼႃႇ လၢတ်ႈၵၼ်သိုဝ်ႈသိုဝ်ႈ လၢတ်ႈၵၼ်လီလီ ပေႃးပေႃးၸႂ်ၵေႃႈႁဵတ်းၸွမ်းၵၼ် ဢမ်ႇပေႃးၸႂ်ၵေႃႈဢမ်ႇႁဵတ်းၸွမ်းၵၼ် ၵေႃႈဢမ်ႇပဵၼ်သင် ၶႃႈၼေႃႈ။ ပေႃးလီမႃးၶႃႈၵေႃႈလီတွပ်ႇ ႁၢႆႉမႃးၶႃႈၵေႃႈႁၢႆႉတွပ်ႇမိူၼ်ၵၼ် ၵူၼ်းမီးၼိူဝ်ႉလိူတ်ႈမိူၼ်ၵၼ်ၼေႃႈ။ ဢၼ်ၼၼ်ႉၶႃႈၵေႃႈလၢတ်ႈၼႄပီႈၼွင်ႉၶဝ်ၼေႃႈ။ ၵူႈလွင်ႈ ပေႃးဢၼ်လႂ်ၶႃႈႁူႉ ဢၼ်လႂ်ၶႃႈၶဝ်ႈၸႂ် ဢၼ်လႂ်ၶႃႈယၢမ်ႈႁၢမ်ႈႁဵၼ်းမႃး ႁူႉႁဵၼ်းမႃး ၶႃႈၵေႃႈဢဝ်မႃးသပ်းလႅင်းၼႄပီႈၼွင်ႉၶဝ် မႃးတၢင်ႇၼႄပီႈၼွင်ႉၶဝ် မႃးသပ်းလႅင်းၼႄပီႈၼွင်ႉၶဝ်ၼေႃႈ။ ဢၼ်ၼႆႉၵေႃႈလၢတ်ႈၼႄပီႈၼွင်ႉၶဝ် တႅၵ်ႇတႅၵ်ႇလႅင်းလႅင်း။ ၶႃႈတႄႉပဵၼ်ၵူၼ်းတီႈဝႃႈ ပေႃးႁူႉယဝ်ႉၼႆ ဢမ်ႇၵဵပ်းဝႆႉၵေႃႉလဵဝ် မိူၼ်ၸဝ်ႈလၢႆးဢႃႈ။ မိူၼ်ၸဝ်ႈလၢႆးဢႃႈ မၼ်းမေႃလၢႆးဢႃႈ ပေႃးမၼ်းဢမ်ႇသိုပ်ႇသွၼ်ပိူၼ်ႈ ပေႃးတၢႆၵႂႃႇၵေႃႈ တိတ်းတူဝ်မၼ်းၵႂႃႇဝႆႉ ၵူၼ်းတၢင်းလင်ၵေႃႈ ဢမ်ႇလႆႈသင်ဝႆႉ။ မိူၼ်ၶႃႈႁူႉၵူတ်းမၢႆဝႆႉၼႆၵေႃႈ ၶႃႈႁူႉဝႆႉ ဢၼ်လႂ်တီႈလႆႈၸွႆႈထႅမ်လႄႈ ဢၼ်လႂ်ၶဝ်ႈထိုင်လႆႈ ၶႃႈၵေႃႈတေလၢတ်ႈၼႄပီႈၼွင်ႉၶဝ် ႁႂ်ႈပီႈၼွင်ႉၶဝ်ၶဝ်ႈထိုင်လႆႈ။ ပေႃးၶႃႈတၢႆၵႂႃႇၵေႃႈ ပီႈၼွင်ႉၶဝ်ၵေႃႈတေႁူႉၼၼ်ႉၼႃႇ ဢၼ်ၸႂ်ႈၶႃႈၼႄႇ။ တၢင်းႁူႉၼႆႉ ဢမ်ႇမီးၽႂ်ၵိူတ်ႇမႃးၸွမ်းႁေၵေႃႉ တႄႇဝႃႈ ၵိူတ်ႇမႃးယဝ်ႉ မႃးႁဵၼ်းႁူႉဝႆႉ။ တၢင်းလႅတ်းတၢင်းသႅဝ်း တၢင်းလၢတ်ႈတၢင်းၸႃၼႆႉၵေႃႈ မိူၼ်ၵၼ်။ ဢမ်ႇမီးၽႂ်ၵိူတ်ႇမႃးပႃးႁေၵေႃႉ၊ ၵိူတ်ႇမႃးယဝ်ႉ မႃးၽိုၵ်းလၢတ်ႈၽိုၵ်းၸႃလၢႆလၢႆၵေႃႈ ၵမ်ႈၽွင်ႈဝႃႈ ဢမ်ႇႁတ်းလၢတ်ႈ၊ ၵမ်ႈၽွင်ႈဝႃႈ ဢမ်ႇႁတ်းႁဵတ်း၊ ၵမ်ႈၽွင်ႈဝႃႈ ဢမ်ႇႁတ်းၵႂႃႇ မိူၼ်ၵၼ်။ ၵမ်ႈၽွင်ႈဝႃႈ ၵျႃႉၼႃႇ ၶႅၼ်ႇၼႃႇ လႅၼ်ႈၼႃႇ ၼႆဝႃႇ။ ၸိူင်ႉၼၼ်ၵေႃႈ ၶႃႈၶႂ်ႈႁႂ်ႈၶဝ်ၵႂႃႇယူႇတူၺ်း တေႃႇၼႃႈၵူၼ်း 40 50 ၵေႃႉ 20 ၵေႃႉ ယိပ်းမႅၵ်ႉႁႂ်ႈၶိုၼ်ႈမႃးလၢတ်ႈၶေႃႈၵႂၢမ်း ဢၼ်တီႈၶဝ်ၶႂ်ႈလၢတ်ႈ ဢၼ်တီႈၶဝ်ၶႂ်ႈၸႃၼၼ်ႉၼႃႇ။ ပေႃးၵႂႃႇယူႇတေႃႇၼႃႈၵူၼ်းၼမ် ပေႃးလႆႈယိပ်းမႅၵ်ႉၼႆတႄႉ သၼ်ႇၵမ်းလဵဝ်ၶႃႈ။ ဢၼ်တီႈၶႂ်ႈလၢတ်ႈၼၼ်ႉၵေႃႈ ႁၢႆပႅတ်ႈၵမ်းလဵဝ်ၶႃႈ။ ဢမ်ႇယုမ်ႇၵႂႃႇယူႇၼႂ်းတူၺ်း ၼႂ်းပၢင်ၵုမ်ဢႃႈ။ ၶႃႈၼႆႉ ၶႃႈယၢမ်ႈၽၢၼ်ႇမႃးယဝ်ႉ။ ယဝ်ႉၵေႃႈ ယၢမ်ႈဢွၼ်ပီႈၼွင်ႉၶဝ်ၵႂႃႇၼႂ်းပၢင်ၵုမ်ၼၼ်ႉၸွမ်း။ မၼ်းတေမီးၼၵ်ႉဝိၸႃႇၵၢၼ် ၼၵ်ႉၵူတ်းမၢႆ ဢႃႇၸၢၼ်ႇ မႁႃႇဝိထယႃႇလႆႇတၢင်ႇတၢင်ႇ မီးၽူႈလူင်ႉလႅၼ်ႇမၢႆမီး ယဝ်ႉၵေႃႈမီး တင်းၵူၼ်းမိူင်း ၵူၼ်းတႆး ၵူၼ်းမၢၼ်ႈ ၵူၼ်းၶၢင် ၵူၼ်းလၢဝ်း ယၢင်ႇတီႈၼႂ်းပၢင်ၵုမ်ၼၼ်ႉၼေႃႈ။ ၵမ်ႈၽွင်ႈတႄႉ ဝူၼ်ႉဝႆႉ ၵဝ်ၶႂ်ႈလၢတ်ႈလွင်ႈၼၼ်ႉၼႃႇ ၵဝ်ၶႂ်ႈလၢတ်ႈလွင်ႈၼႆႉ ပေႃးဢဝ်ၵႂႃႇလၢတ်ႈတႄႉတႄႉ သဵင်ၵေႃႈသၼ်ႇ လၢတ်ႈငဝ်ႈတင်းပၢႆဢမ်ႇလႆႈ ယဝ်ႉၵေႃႈ လၢတ်ႈမႃးၵေႃႈ ဢမ်ႇၶွတ်ႇယွတ်ႈပၢႆလႆႈၵေႃႈ ၸႃႉၸိူင်ႉၼႆ။ ၵမ်ႈၽွင်ႈၵေႃႈလၢတ်ႈဝႃႈ ႁဝ်းလူဝ်ႇမေႃႁၵ်ႉၵၼ်ၼႃႇ ႁဝ်းလူဝ်ႇမေႃပႅင်းၵၼ်ၼႃႇ ႁဝ်းလူဝ်ႇၶတ်းၸႂ် ယိၼ်းလီပၼ်ႁႅင်းယူႇၶႃႈ ၼႆ ၵေႃႈလၢတ်ႈၵႂႃႇၸိူင်ႉၼၼ်ၵေႃႈမီး ဝၵ်ႉႁူဝ်ဝၵ်ႉႁၢင်ဢမ်ႇလႆႈ။ ၵမ်ႈၽွင်ႈဢမ်ႇႁတ်းလၢတ်ႈလႄႈ ဢေႃႈ ဢမ်ႇပဵၼ်ၵႃႈၶႃႈ ဢမ်ႇမီးတၢင်းလၢတ်ႈၼႆ။ ၽိူဝ်ႇၵၼ်ၼႆႉ ပေႃးဝၢႆးပၢင်ၵုမ်ယဝ်ႉ မႃးပွင်ႉတၢင်းလင်ၵေႃႈမီး။ ၵမ်ႈၽွင်ႈဝႃႈ ႁဵတ်းသင်လႃႇ ႁဵတ်းသင်ႁဝ်း ဢၼ်ၼႆႉၵေႃႈႁဝ်းဢမ်ႇပႆႇလႆႈ ဢၼ်ၼႆႉၵေႃႈဢမ်ႇပႆႇလႆႈ ဢၼ်ၼႆႉၵေႃႈပႆႇယဝ်ႉ ဢၼ်ၼႆႉၵေႃႈပိူၼ်ႈဢမ်ႇပၼ်ႁဝ်း ႁဵတ်းသင်မိူဝ်ႈလဵဝ် ႁဵတ်းသင်ၵေႃႈဢမ်ႇပႆႇလႆႈ ဢမ်ႇဝႃႈမီးဝတ်းမီးဝႂ် ၵႂႃႇၼၼ်ႉၵေႃႈလႆႈ ႁဵတ်းသင်ဢမ်ႇပႆႇလႆႈ ပွင်ႉယူႇ ဢူႈ မႄႈၼႆႉ မၼ်းဢမ်ႇၶဝ်ႈထိုင်ၼႂ်းပၢင်ၵုမ် မၼ်းဢမ်ႇၶဝ်ႈထိုင်ၼႂ်းၸုမ်း မၼ်းဢမ်ႇၶဝ်ႈထိုင်ၼႂ်းပၵ်းပိူင် ဢမ်ႇၶဝ်ႈၸွမ်းလွၵ်းၸွမ်းလၢႆးၼႆႉ မၼ်းၵေႃႈဢမ်ႇပွင်ႇလွင်ႈႁဝ်း ဢမ်ႇလႆႈၼၼ်ႉၼႃႇ။ ဢဝ်လၢတ်ႈငၢႆႈငၢႆႈ မိူၼ်ၸိူင်ႉဝႃႈ ႁဝ်းၵျိူၵ်ႈသၢဝ်ၵေႃႉၼႆလႄႈ ႁဝ်းၵျိူၵ်ႈၼႆႉ ႁဝ်းၵေႃႈလၢတ်ႈၼႄတႆးၵေႃႉႁဝ်းဢေႃႈ ႁဝ်းၵေႃႈ ဢီႈၼႆႉၵဝ်ၵျိူၵ်ႈမၼ်းၼႆႉ ၵဝ်ၶႂ်ႈမႃးပဵၼ်မႄႈၶွင်လုၵ်ႈၵဝ်ဢေႃႈ ၵဝ်ၶႂ်ႈမႃးပဵၼ်မေးဢေႃႈ ၵဝ်ၶႂ်ႈမႃးပဵၼ်ၼႃႈႁိူၼ်းၵဝ်ၼႃႇ။ လူၺ်ႈတီႈႁဝ်းဢမ်ႇၵႂႃႇလၢတ်ႈတေႃႇဢီႈၼၼ်ႉႁေပွၵ်ႈ ဢမ်ႇတွၼ်ႈဢဝ်ၸိပ်ႈတူၺ်း ၵမ်းၶေႃႈႁဝ်းလၢတ်ႈတူၺ်း မီးမိူဝ်ႈလႂ်ႁဝ်းတေလႆႈၵၼ်လႃႇ။ ပေႃႈမႄႈမၼ်းၵေႃႈဢမ်ႇႁူႉ ဢီႈၼွင်ႉၼၼ်ႉၵေႃႈဢမ်ႇႁူႉၸၵ်းႁဝ်း ႁဝ်းၵေႃႈဢမ်ႇလႆႈၵၼ်ၼၼ်ႉၶႃႈၼႃႇ။ ႁဝ်းဢမ်ႇလႆႈၵၼ် ၵႃႈၼၼ်ႉၼႄႇ။ ၼင်ႇႁိုဝ်ပေႃးတေလႆႈမႃးလီ တင်းတႆးၵေႃႉႁဝ်းဢေႃႈ တင်းတူဝ်ႁဝ်းၵေႃႈ လူဝ်ႇလႆႈၶဝ်ႈႁႃဢီႈၼၼ်ႉ လႆႈႁဵမ်လႆႈႁေ ပေႃးလႆႈလၢတ်ႈယဝ်ႉၵေႃႈယဝ်ႉၼႃႇ ဢမ်ႇၸႂ်ႈၼႃႇ။ ၸႂ်ႈၼႄႇ ၶဝ်ႈထိုင်ပေႃႈထိုင်မႄႈၶဝ် ၶဝ်ႈထိုင်တူဝ်မၼ်း ႁဝ်းလႆႈလၢတ်ႈထိုင်ၵႂၢမ်းၼႂ်းၸႂ်ႁဝ်းၼႆႉ ႁဝ်းလႆႈဢမ်ႇလႆႈၵေႃႈ မိူၼ်တင်းဝႃႈႁဝ်းပေႉၸႂ်ဢႃႈ။ မိူၼ်ၵူႈဝၼ်းၼႆႉၵေႃႈမိူၼ်ၵၼ် ႁဝ်းႁဵတ်းၵၢၼ်ၼႆႉ ႁဝ်းၶႂ်ႈတုၵ်းယွၼ်းၼႆႉ ႁဝ်းၵေႃႈတုၵ်းယွၼ်းၵႂႃႇ ဢၼ်ပိူၼ်ႈပၼ်ႁဝ်းဢမ်ႇပၼ်ႁဝ်းၵေႃႈယဝ်ႉၼႃႇ။ ႁဝ်းယွၼ်းၵႂႃႇ 10 ၶေႃႈ ပိူၼ်ႈပၼ်မႃးသၢမ်ၶေႃႈၵေႃႈယင်းလီလူး။ မိူၼ်ၸိူင်ႉႁဝ်းဢုပ်ႇသၢဝ်ၵေႃႈမိူၼ်ၵၼ်ၼႃႇ။ မၢင်ပွၵ်ႈႁဝ်းဢၢတ်ႇၸႃႇဢမ်ႇလႆႈမႃးပဵၼ်မေး ဢၢတ်ႇၸႃႇလႆႈပဵၼ်ၵူၼ်းႁူႉၸၵ်းၵၼ် လႆႈပဵၼ်ပီႈပဵၼ်ၼွင်ႉၵၼ် ႁူႉၸၵ်းၵၼ်။ သၢဝ်ၼၼ်ႉဝႃႈ ဢေႃႈ ၶႃႈတေႁပ်ႉပီႈမႃးပဵၼ်ၵေႃႉႁၵ်ႉၶႃႈတႄႉဢမ်ႇလႆႈ၊ ႁဝ်းတေပဵၼ်ၵေႃႉႁၵ်ႉၵေႃႉပႅင်းၵၼ် ပဵၼ်ၽူဝ်ပဵၼ်မေးၵၼ်လႄႈ ႁဝ်းၼပ်ႉထိုဝ်ပီႈဢၢႆႈပဵၼ်ပီႈဢၢႆႈၵေႃႈလႅဝ်ၵၼ်၊ ၼပ်ႉထိုဝ်ပဵၼ်ၼွင်ႉ ၼပ်ႉထိုဝ်ပဵၼ်တႆးၵေႃႉတႆးသေႈ ၼပ်ႉဝႃႈပဵၼ်ပေႃႈလုင်းမႄႈပႃႈၵေႃႈလႅဝ်ၵၼ်ၼႆ။ ၸိူင်ႉၼႆ မၼ်းၵႂႃႇလႆႈတင်းလၢႆမဵဝ်းၼႃႇ လွင်ႈတၢင်းႁၵ်ႉဢႃႈ။ ၼႆႉ တၢင်းႁူႉၵေႃႈမိူၼ်ၵၼ် မၼ်းလူဝ်ႇမီးၵၢၼ်လႅၵ်ႈလၢႆႈပိၼ်ႇပၢႆႇၵၼ်ၵၼ်ၼႃႇၼေႃႈ။ ၼႆႉယွၼ်းၽၢၵ်ႇထိုင်ပီႈၼွင်ႉၶဝ်ၼေႃႈ ၸႃႉဢၼ် ပွင်ႉပွင်ႉဢုမ်ႉဢုမ်ႉယူႇဝႃႈ ယင်းႁဝ်းဢမ်ႇလႆႈ ႁဝ်းဢမ်ႇလႆႈလွင်ႈသုၼ်ႇလႆႈသုၼ်ႇပဵၼ်ၼႃႇ။ ပေႃးယူႇယူႇႁေပွင်ႉႁေၼၼ်ႉ မၼ်းဢမ်ႇလႆႈမႃးၶႃႈ။ ႁဝ်းလူဝ်ႇၶဝ်ႈႁႃ ႁဝ်းလူဝ်ႇၶတ်းၸႂ် ႁဝ်းလူဝ်ႇၶတ်းၸႂ်။ ပိူၼ်ႈဝႃႈ เป้าหมายมีไว้ให้พุ่งชน ၼႆၶႃႈၼႃႇ။ ပေႃးၶႂ်ႈလႆႈ ႁဝ်းၵေႃႈလူဝ်ႇၶတ်းၸႂ်ၶဝ်ႈၵႂႃႇႁႃမၼ်းၶႃႈၼႃႇ။ ပေႃးၶတ်းၸႂ် ႁဝ်းလူဝ်ႇၶဝ်ႈႁႃမၼ်း။ ဢူင်းၵွၼ်းတီႈလႂ် မူႇၼိထိလႂ် ၸုမ်းမီးၵႃႈလႂ် ၸုမ်းၼႆႉမႃးႁဵတ်းၵၢၼ်ဢီႈသင် ၸုမ်းလႂ်ႁဵတ်းၵၢၼ်လွင်ႈသုၼ်ႇလႆႈသုၼ်ႇပဵၼ် ၸုမ်းလႂ်ၸွႆႈထႅမ်ႁဝ်း ၸုမ်းလႂ်တီႈဢၼ်ပဵၼ်တီႈဢၼ်တၢင်းယိူင်းဢၢၼ်းတီႈႁဝ်းၶႂ်ႈလႆႈ ႁဝ်းလူဝ်ႇၶဝ်ႈႁႃ။ ဢမ်ႇၸႂ်ႈဝႃႈ ပေႃးၶႂ်ႈလႆႈ ႁဝ်းယူႇငွႆ ႁဝ်းၵုမ်ႇမတ်ႉလဵၵ်း ႁဝ်းၵုမ်ႇၽသူမ်ပုၼ် ႁဝ်းၵုမ်ႇတႃးသီ ႁဵတ်းၵၢၼ်မႄႈဝၢၼ်ႈႁေ ႁဵတ်းၵၢၼ်ယၢမ်းႁေ ပေႃႇရိသတ်းႁေၼႆႉ ၵေႃႈယူႇဝႃႈ ၸုမ်းႁႅင်းၵၢၼ်မီး ႁႅင်းၶၼ်ၶဝ်ႁဵတ်း တႄႉသေ ႁႅင်းၶဝ်ဢမ်ႇလႆႈပွၵ်ႈဢေႈၼႆ။ ၵူၼ်းသုၼ်ႇၼွႆႉ ဢမ်ႇႁဵတ်းၵၢၼ်ဢႃႈ၊ ၵူၼ်းသုၼ်ႇတင်းၼမ် မၼ်းၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ဢႃႈ တႄႇဢမ်ႇမႃးၸွႆႈၵၼ်ဢႃႈ။ ႁႅင်းငိုၼ်းႁဝ်းၵေႃႈ ဢမ်ႇၸွႆႈထႅမ်ၶဝ်၊ လုၵ်ႈၸုမ်းႁဝ်းၵေႃႈ ဢမ်ႇၶဝ်ႈၵႂႃႇသမၵ်း ဢီႈသင် ဢဵၼ်ႁႅင်းၵေႃႈ ႁဝ်းဢမ်ႇၵႂႃႇပၼ်ၶဝ်ဢီႈမဵဝ်း။ တႄႇပေႃးၶဝ်တုၵ်းယွၼ်းမႃး ႁဝ်းလႆႈတင်းသဵင်ႈတင်းမူတ်း လႆႈထူဝ်ႈပရထဵတ်ႈထႆး။ ၵူၼ်းႁူဝ်ပၢၵ်ႇႁူဝ်သိပ်း ၵႂႃႇတုၵ်းယွၼ်းၼႆႉ ပေႃးလႆႈမႃး လႆႈၵၼ်တင်းမူတ်းၶႃႈ။ လူၺ်ႈတီႈမၢင်ၵေႃႉ ဢမ်ႇႁူႉထိုင်လူၺ်ႈသမ်ႉဝႃႈ ဢမ်ႇႁူႉလူၺ်ႈဝႃႈ ၸုမ်းၼႆႉႁဵတ်းၵၢၼ်ယူႇ မိူၼ်ၵပ်း ပိူၼ်ႈႁွင်ႉဝႃႈ မိူၼ်တင်းၵူၼ်းပိတ်ႉထွင်းလင်ၽြႃးၶႃႈဝႃႈ တဵၵ်းၶမ်းလင်ၸဝ်ႈၽြႃး ၵူၼ်းႁဵတ်းၵၢၼ်လွင်ႈသုၼ်ႇလႆႈသုၼ်ႇပဵၼ်ၼၼ်ႉၼႃႇ ၵူၼ်းတဵၵ်းၶမ်းလင်ၸဝ်ႈၽြႃး မိူၼ်သူၸဝ်ႈႁဵတ်းၵၢၼ်ၵေႃႇသၢင်ႈၼၼ်ႉၼႃႇ။ ပေႃးဝႃႈပိူၼ်ႈတေၶိုၼ်ႈႁိူၼ်းမႂ်ႇမႃးၼႆ ပိူၼ်ႈဢၢမ်းၽီမိုဝ်းသၢင်ႈလူး၊ ပိူၼ်ႈဢၢမ်းၸဝ်ႈႁိူၼ်း ပိူၼ်ႈဢၢမ်းၸဝ်ႈငိုၼ်းၼၼ်ႉၼေႃႈ။ ဢေႃႈ ႁိူၼ်းသူၼႆႉ ၶႅမ်ႉၼႃႇၼေႃႈ ၵႄႈၼႃႇၼေႃႈ သဵင်ႈလၢႆမိုၼ်ႇၼႃႇ သဵင်ႈလၢႆလၢၼ်ႉၼႃႇၼၼ်ႉ။ ၵူၼ်းတီႈမႃးဢႅဝ်ႇႁႃ ၵူၼ်းတီႈမႃးၵိၼ်လဵင်ႉၵိၼ်ၵျေႃႇၼၼ်ႉၼႃႇ ပိူၼ်ႈမႃးဢၢမ်းၸဝ်ႈၶွင်ႁိူၼ်း ပိူၼ်ႈမႃးဢၢမ်းၸဝ်ႈၶွင်ၼၼ်ႉၵူၺ်း။ ၼႆႉ ပိူၼ်ႈဢၢမ်းသၢင်ႈၶႃႈ၊ ပိူၼ်ႈဢၢမ်းၵူၼ်းမတ်ႉလဵၵ်း ပိူၼ်ႈဢၢမ်းၶႃႈ ဢၢမ်းၵူၼ်းၽသူမ်ပုၼ်၊ ပိူၼ်ႈဢၢမ်းသၢင်ႈမႆႉ သၢင်ႈၵေႃႇသၢပ်ႇ သၢင်ႈၾႆး သၢင်ႈၾႃႉ ဢမ်ႇမီးၽႂ်ဢၢမ်းႁေၵေႃႉ။ ဢၢမ်းတႄႉၸဝ်ႈၶွင်ႁိူၼ်းၵေႃႈ ပေႃးသူႁဵတ်းႁိူၼ်းၼႆႉ ပိူၼ်ႈဢၢမ်းၸဝ်ႈၶွင်ႁိူၼ်းၼၼ်ႉၼႃႇ။ ဢေႃႈ ႁိူၼ်းသူၼႆႉ ၶႅမ်ႉၼႃႇၼေႃႈ၊ သဵင်ႈၵႂႃႇၵႃႈႁိုဝ်၊ သဵင်ႈဢႃႈ လၢႆမိုၼ်ႇဢႃႈ လၢႆလၢၼ်ႉဢႃႈ လၢႆသႅၼ်ဢႃႈ ၸႂ်ႉၶၢဝ်းယၢမ်းၵႃႈႁိုဝ် ၼႆ ၵႃႈၼၼ်ႉၼႆႉၼႃႇ။ ဢမ်ႇၸႂ်ႈၵၼ်ၼႆႉ တႄႉမီးၵေႃႈ ဢမ်ႇၸႂ်ႈဝႃႈ မီးဝႃႈပိူၼ်ႈဢၢမ်းသၢင်ႈ မီးၵေႃႈ မီးသုၼ်ႇၼွႆႉ မီးသုၼ်ႇဢေႇ ဢၼ်တီႈပိူၼ်ႈႁၼ်ထိုင် ႁူႉထိုင် မီးသုၼ်ႇဢေႇ။ ဢေႃႈ ဢဝ်သၢင်ႈၵႃႈလႂ်ၼၼ်ႉ ဢဝ်ပေႃႇရိသတ်းလႂ် ၽူႈလပ်ႉမဝ်လႂ်ၼႆႉ ဢၼ်တီႈပိူၼ်ႈသူၼ်ၸႂ် တေၶႂ်ႈႁဵတ်းၵေႃႈ တေမီးၵေႃႈ သုၼ်ႇၼွႆႉ တေထၢမ်။ တႄႉသုၼ်ႇ ႁဝ်းဝႃႈ ပၢၵ်ႇၼိုင်ႈ ၼႂ်းပွႆးၼႂ်းလၢမ်းၼၼ်ႉၼႃႇ တီႈပိူၼ်ႈၶိုၼ်ႈႁိူၼ်းမႂ်ႇၼၼ်ႉၼႃႇ ဢၼ်တီႈမီးပၢင်ၵိၼ်လဵင်ႉၼၼ်ႉ ႁဝ်းဝႃႈဝႆႉ 10 ပုၼ်ႈၼႃႇ ဢၼ်တီႈတေသူၼ်ၸႂ်သၢင်ႈ ဢၼ်တီႈမႃးႁဵတ်းႁိူၼ်းၼၼ်ႉ တီႈလိူဝ် 90 ပုၼ်ႈၼၼ်ႉ ဢမ်ႇမီးၽႂ်သူၼ်ၸႂ်။ မႃးထွမ်ႇၵႂၢမ်းႁေ မႃးၵိၼ်ၵျေႃႇၵိၼ်မူၼ်ႈႁေၵေႃႈ ဢၢမ်းႁိူၼ်းႁေ ဢၢမ်းတွင်း ဢၢမ်းတၢင်းပၢႆးမၢၵ်ႈမီးပိူၼ်ႈႁေ ဢၢမ်းလွင်ႈၶိုၼ်ႈယႂ်ႇပိူၼ်ႈႁေ ၵမ်ႈၼမ်တေပဵၼ်ၸိူင်ႉၼၼ်ၼႃႇ။ ၼႆႉၶႃႈ ၵူၼ်းႁဵတ်းတၢင်းလီၵေႃႈ မိူၼ်ၼၼ်ၼႃႇ ပိူၼ်ႈဢမ်ႇႁူႉထိုင်ယၢပ်ႇ ၵူၼ်းတင်းၼမ်တေႁူႉထိုင်။ ၵမ်ႈၽွင်ႈပၢႆလႃႇ မႂ်းၵႄႈၼႃႇ မႂ်းပဵၼ်ၽႂ် မႂ်းတၢင်ႇယွၼ်း မႂ်းတူၵ်းယွၼ်း မႂ်းတေဝႃႈ မႂ်းၶႅၼ်ႇၼႃႇၼႄႇ မႂ်းၵႄႈၼႃႇၼႄႇ ၸုမ်းသူၶႅၼ်ႇၼႃႇ ၸုမ်းသူၵႄႈၼႃႇၼႆ။ ၸႂ်ႈဝႃႈ မၼ်းၵႄႈ မၼ်းၶႅၼ်ႇၵေႃႈ မၼ်းၵေႃႈ လႆႈပိုင်ႈဢိင်တၢင်းႁူႉတၢင်းႁၼ်ပီႈၼွင်ႉၶဝ်ၵေႃႈ ပေႃးပီႈၼွင်ႉၶဝ် မီးတၢင်းယၢပ်ႇၽိုတ်ႇၶၢၼ်ၸႂ် ပေႃးပီႈၼွင်ႉၶဝ်မႃးလၢတ်ႈၼႄႁဝ်း ႁဝ်းဢမ်ႇၵႂႃႇၵဵပ်းတၢင်းႁူႉပီႈၼွင်ႉၶဝ်မႃး ႁဝ်းၵေႃႈဢမ်ႇၵႂႃႇတူၵ်းယွၼ်းတၢင်ႇယွၼ်း မၼ်းၵေႃႈဢမ်ႇလႆႈမႃးၵေႃႈ ယူႇၸၢႆးပွႆးၵႅဝ်ႈၵေႃႈလႄႈ ၵႂႃႇႁွင်ႉသႅၼ်ႇ ဢႅပ်ႇ ၼႃႈသႃလႃၵၢင် ၵမ်းပိူၼ်ႈၵေႃႈမႃးၺွပ်းၶႃႈၵႂႃႇယဝ်ႉ မၼ်းၵေႃႈဢမ်ႇလႆႈဢေႃႈၶႃႈ။ ၼႆႉမၼ်းၵေႃႈ ႁဝ်းဝႃႈမၼ်းလူဝ်ႇလႆႈၽွမ်ႉႁူမ်ႈၵၼ် လူဝ်ႇလႆႈပွင်ႇၸႂ်ၵၼ် ၶတ်းၸႂ်ၵၼ် ၵႃႈၼၼ်ႉၼႆႉ မၢင်ပွၵ်ႈၵေႃႈ ႁဝ်းၶႃႈၵေႃႈ လူင်းပိုၼ်ႉတီႈ လူင်းၸွမ်းၶႅမ်ႉၵေႃႇသၢင်ႈသူ လူင်းၸွမ်းႁေႃၽၵ်းသူ ၸိူင်ႉၼႆၵေႃႈ ပၼ်တၢင်းႁူႉသူၼေႃႈ။ မိူဝ်ႈၽွင်းၶၢဝ်ႇပႆႇ မိူဝ်ႈၽွင်းလၶွၼ်းပႆႇဢွၵ်ႇ ၼင်ပႆႇဢွၵ်ႇ သူၵေႃႈမႃးထွမ်ႇႁဝ်းၼေႃႈ။ မႃးထွမ်ႇႁဝ်း ယဝ်ႉၵေႃႈၼႆ ပေႃးလၶွၼ်းဢွၵ်ႇယဝ်ႉ ႁိုဝ်ဝႃႈၼင်ဢွၵ်ႇယဝ်ႉ သူၵေႃႈပၢႆႈႁဝ်းၵႂႃႇတူၺ်းထီႇဝီႇၵၼ်ၼႃႇ။ ၶႃႈယၢမ်ႈတွင်းၼႃႇ ၶႃႈယၢမ်ႈလူင်းၵႂႃႇၸွမ်းၶႅမ်ႉၵေႃႇသၢင်ႈ ယၢမ်ႈလူင်းၵႂႃႇၸွမ်းႁေႃၽၵ်းၸိူင်ႉၼႆၼေႃႈ။ မိူဝ်ႈႁဝ်းၵႂႃႇမႂ်ႇမႂ်ႇတႄႉ ဢွၵ်ႇမႃးၼင်ႈၵၼ် ပေႃးတဵမ်သဵင်ႈၵေႃႈဝႃႈ ၵမ်းႁဝ်းဝႃႈ တေယွၼ်းၵဵပ်းလၢႆးၸိုဝ်ႈၶႃႈ တေယွၼ်းပိူဝ်းထူဝ်း ႁဝ်းၶႃႈတေလၢတ်ႈဢဝ်ၼႃႈ ၵမ်းၼႆႉ လွင်ႈမၢႆမီႈၼႆႉ ၵမ်းၼၼ်ႉတႄႉ သုတ်းပၢႆၵေႃႈ ဢိတ်းၵေႃႈဢွတ်းဢဝ်ၼႃႈ။ မိူၼ်ႁဝ်းၶႃႈတေၵဵပ်းၸိုဝ်ႈသူၵႂႃႇ သူင်ႇၶိုၼ်ႈလွတ်ႈတႆးလႅင်း သူင်ႇမိူဝ်းဝၢၼ်ႈႁႆး ဢဝ်ၵႂႃႇႁဵတ်းသိုၵ်းဢဝ် ၸိူင်ႉၼႆၵေႃႈမီး။ ၵမ်ႈၽွင်ႈ တေဢဝ်ၸိုဝ်ႈႁဝ်းၵႂႃႇႁႅင်းၵူဝ်ၵေႃႈမီးၼေႃႈ။ ၶႂ်ႈမႃးထွမ်ႇယူႇ တႄႉၵူဝ် ဢမ်ႇၶႂ်ႈပၼ်လၢႆးၸိုဝ်ႈ။ ဢမ်ႇၸႂ်ႈၸိူင်ႉၼၼ် ႁဝ်းၶႃႈတေၵဵပ်းၶေႃႈမုၼ်းဝႆႉ ၼိုင်ႈပွၵ်ႈႁဝ်းၶႃႈၵႂႃႇၼႆႉ မီးၵူၼ်းသူၼ်ၸႂ်ထွမ်ႇႁဝ်းၵႃႈႁိုဝ်။ တၢင်ႇပွၵ်ႈ ပေႃးတေလူင်းထႅင်ႈ ႁဝ်းတေထူဝ်းထၢမ်သူဝႃႈ တွင်းသူသူၼ်ၸႂ်ႁူႉလွင်ႈၵူတ်းမၢႆ လွင်ႈမၢႆမီႈ ႁဝ်းတေလူင်းပၼ်တၢင်းႁူႉသူထႅင်ႈ ၼႆၵႃႈၼၼ်ႉၵူၺ်း။ ဢမ်ႇဢဝ်လၢႆးၸိုဝ်ႈသူႁေ ယဝ်ႉၵေႃႈ ဢမ်ႇဢဝ်ပိူဝ်းထူဝ်းသူႁေ ၵႂႃႇပၼ်တပ်ႉသိုၵ်းလႂ်တပ်ႉသိုၵ်းၼိုင်ႈလူး။ ႁဝ်းၶႃႈဢမ်ႇၸႂ်ႈၽၢႆႇၵၢၼ်မိူင်း ႁဝ်းၶႃႈပဵၼ်ၽၢႆႇႁႅင်းၵၢၼ် ၵေႃႈၶိုဝ်းၸွႆႈထႅမ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်း။ ပေႃးသူယၢၼ်မိူင်းမႃး သူလုၵ်ႉမိူင်းႁဝ်းမႃး မႃးယူႇမိူင်းပိူၼ်ႈၼႆႉ ၵေႃႈၼၼ်ႉၼႆႉ မီးလွင်ႈသင် ႁဝ်းၶႃႈၸွႆႈထႅမ်ၵၼ်ယဝ်ႉ ၵေႃႈတေၸွႆႈထႅမ်ၵႂႃႇၼၼ်ႉၼႆႉ။ ႁဝ်းဢမ်ႇၶႂ်ႈလႆႈငိုၼ်း ၶႂ်ႈလႆႈတွင်းသူၸဝ်ႈ ႁဝ်းၶႂ်ႈလႆႈလွင်ႈဢဵၼ်ႁႅင်းသူၸဝ်ႈ ၶႂ်ႈလႆႈတၢင်းႁူႉသူၸဝ်ႈ ၶႂ်ႈလႆႈလွင်ႈတုၵ်ႉၶ ယၢပ်ႇၽိုတ်ႇၵၼ်ၸႂ် လႅၵ်ႈပဵၼ်ႇၵၼ် ၵႃႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ပွင်ႇလႅင်းၼႄ ပီႈၼွင်ႉၶဝ်ၼေႃႈ။ ဢၼ်ၼႆႉ ႁူဝ်ၶေႃႈသွင်ၼေႃႈ လွင်ႈဝတ်းပိုၼ်ႉတီႈသုင်လႄႈ ဝတ်း 10 ပီ ၸႃႉ ၸိူင်ႉၼႆၼေႃႈ။ ယဝ်ႉၵေႃႈ ဝတ်း 10 ပီ ရုၼ်ႈမႂ်ႇမႂ်ႇၼႆႉၵေႃႈ မိူၼ်ၵၼ် ဝႃႈ မိူဝ်ႈလႂ်ႁဝ်းတေႁဵတ်းဝႂ်ၶပ်းၶီႇလႆႈ မိူဝ်ႈလႂ်ႁဝ်းတေၵႂႃႇတႃႈပႆတၢင်းလႆႈၼႆ ၸိူင်ႉၼႆၵေႃႈထၢမ်မႃးၶႃႈ။ ၸိူင်ႉၼႆၵေႃႈထၢမ်မႃး။ ဢၼ်ၼႆႉၵေႃႈမိူၼ်ၵၼ် သူၵေႃႈလူဝ်ႇၶတ်းၸႂ်ၶဝ်ႈမူႇၶဝ်ႈၸုမ်းမိူၼ်ၵၼ် လူဝ်ႇၶတ်းၸႂ်ႁဵတ်းမူႇႁဵတ်းၸုမ်းၸွမ်းပိူၼ်ႈမိူၼ်ၵၼ်ၼေႃႈ။ တူၵ်းယွၼ်းတၢင်ႇယွၼ်း ၼင်ႇႁိုဝ်ပေႃးတေလႆႈမႃးလွင်ႈသုၼ်ႇလႆႈသုၼ်ႇပဵၼ်သူ။ ႁဝ်းၵေႃႈၶႂ်ႈၵႂႃႇလႆႈ ႁဝ်းၵေႃႈၶႂ်ႈပႆလႆႈ ႁဝ်းၵေႃႈၶႂ်ႈသိုဝ်ႉလူတ်ႉသိုဝ်ႉၵႃးလႆႈ ႁဝ်းမီးဝတ်းမီးဝႂ်ထုၵ်ႇတွင်ႉယဝ်ႉၼေႃႈ။ ႁဝ်းႁဵတ်းၵၢၼ်လႄႈ ၵမ်းၼႆႉႁဝ်းၵေႃႈၶႂ်ႈၵႂႃႇၵုင်းထဵပ်ႈၵုင်းထႃး ၶႂ်ႈၵႂႃႇတၢင်းၼၼ်ႉတၢင်းၼႆႉ ၶႂ်ႈဢွၵ်ႇၼွၵ်ႈဢမ်းၽိူဝ်းလႆႈ ႁိုဝ်ၶႂ်ႈၵႂႃႇလမ်းပုၼ်းလမ်းပၢင်း ႁဝ်းၵေႃႈၶႂ်ႈမီးဝႂ်ၶပ်းၶီႇ ႁဝ်းၵေႃႈၶႂ်ႈသိုဝ်ႉလူတ်ႉသိုဝ်ႉၵႃးလႆႈၼႆ။ ဢၼ်ၼႆႉၵေႃႈ သူၵေႃႈလူဝ်ႇလႆႈသထွၼ်ႉပၼ်ႁႃ လူဝ်ႇလႆႈတူၵ်းယွၼ်းမိူၼ်ထႅင်ႈမိူၼ်ၵၼ် လူဝ်ႇၶဝ်ႈႁႃမူႇႁႃၸုမ်း လူဝ်ႇၶဝ်ႈႁႃဢူင်းၵွၼ်းမိူၼ်ၵၼ်ၶႃႈၼေႃႈ။ ၸိူင်ႉၼႆ ၵူႈလွင်ႈလွင်ႈ မၼ်းတွင်ႈသထွၼ်ႉပၼ်ႁႃ လႄႈၵေႃႈလူဝ်ႇတူၵ်းယွၼ်းတၢင်ႇယွၼ်းမိူၼ်ၵၼ်ၼေႃႈ။ ဝတ်း 10 ပီ ရုၼ်ႈမႂ်ႇ ဢၼ်တေႁဵတ်းမိူဝ်ႈပီၵၢႆပီဢွၼ် ႁဵတ်းပီၼႆႉၵေႃႈလီ ၼႆႉမိူၼ်ၵၼ်ၶႃႈ။ ပေႃးဝႃႈသူယူႇယဵၼ်ယဵၼ်သီႇသီႇ ငဵပ်ႈငဵပ်ႈၵၼ်ႁႂ်ႈၼႆၵေႃႈ ဢမ်ႇမီးဝၼ်းတေလႆႈမႃးလႆႈ။ ၵမ်ႈၽွင်ႈႁဵတ်းၸိူင်ႉၼႆၵေႃႈ သဵင်ႈငိုၼ်းႁူဝ်မိုၼ်ႇမၼ်းမိူၼ်ၵၼ် 40,000 50,000 55,000 ၸိူင်ႉၼႆမိူၼ်ၵၼ်။ တႄႉၶႃႈၸၢႆးပွႆးၵႅဝ်ႈတႄႉ ဢမ်ႇတွၼ်ႉပႃးၽႂ်ၵႂႃႇႁဵတ်းၼႃႇ ၸိူင်ႉၼႆၼႃႇ ယဝ်ႉၵေႃႈဢမ်ႇလႆႈၵိၼ်ၸွမ်းၶႃႈ။ ၼႃႇ ၸိူင်ႉၼႆၼႃႇ။ ၼႆႉၵေႃႈ ၽၢၵ်ႇဝႆႉၸွမ်းၶႃႈၼေႃႈ။ လွင်ႈဝတ်း 10 ပီလုၼ်ႈမႂ်ႇၵေႃႈ ဢမ်ႇၸႂ်ႈဝႃႈ ဢမ်ႇတေလႆႈမႃးၶႃႈဝႃႈ မၼ်းတေမီးတဵဝ်းတၢင်းမၼ်းယူႇ ယဝ်ႉၵေႃႈ တေမီးဝၼ်းမၼ်းယူႇ။ ဝၼ်းၼိုင်ႈ သူၵေႃႈတေလႆႈမႃးယူႇ လွင်ႈသုၼ်ႇလႆႈသုၼ်ႇပဵၼ်ၸိူင်ႉၼႆၼႃႇ။ သူၵေႃႈ မိူၼ်ၼင်ႇၵူၼ်းၸႂ်ႉဝတ်း 10 ပီ 089 ၸႃႉ ၸိူင်ႉၼႆ ဢၼ်လုၼ်ႈၵဝ်ႇၼႃႇ မိူဝ်ႈၵူႈပွၵ်ႈၶဝ်ၵေႃႈ ဢမ်ႇၸႂ်ႉဢမ်ႇလႆႈႁၢင်ႈၵဝ်ႇ။ မိူဝ်ႈၵူႈပွၵ်ႈ မိူၼ်တင်းၵရၢတ်ႇၶႅင်ဢၼ်ၼိုင်ႈ ၶဝ်ယင်းဢမ်ႇႁတ်းၸႂ်ႉ ၵမ်ႈၽွင်ႈလၵ်ႉမႃးႁဵတ်းၽၢတ်ႉသပွတ်ႉပႅတ်ႈၵေႃႈမီးဢေႃႈ ၼႃႇ။ ဢဝ်ဝိုတ်ႉပႅတ်ႈဝတ်း 10 ပီၸိူင်ႉၼႆ မႃးႁဵတ်းၽၢတ်ႉသပွတ်ႉလႆႈ ၵွပ်ႈပိူဝ်ႈၶွင် မိူဝ်ႈၼၼ်ႉ ၽၢတ်ႉသပွတ်ႉၼၼ်ႉ မၼ်းၵႂႃႇတႃႈပႆတၢင်းလႆႈၼႃႇၼေႃႈ။ ၵႂႃႇၵုင်းထဵပ်ႈ ၵူးထႃး ၵႂႃႇႁၢတ်ႇယႂ်ႇ ၽူးၵဵတ်ႇ ရယွင်းလႆႈ ယဝ်ႉၵေႃႈ သိုဝ်ႉလူတ်ႉသိုဝ်ႉၵႃးလႆႈ ၵႂႃႇလၢႆလၢႆတီႈ။ ဝတ်းၸိူင်ႉၼႆ မိူဝ်ႈၼၼ်ႉ ဢွၵ်ႇၼွၵ်ႈဢမ်းၽိူဝ်း ပႆႇလႆႈ ဢမ်ႇၸႂ်ႈၼႄႇ။ ႁဵတ်းဢမ်းၽိူဝ်းၽၢင် ယူႇလႄႈဢမ်းၽိူဝ်းၽၢင်၊ ႁဵတ်းလႆႈဢမ်းၽိူဝ်းဝဵင်းႁႅင် ယူႇလႄႈဢမ်းၽိူဝ်းဝဵင်းႁႅင် ၵႂႃႇတႃႈပႆတၢင်း ဢမ်ႇလႆႈ ဢမ်ႇၸႂ်ႈၼႄႇ။ ၵမ်ႈၽွင်ႈပႅတ်ႈႁေ ၵမ်းၼႆႉ ၸုမ်းႁႅင်းၵၢၼ်ၵေႃႈ ယိၼ်းသူလၢတ်ႈၼႄၸိူင်ႉၼႆၵေႃႈ ၵႂႃႇတၢင်ႇယွၼ်းတူၵ်းယွၼ်းပၼ်ၼႆ ၼင်ႇႁိုဝ်ပေႃးတေဢွၵ်ႇၼွၵ်ႈပိုၼ်ႉတီႈလႆႈ ၼင်ႇႁိုဝ်ပေႃးတေႁဵတ်းဝႂ်ၶပ်းၶီႇလႆႈ ၼင်ႇႁိုဝ်ပေႃးတေသိုဝ်ႉလူတ်ႉသိုဝ်ႉၵႃးလႆႈ ႁဵတ်းၼႆၵေႃႈ တူၵ်းယွၼ်းတၢင်ႇယွၼ်းၵၼ်မႃး ၼေႃႈ။ မိူဝ်ႈၵူႈပွၵ်ႈ တွင်ႈယွၼ်းဝႂ်ဢၼုၺၢတ်ႈလိူၼ်းထၢင်း ဢွၵ်ႇၼွၵ်ႈပိုၼ်ႉတီႈ ၸႂ်ႈၼႄႇ။ ၵူႈဝၼ်းၼႆႉၵေႃႈ ဢိတ်ႇသရႃႇသႄႇရီႇမီးမႃးၼႃႇ။ ၵူႈလွင်ႈလွင်ႈၼႆႉ မၼ်းလူဝ်ႇၽွမ်ႉႁူမ်ႈၵၼ်ၵူၺ်း လူဝ်ႇၶတ်းၸႂ် လူဝ်ႇၶဝ်ႈႁႃၵၼ် လူဝ်ႇလႆႈပၼ်ႁႅင်းၵၼ် လူဝ်ႇလႆႈၵမ်ႉထႅမ်ၵၼ် ႁဝ်းလူဝ်ႇၵေႃႇၵုမ်ႇၵၼ် လူဝ်ႇလႆႈတင်ႈၸုမ်းၵၼ် ၵႃႈၼၼ်ႉၵူၺ်း။ တင်ႈၸုမ်းတွၼ်ႈတႃႇတေႁႃလွင်ႈသုၼ်ႇလႆႈသုၼ်ႇပဵၼ် ႁႂ်ႈႁဵတ်းလွင်ႈၽွမ်ႉႁူမ်ႈ ယႃႇပေဢဝ်လွင်ႈၵၢၼ်ဝၢၼ်ႈၵၢၼ်မိူင်းမႃးသႂ်ႇ ၼႃႇ ယႃႇပေလွင်ႈဢဝ်တပ်ႉသိုၵ်းတပ်ႉသၵ်းမႃးသႂ်ႇ ၼေႃႈ။ ႁဝ်းပဵၼ်ႁႅင်းၵၢၼ်ယၢၼ်မိူင်းၵေႃႈလူဝ်ႇႁဵတ်းလွင်ႈၵၢၼ်ဝၢၼ်ႈမိူင်း လူဝ်ႇႁဵတ်းလွင်ႈၵူတ်းမၢႆမၢႆမီႈၼႂ်းဝၢၼ်ႈမိူင်းပိူၼ်ႈ ယူႇၼႂ်းဝၢၼ်ႈမိူင်းပိူၼ်ႈၵေႃႈ ၵွပ်ႈပိူဝ်ႈမၼ်းပဵၼ်ပၵ်းပိူင်ၶွင်ၵမ်ႇၽႃႇ ပိူၼ်ႈဝႃႈ ၵူတ်းမၢႆသႃၵူၼ်း ၵူတ်းရပဵပ်ႇသႃၵူၼ်း ၵူၼ်းႁဝ်းထုၵ်ႉၵူၼ်းၵိူတ်ႇမႃး ယွမ်ႈမီးသိတ်ႉထိ သူၼ်ႇၵၢၼ်သိုၵ်ႉသႃ ၵၢၼ်လိူၼ် ၵၢၼ်ၵိၼ် ၵၢၼ်ၼွၼ်း ၵိၼ်ၶီႈပီႈၼွၼ်း ၵၢၼ်လိူၼ်ထၢင်း ၵၢၼ်ထမ်းငၢၼ်း ၵၢၼ် ထုၵ်ႉယၢင်ႇ သိတ်ႉထိထဝ်ႈထဵမ်ၵၼ် မၼုတ်ႉႁဝ်း။ ၵႂၢမ်းတႆးၵေႃႈ ပိူၼ်ႈႁွင်ႉဝႃႈ လွင်ႈသုၼ်ႇလူဝ်ႇသုၼ်ႇပဵၼ်ၼႆႉ လူဝ်ႇလႆႈပဵင်းၵၼ် ဢမ်ႇလီလႆႈဝႅင်ႇ ၸူၼ်ၸၼ်ႉ ဝၼ်ႇၼ ၸၼ်ႉထၢၼ် ၼႆၶႃႈဝႃႈ လူဝ်ႇလႆႈပဵင်းပိူၼ်ႈ ၼႆဝႃႈ။ ၼႆႉ ၼႂ်းမိူဝ်ႈပၵ်းပိူင်မၼ်းမီးၸိူင်ႉၼႆ ႁဝ်းၵေႃႈလူဝ်ႇလႆႈတူၵ်းယွၼ်းၼႃႇ။ ၵွပ်ႈဝႃႈ မိူင်းထႆးၼႆႉ ၶဝ်ၵေႃႈ တူင်ႇပွင်ၸိုင်ႈၶဝ်ၵေႃႈ ဢဝ်ၶေႃႈမၼ်ႈၵႅၼ်ႇတၢင်းၼွၵ်ႈမိူင်းမိူၼ်ၵၼ် ၼႂ်း UN ႁိုဝ်ဝႃႈ ၼႂ်းလုမ်ႈၵမ်ႇၽႃႇမိူၼ်ၵၼ်ဝႃႈ တေႁဵတ်းၸွမ်းပၵ်းပိူင်ၶွင်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ၼႆဝႃႈ လွင်ႈသိတ်ႉထိမၼုသယၸူၼ်း ၼႆၵေႃႈဝႃႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းၵမ်ႇၽႃႇ။ ၼႆႉ ၼႂ်းမိူဝ်ႈႁဝ်းပဵၼ်ႁႅင်းၵၢၼ် ႁဝ်းၵေႃႈလူဝ်ႇလႆႈႁဵၼ်းႁူႉပၵ်းပိူင်ပဵၼ်ၵူၼ်း လူဝ်ႇလႆႈမီးလွင်ႈသုၼ်ႇလႆႈသုၼ်ႇပဵၼ်ၼႆႉ ႁဝ်းလူဝ်ႇလႆႈၶွၼ်ႈတုမ်ၵၼ် ၸူႉတုမ်ၵၼ်ၼႆၵေႃႈ တူၵ်းယွၼ်းတၢင်ႇယွၼ်းၼၼ်ႉၵၼ်ၼႃႇ ၼေႃႈ။ ႁဝ်းလူဝ်ႇလႆႈတူၵ်းယွၼ်းတၢင်ႇယွၼ်း။ ပေႃးႁဝ်းၶႃႈဢမ်ႇၶွၼ်ႈႁႅင်းၵၼ် ဢမ်ႇၶွၼ်ႈတုမ်ၵၼ် ဢမ်ႇၸူႉတုမ်ၵၼ် ဢမ်ႇပၼ်ႁႅင်းၵၼ် ၸၢႆးပေႃးၵဵဝ်ႇၵေႃႈ ဢမ်ႇဝၢင်ႈလူး လူဝ်ႇၶၢႆၶဝ်ႈၼဵဝ်သူမ်ႈတမ် ဢမ်ႇတၼ်းၵႂႃႇပၢင်ၵုမ် ဢမ်ႇတၼ်းၵႂႃႇၶဝ်ႈၸုမ်း ၶႃႈဢမ်ႇႁဵတ်းလေႃႇမူႇၸုမ်းၼႆႉ ၶႃႈဢမ်ႇသုၵ်ႉသၵ်ႉ ငိုၼ်းဢဝ်ၶႃႈဢမ်ႇၵမ်ႉထႅမ် ႁူးၶဝ်တေဢဝ်ၵႂႃႇႁဵတ်းသင် တႃႇတေၵႂႃႇပဵၼ်လုၵ်ႈၸုမ်း ၶႃႈဢမ်ႇႁဵတ်းလေႃႇ။ ဢဝ် မၼ်းတေမီးမႃးလႆႈႁႃႉ။ ၵမ်ႈၽွင်ႈ ဢဝ် မိူဝ်ႈၼႆႉ ၵၢၼ်ႁဵင်ၶဝ်ၼႆႉ ပုၼ်ၵေႃႈလူဝ်ႇထေး လဵၵ်းၵေႃႈလူဝ်ႇမတ်ႉ ၶႃႈဢမ်ႇၸၢင်ႈၵႂႃႇလႆႈ ၵႂႃႇပဵၼ်ၵမ်ႇမၵၢၼ်ဝႃႈ ၵႂႃႇပဵၼ်ၸုမ်းဝႃႈ ၵႂႃႇလႆႈၵမ်ႉထႅမ်ဝႃႈ လုၵ်ႈလၢင်းၶႃႈၵေႃႈလူဝ်ႇႁဵၼ်း ငိုၼ်းၶႃႈလူဝ်ႇၸႂ်ႉ ၵႃႈလူတ်ႉၵေႃႈလူဝ်ႇၽွၼ်ႇ ၵႃးၵေႃႈလူဝ်ႇၽွၼ်ႇ ၵႃႈၼမ်ႉၵႃႈၾႆးၵႃႈႁိူၼ်းၶႃႈၵေႃႈလူဝ်ႇၸၢႆႇ ၶႃႈဢမ်ႇၸၢင်ႈၸွႆႈထႅမ် ၶႃႈဢမ်ႇၸၢင်ႈၵမ်ႉထႅမ်။ ပေႃးႁဵတ်းၼႆ လွင်ႈၽွမ်ႉႁူမ်ႈမီးမႃးလႄႈ ပေႃးဢဝ်လွင်ႈသုၼ်ႇတူဝ်ပဵၼ်ယႂ်ႇၼႃႇ ၵူႈၵေႃႉၵေႃႈတၢင်ႇႁဵၼ်းၵႄႇတူဝ်ၼႆတႄႉ ဢဝ်လွင်ႈသုၼ်ႇတူဝ်ၽႂ်ပဵၼ်ယႂ်ႇ တႃႇတေလႆႈမႃးလွင်ႈသုၼ်ႇလႆႈသုၼ်ႇပဵၼ်ၼၼ်ႉ ဢမ်ႇမီးဝၼ်း ဢမ်ႇမီးဝၼ်းၶႃႈ။ မိူၼ်ၸိူင်ႉဝတ်း 10 ပီလုၼ်ႈမႂ်ႇၵေႃႈ ပႂ်ႉၵႂႃႇထႅင်ႈတၢင်းၼႃႈဢႃႈ ပေႃးၼၼ်ၼႃႇ ဢမ်ႇမီးၵူၼ်းတီႈပဵၼ်ၵပွၵ်ႇသဵင် ဢမ်ႇမီးတႅၼ်းၽွင်း ဢမ်ႇမီးၵူၼ်းတၢင်တူဝ် ပိူၼ်ႈႁွင်ႉဝႃႈတႅၼ်းၽွင်းဢႃႈ မိူၼ်ၸိူင်ႉၼင်ႇ သေႃးသေႃး ႁိုဝ် ၵူၼ်းၼင်ႈၼႂ်းသၽႃးႁိုဝ် မိူၼ်ၸိူင်ႉၼၼ်ၼႃႇ။ ပေႃးဝႃႈမီးၵုမ်ႇ မီးဢူင်းၵွၼ်း ယဝ်ႉၵေႃႈ 1 လိူၼ် ႁဝ်းလူဝ်ႇႁဵတ်းပၢင်ၵုမ်ၵၼ်ၼိုင်ႈပွၵ်ႈ ႁူပ်ႉထူပ်းၵၼ်ဝႃႈ ႁဝ်းမီးၵၢၼ်ဝၢင်းၽႅၼ်ၸိူင်ႉႁိုဝ် ႁဝ်းမီးလွင်ႈၶိုပ်ႈၼႃႈၸိူင်ႉႁိုဝ်ယဝ်ႉ ႁဝ်းတေဝၢင်းၽႅၼ်ႁဵတ်းၵႂႃႇတၢင်းၼႃႈၸိူင်ႉႁိုဝ် ယဝ်ႉၵေႃႈ ပီႈၼွင်ႉႁႅင်းၵၢၼ်ႁဝ်း တႄႇလၵုမ်ႇ တႄႇလၸိူဝ်ႉၸၢတ်ႈ တႄႇလၸၢဝ်းၶိူဝ်း တႄႇလဝတ်ႉ တႄႇလဝတ်ႉႁႅင်းၵၢၼ်ၼၼ်ႉ မီးလၢႆမဵဝ်းလူး။ ဝတ်း 10 ပီ ႁူဝ်ၼၼ်ႉႁူဝ်ၼႆႉဝႃႈ၊ ဝတ်းပိုၼ်ႉတီႈသုင် ႁူဝ်ၼၼ်ႉႁူဝ်ၼႆႉဝႃႈ၊ ၽၢတ်ႉသပွတ်ႉ သီ ၽၢတ်ႉသပွတ်ႉၵေႃႈ မီးလၢႆမဵဝ်း ဢမ်ႇၸႂ်ႈၼႃႇ၊ မီးသီၶဵဝ် မီးသီလိူင် မီး PV မီး PJ မီး MOU ဝႃႈ တူၺ်းလူး။ မီးလၢႆလွင်ႈ ပပ်ႉသီၶဵဝ် ပပ်ႉသီၼမ်ႉငိုၼ်းဝႃႈ ပပ်ႉမီးၼၼ်ႉမီးၼႆႉဝႃႈ ႁဵတ်းၼႆၶႃႈ။ ၼႆႉလူဝ်ႇလႆႈၶဝ်ႈထိုင် လူဝ်ႇလႆႈၵဵပ်းတၢင်းႁၼ်ထိုင်ၵၼ်မႃးၵေႃႈ တၢင်ႇယွၼ်းတူၵ်းယွၼ်းၵၼ်ဝႃႈၼၼ်ၼႃႇ။ ၵူႈလွင်ႈလွင်ႈၼႆႉ မၼ်းလူဝ်ႇလႆႈၸွႆႈထႅမ်ၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ဢမ်ႇမေႃလိၵ်ႈၵေႃႈ မႃးၸွႆႈထႅမ်လႆႈ၊ မေႃလိၵ်ႈၵေႃႈ ၵမ်ႉထႅမ်ၵၼ်လႆႈ။ ၸႃႉၼႆ ၵၢၼ်လွင်ႈသုၼ်ႇလႆႈသုၼ်ႇပဵၼ်ၼႆႉ ႁဝ်းလူဝ်ႇၸႂ်ႉၶၢဝ်းယၢမ်းတီႈႁဝ်းတူဝ်ႈတၼ်း၊ ဢမ်ႇၼၼ် ႁဝ်းလိုဝ်ႈၵၢၼ်ယဝ်ႉ ႁဝ်းဝႆႉဝၢင်းၵၢၼ်ယဝ်ႉ ၸူဝ်ႈၶၢဝ်းတၼ်း ဢိတ်းဢွၼ်ႇ ႁဝ်းလူဝ်ႇမႃးႁဵတ်းၵၢၼ် လွင်ႈၽွမ်ႉႁူမ်ႈ။ ၵႂၢမ်းပိူၼ်ႈဝႃႈၼႃႇ ၸွႆႈလႆႈၵေႃႈႁႂ်ႈၸွႆႈ၊ ၸွႆႈဢမ်ႇလႆႈၵေႃႈ ယႃႇပေယႃႉၶဝ် ၼႆၼေႃႈ။ ပိူၼ်ႈႁွင်ႉဝႃႈ ၸွႆႈပဵၼ်ပၵႃၼိုင်ႈလႅမ်ႈလႂ်ၵေႃႈယင်းလီ၊ ၸွႆႈထႅမ် ၸႂ်ဢုၵ်ႉၼိုင်ႈပပ်ႉလႄႈၵေႃႈလီ ၸွႆႈငိုၼ်းလႄႈၵေႃႈၸွႆႈ ၸွႆႈႁႅင်းလႄႈၵေႃႈၸွႆႈ ၸွႆႈပၼ်တၢင်းႁူႉတၢင်းႁၼ်လႄႈၵေႃႈၸွႆႈၼၼ်ႉၼႃႇ။ ၵူၼ်းႁဝ်းလူဝ်ႇလႆႈၸွႆႈထႅမ်ၵၼ် ႁႂ်ႈမၼ်းပေႃးလႆႈမႃးလွင်ႈလီလွင်ႈပဵၼ်ၼၼ်ႉၼႃႇ လွင်ႈသူၼ်ႇလႄႈသူၼ်ႇပဵၼ်ၼၼ်ႉၼႃႇၼေႃႈ။ ၼႆႉလၢတ်ႈၼႄပီႈၼွင်ႉၶဝ်ၼေႃႈ။ ပီႈၼွင်ႉၶဝ်ပၼ်တၢင်းႁၼ်ထိုင်ၶေႃႈမုၼ်းမႃးၵေႃႈ ၼမ်ဝႆႉၵွၼ်ႇၶႃႈ ၼႆၶႃႈၼႃႇ။ ပၼ်တၢင်းႁၼ်ထိုင်မႃးၵေႃႈ ၼမ်ယူႇၼေႃႈ။ ဢမ်ႇဝႃႈၽႂ်တေလႃႇမႃး ၽႂ်တေပွင်ႉမႃး ၽႂ်တေယွင်ႈဢၢမ်းမႃး ၸိူင်ႉႁိုဝ်ၵေႃႈယဝ်ႉ မၼ်းၵေႃႈဢမ်ႇႁဵတ်းႁႂ်ႈၶႃႈႁဝ်းၸၢႆးပွႆးၵႅဝ်ႈ ၶိုၼ်ႈၵႂႃႇယူႇၼိူဝ်ၵၢင်ႁၢဝ်လႆႈ လွႆ ပိူၼ်ႈဝႃႈ လွႆတိတ်းၽေးတၢၼ်းၼႃႇ ဢမ်ႇလွႆလႆႈ။ ၶႃႈႁဝ်းၵေႃႈ ဢမ်ႇၸႂ်ႈဝႃႈၵျႃႉၼႃႇ ၶႃႈႁဝ်းၵေႃႈဢမ်ႇၵျႃႉၵေႃႈ လူၺ်ႈတီႈပီႈၼွင်ႉၶဝ်ၵူႈၵေႃႉ ဢၼ်ၶဝ်ႈမႃးႁဵတ်းၵၢၼ်ၸွမ်းၵၼ် ႁႅင်းၵၢၼ်ၼၼ်ႉဢေႃႈၵေႃႈ ယဝ်ႉၵေႃႈ မီးတၢင်းမူႇၼိထိၶဝ် ပိူၼ်ႈမႃးပၼ်ႁႅင်းႁဝ်းဢေႃႈ ပိူၼ်ႈပဵၼ်ပီႈလဵင်ႉႁဝ်း ပိူၼ်ႈပဵၼ်ၶူတ်ႉႁဝ်းဢေႃႈ မႃးသွၼ်ပၼ်ႁဝ်းဢေႃႈ ၽိုၵ်းၽွၼ်ႉႁဝ်းၵေႃႈ တင်ႈၸႂ်ၵႂႃႇၽိုၵ်းၽွၼ်ႉ ဢူပ်းရူမ်းႁဵၼ်းႁူႉဢေႃႈ ႁဝ်းႁူႉႁဝ်းယဝ်ႉၵေႃႈ မႃးလၢတ်ႈၼႄပီႈၼွင်ႉၶဝ် ႁဵတ်းၼၼ်ၼႆၵေႃႈ ဢမ်ႇမီးၽႂ်ၵျႃႉၶႃႈ။ ၼိူဝ်ၽႃႉၵေႃႈ ယွမ်းမီးၽႃႉ ၵႃႈၼၼ်ႉၵူၺ်း ၼေႃႈ ၵႃႈၼၼ်ႉၵူၺ်း ဢမ်ႇမီးၽႂ်ၵျႃႉၼေႃႈ။ ၵူႈဝၼ်းၼႆႉ ၵွပ်ႈပိူဝ်ႈၼၼ် ႁဝ်းၵေႃႈဝႃႈ ၸႂ်ႉၶၢဝ်းယၢမ်းတီႈႁဝ်းမီးၼႆႉၵေႃႈ ၸွႆႈထႅမ်ၵၼ်ၵႂႃႇ ၸွႆႈထႅမ်လႆႈမွၵ်ႈဢိူဝ်ႈၵေႃႈ ၸွႆႈထႅမ် လၢတ်ႈလႆႈမွၵ်ႈဢိူဝ်ႈၵေႃႈလၢတ်ႈ ႁဵတ်းလႆႈမွၵ်ႈဢိူဝ်ႈၵေႃႈႁဵတ်း ၼၼ်ႉၼႃႇၶႃႈၼေႃႈ။ ယႃႇႁႂ်ႈပိူၼ်ႈသၢင်ႈမေးႁဝ်း ယႃႇႁႂ်ႈပိူၼ်ႈလူထုၵ်ႇႁဝ်း ယႃႇႁႂ်ႈပိူၼ်ႈႁၼ်ဝႃႈ ႁဝ်းပဵၼ်ၽမႃႉတၢင်ႇလဝ်ႈ လူၺ်ႈတီႈဢမ်ႇမီးသမွင် ဢမ်ႇမီးၵၢၼ်သိုၵ်းသႃၼေႃႈ။ ယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ ပီႈၼွင်ႉၶဝ် ၵုမ်ႇႁဵတ်းၵၢၼ်သေ ယူႇၼႂ်းႁိူၼ်း ယုမ်ႇတႄႇၼၢႆးၸၢင်ႈ တူၺ်းလႄႈ ထုၵ်ႇႁူၺ်မႃးယဝ်ႉ ၺႃးၼၢႆးၸၢင်ႈလွၵ်ႇငိုတ်ႈၵိၼ် ဢမ်ႇၸႂ်ႈၶႃႈၼႄႇ။ ၵမ်းလိုၼ်းသုတ်းမႃး လႆႈငိုၼ်းၵႂႃႇလၢၼ်ႉၼႆ ၽူဝ်ၵေႃႈလူၼ်ႉၺႅပ်ႈဢေႃႈ ပၢႆႈႁၢႆသႅပ်းၵႂႃႇလႂ်ဢမ်ႇႁူႉ။ တီႈတႄႉတႄႉ ပေႃးၶဝ်ႈႁႃမူႇႁႃၸုမ်း ၶဝ်ႈႁႃၼၵ်ႉၶၢဝ်ႇ ၶဝ်ႈႁႃၵူၼ်းတီႈၸွႆႈထႅမ်လႆႈၼႆႉ လီဢမ်ႇလီ ငိုၼ်းတင်းမူတ်းၼႆႉ မၼ်းၼၢင်းလႆႈဢၼ်ၼၼ်ႉ 6 လၢၼ်ႉၼၼ်ႉ ပေႃႈလဵင်ႉမၼ်းမီးသဵၼ်ႈသုၼ်ႇလႆႈႁေဝၢတ်ႇႁေပျႃး ၼႆႉ ၶႃႈလၢတ်ႈၼႄ ၼၢႆးၸၢင်ႈႁဝ်း ႁိုဝ်ဝႃႈ ၼၢႆးၼႃႈႁဝ်း ပေႃႈလဵင်ႉႁဝ်းၼၼ်ႉၼႃႇ ၶဝ်ဢမ်ႇမီးဝၼ်းတေႁၵ်ႉႁဝ်းမိူၼ် ၼိူဝ်ႉလိူတ်ႈဢွၵ်ႇသႆႈၶဝ်လူး ၼႃႇ။ ၶဝ်ဢမ်ႇမီးဝၼ်းတေႁၵ်ႉႁဝ်း ၼိူဝ်ႉလိူတ်ႈဢွၵ်ႇသႆႈၶဝ်။ ပေႃးဝၼ်းၼိုင်ႈ ႁဝ်းမူတ်းပရယူတ်ႇ ႁိုဝ် ႁဝ်းမူတ်းလွင်ႈၽွၼ်းလီ ၶဝ်ၵေႃႈဢမ်ႇဢဝ်ႁဝ်းဝႆႉ ၶဝ်ၵေႃႈႁႃၵူၼ်းမႂ်ႇမႃးၵူၺ်း။ တၢင်းႁၼ်ထိုင်ၶဝ်လႄႈႁဝ်းၼႆႉ မၼ်းတၢင်ႇၵၼ်။ မီးဢေႇၼႃႇ ၼၢႆးၸၢင်ႈတီႈတေပဵၼ်ၵူၼ်းလီၶႃႈၼႃႇ ဢမ်ႇၸႂ်ႈဝႃႈဢမ်ႇမီးၵေႃႈ မီးၵေႃႈၶဝ် 100 ၼႆႉ ဝႆႉ 30 ပုၼ်ႈ ၼၢႆးၸၢင်ႈတီႈႁၵ်ႉလုၵ်ႈၼွင်ႉတႄႉတႄႉလႄႈ ဢဝ်ၸႂ်လုၵ်ႈၼွင်ႉတႄႉတႄႉၼႆႉၼႃႇ။ လိူဝ်ၸိူဝ်းၼၼ်ႉ 70 ပုၼ်ႈၼၼ်ႉတႄႉ ၵမ်ႈၼမ်ၼမ်ၼႆႉ ၶဝ်ႁၼ်ႁဝ်းမိူၼ်ထၢတ်ႈ မိူၼ်ႁဝ်းပဵၼ်ၶီႈၶႃႈ ႁဝ်းပဵၼ်လုၵ်ႈၸၢင်ႈၵၼ်ၼၼ်ႉၵူၺ်း။ ပေႃးမူတ်းၽွၼ်းပရယူတ်ႇ ပေႃးမူတ်းၼႃႈၵၢၼ်ၶဝ်ၵေႃႈ ယဝ်ႉၵၼ်ၼၼ်ႉၼႃႇ ၶဝ်ဢမ်ႇမႆႈၸႂ်ဢမ်ႇႁူင်ႇဢီႈသင်ၸွမ်းႁဝ်း။ ငိုၼ်းမႃးၵေႃႈ ၵၢၼ်ႁဵတ်းၵၼ်ၼၼ်ႉၵူၺ်း။ ဢၼ်ၼႆႉပွင်ႇထိုင်ပီႈၼွင်ႉၶဝ် ႁဝ်းယႃႇပေႁၵ်ႉၼၢႆးၸၢင်ႈႁဝ်းၵႅမ်ႈၼႃႇ ႁဝ်းယႃႇပေႁၵ်ႉၼႃႈၵၢၼ်ႁဝ်းႁႅင်းၼႃႇ။ ဢဝ်မွၵ်ႈ ဢမ်ႇႁၢႆႉဢမ်ႇလီ ႁဝ်းလူဝ်ႇႁႃတၢင်းႁူႉႁဝ်းၽွင်ႈ။ ပိူၼ်ႈဝႃႈ ၶဝ်ႈမိူင်းလဵဝ်ၵေႃႈ တွင်ႈလဵဝ်တႃတၢမ်၊ ယူႇမိူင်းလႂ်ၵေႃႈ တွင်ႈႁူႉမၢႆမီႈပၵ်းပိူင်မိူင်းၼၼ်ႉ။ ႁဝ်းလူဝ်ႇႁဵတ်းလႅတ်းလႅတ်းသႅဝ်းသႅဝ်းၽွင်ႈ။ ပေႃးဝႃႈႁဝ်းဢမ်ႇၶဝ်ႈႁႃပိူၼ်ႈ ပေႃးဝၼ်းၼိုင်ႈမႃး ပေႃးႁဝ်းၺႃးတၢင်းယၢပ်ႇၽိုတ်ႇၶၢၼ်ၸႂ်မႃး ၵူၼ်းတႃႇတေၸွႆႈထႅမ်ႁဝ်းၵေႃႈဢမ်ႇမီး။ မိူၼ်ၼင်ႇလူႉႁၢႆတၢႆၼႆႉ မိူၼ်ၵၼ်ၵူႈဝၼ်း။ မိူၼ်ၸိူင်ႉမီးမႃႇသႃႇပၢင်သွမ်းဢႃႉ ၵေႃႈႁၼ်ႁၼ်ယူႇၼေႃႈ။ ၸၢႆးထိူၼ်ႇၵႆႉလၢႆႉသူတ်းလူင်းဢႃႉ ဢမ်ႇမီးၵူၼ်းၵႂႃႇၸွႆႈထႅမ်ၽွင်ႈဝႃႈ၊ ဝၢင်းပွၵ်ႈတေၽဝ်ၵေႃႈ ဢမ်ႇမီးၵူၼ်းၵႂႃႇသူင်ႇဝႃႈ၊ ဢမ်ႇမီးၵူၼ်းၵႂႃႇၸွႆႈထႅမ်ဝႃႈၸိူင်ႉၼၼ်။ ၼၼ်ႉၵေႃႈမိူၼ်ၵၼ် မိူဝ်ႈမၼ်းတိုၵ်ႉမီးဢသၢၵ်ႈယူႇၼၼ်ႉ မၼ်းၵေႃႈဢမ်ႇတွၼ်ႉဢဝ်ၸွႆႈထႅမ်ပိူၼ်ႈ၊ ဢမ်ႇသူၼ်ၸႂ် ၽႂ်ၶႂ်ႈလူႉႁၢႆတၢႆတၢင်းလႂ်ၵေႃႈယဝ်ႉ ၽႂ်ၶႂ်ႈၸဵပ်းသႅပ်ႇတၢင်းလႂ်ၵေႃႈယဝ်ႉ မၼ်းၵေႃႈဢမ်ႇၵႂႃႇပိူၼ်ႈၼၼ်ႉၼႃႇ၊ ဢမ်ႇၵႂႃႇၶဝ်ႈသင်ၶူမ်း ဢမ်ႇၵႂႃႇၶဝ်ႈတူင်ႇဝူင်းၵူၼ်းၼၼ်ႉၼႃႇ။ ၵမ်းၼႆႉ ပေႃးတၢႆမႃး ပိူၼ်ႈၵေႃႈဢမ်ႇၵႂႃႇၼၼ်ႉၼႃႇ၊ ၵမ်ႈၽွင်ႈၵေႃႈ ပိူၼ်ႈၵေႃႈဢဝ်ၼႃႈၵၢၼ်ပိူၼ်ႈပဵၼ်ယႂ်ႇ။ ၸိူင်ႉၼႆ ဢၼ်ၼႆႉၼႃႇ မၼ်းပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉ ႁဝ်းလူဝ်ႇလႆႈမူၼ်ႉမႄးမႂ်ႇ ႁဝ်းလူဝ်ႇလႆႈ ၽတ်ႉထၼႃႇသမွင်ႁဝ်း၊ ႁဝ်းလူဝ်ႇလႆႈႁဵတ်းဢွၵ်းဢေႃႁဝ်းတူဝ်ႈတွၼ်း၊ ႁဝ်းလူဝ်ႇလႆႈမူၼ်ႉမႄးဢွၵ်းဢေႃႁဝ်းၵၼ်၊ ႁဝ်းလူဝ်ႇလႆႈၶတ်းၸႂ်ၵၼ်ၼႃႇ၊ ႁဝ်းလူဝ်ႇမေႃထုၵ်ႇမေႃပေႃးၵႂၢမ်းၵၼ်။ ႁဝ်းပဵၼ်ႁႅင်းၵၢၼ်ယၢၼ်မိူင်းမိူၼ်ၵၼ်၊ ဢမ်ႇဝႃႈၸၢဝ်းၶိူဝ်းလႂ် ဢမ်ႇဝႃႈပလွင် ပဢူဝ်း မူႇသိူဝ်ႇ လီႇသေႃး ၸႂ်ႉႁိုဝ်ၵေႃႈယဝ်ႉ ႁဝ်းမႃးပဵၼ်ႁႅင်းၵၢၼ်ယၢၼ်မိူင်းမိူၼ်ၵၼ်ၼေႃႈ။ ပွင်ႇလႅင်းၼႄပီႈၼွင်ႉၶဝ်မိူၼ်ၵၼ်ၼေႃႈ။ မိူၼ်ၸိူင်ႉၶႃႈၸၢႆးပွႆးၵႅဝ်ႈမိူၼ်ၵၼ် ပေႃးသူတုၵ်းယွၼ်းမႃးတၢင်းၸွႆႈထႅမ်ၼႃႇ သူပဵၼ်ပဢူဝ်း သူပဵၼ်ပလွင် သူပဵၼ်မၢၼ်ႈ သူပဵၼ်လွႆ သူပဵၼ်ၵူၼ်းမဵဝ်းၼၼ်ႉ ဢမ်ႇႁပ်ႉတၢင်းၸွႆႈထႅမ် လၢတ်ႈၵႂၢမ်းတႆးဢမ်ႇပီႈ ၶႃႈၸၢႆးပွႆးၵႅဝ်ႈဢမ်ႇဢဝ် ဢမ်ႇၸွႆႈထႅမ် ၸုမ်းႁႅင်းၵၢၼ်ယၢၼ်မိူင်းဢမ်ႇၸွႆႈထႅမ်ၼႆ ဢမ်ႇလႆႈဝႃႈၶႃႈ။ ၸုမ်းႁႅင်းၵၢၼ်ယၢၼ်မိူင်း မၼ်းပဵၼ်ၸုမ်းတီႈဢမ်ႇလႆႈဝႅင်ႇယႅၵ်ႈၸိူဝ်ႉၸၢတ်ႈသၼ်ႇၸၢတ်ႈၵၼ်ၼႃႇ။ သူတေပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉ ပေႃးပဵၼ်ႁႅင်းၵၢၼ်ယၢၼ်မိူင်းၼႆ ၸွႆႈထႅမ်မူတ်း ပေႃးဝႃႈၶဝ်ႈထိုင်လႆႈ ပေႃးဝႃႈၸွႆႈလႆႈၼႃႇ ပေႃးၸွမ်းပၵ်းပိူင်မၢႆမီႈၼႃႇ။ ၼႆႉလၢတ်ႈၼႄပီႈၼွင်ႉၶဝ် ၼႆႉၶႃႈၼေႃႈ လၢတ်ႈၼႄပီႈၼွင်ႉၶဝ် ပုင်ႇတႅၵ်ႇတႅၵ်ႇမၼ်းၼေႃႈ။ ထုၵ်ႇမႅၼ်ႈယဝ်ႉၶႃႈ တီႈပီႈလၢတ်ႈပၼ်ၼၼ်ႉ ၼႆဝႃႈ။ မႅၼ်ႈတႄႉၶႃႈဢေႃႈ ယိၼ်းၸူမ်းၶႃႈၼႃႈ။ ႁူဝ်ၶေႃႈထီႉသၢမ်ၵေႃႈ ၵမ်းၼႆႉ ႁဝ်းမႃးလွင်ႈလၢတ်ႈလၢႆႉသူတ်း ယဝ်ႉၵေႃႈ လွင်ႈသႄႉၼႄးၵၼ် လွင်ႈပႅင်းၸင်းၼိူဝ်ၵၼ် ၼႆၵေႃႈ ၼင်ႇႁိုဝ်ပေႃးတေလူတ်းယွမ်းလူင်းၼႆၵေႃႈ ၶႂ်ႈတိုၵ်းသူၼ်း ပီႈၼွင်ႉၶဝ်ၵေႃႈ လူဝ်ႇဢွၼ်ၵၼ်တိုၵ်းသူၼ်း။ ၸႂ်ႈတႄႉၶႃႈ ပီႈၸၢႆးပွႆး ပေႃးႁဝ်းမူတ်းပရယူတ်ႇၶဝ်ယဝ်ႉ ၶဝ်ဢမ်ႇႁၼ်ႁူဝ်ႁဝ်းယဝ်ႉၶႃႈ ႁၼ်ၼႃႈႁဝ်းဢမ်ႇႁၼ် ၸႂ်ႈၶႃႈၼေႃႈ။ ဢေႃႈ ၸႂ်ႈၶႃႈ ၸႂ်ႈ ၸႂ်ႈ ၸႂ်ႈယဝ်ႉၶႃႈပီႈ။ ၵမ်းၼႆႉ ႁူဝ်ၶေႃႈထီႉသၢမ်ၵၼ်ၼေႃႈ ပၼ်တၢင်းႁၼ်ထိုင်မႃးလႆႈၼေႃႈ။ ၵမ်းၼႆႉ လွင်ႈလၢႆႉသူတ်း ၵႂႃႇပွတ်းႁွင်ႇ ၵႂႃႇသႄႉပွတ်းၸၢၼ်း ပွတ်းၸၢၼ်းမႃးသႄႉပွတ်းႁွင်ႇၼႆၵေႃႈ မိူၼ်ၵၼ်။ ၶဝ်ဝႃႈတႄႉ ဢမ်ႇၵိုင်ႇလီလႆႈမီးၼေႃႈ ဢမ်ႇၵိုင်ႇလီလႆႈမီး။ ၵွပ်ႈပိူဝ်ႈဝႃႈ ႁဝ်းၵေႃႈဢမ်ႇလႆႈယူႇၼႂ်းပိုၼ်ႉတီႈတႄႉတႄႉ ယဝ်ႉၵေႃႈဢမ်ႇလႆႈႁူႉၸွမ်းၶဝ်တႄႉ။ ၶႃႈၶႂ်ႈတိုၵ်းသူၼ်း ၶႃႈၶႂ်ႈတိုၵ်းသူၼ်း ႁႂ်ႈမၼ်းပဵၼ်တပ်ႉသိုၵ်းၵူၼ်းမိူင်းတႄႉတႄႉ တပ်ႉသိုၵ်းဢဝ်ၸၢဝ်းၶိူဝ်းၵူၼ်းမိူင်းႁဝ်း ဢမ်ႇဝႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးႁဝ်းၼႆလႄႈ ၸၢဝ်းၶိူဝ်းၼႂ်းမိူင်းတႆးတႄႉတႄႉ ႁႂ်ႈမၼ်းပဵၼ်တပ်ႉသိုၵ်းၶွင်ၸၢဝ်းၶိူဝ်းၼႂ်းမိူင်းတႆးတႄႉတႄႉ။ ၵွပ်ႈပိူဝ်ႈတပ်ႉသိုၵ်းၼႆႉ ၶဝ်ၵေႃႈဝႃႈ ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းပဵၼ်လွင်ႈယႂ်ႇၼႆႁိုဝ်။ ၵွပ်ႈၼၼ် ႁဝ်းၵေႃႈလူဝ်ႇလႆႈတိုၵ်းသူၼ်း လူဝ်ႇလႆႈၶတ်းၸႂ်ပၼ်ႁႅင်းၶဝ် တီႈဢၼ်ၶဝ်ႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉၼေႃႈ။ ယဝ်ႉၵေႃႈ ၽႂ်တေမႃးလၢႆႉသူတ်းလၢတ်ႈ သႂ်ႇႁၢႆႉၽၢႆႇၼၼ်ႉ သႂ်ႇႁၢႆႉၽၢႆႇၼႆႉ ဝႃႈတၢင်းၼၼ်ႉတၢင်းၼႆႉ ႁဝ်းၵေႃႈဢမ်ႇလူဝ်ႇပၼ်ႁႅင်းၶဝ်။ လွင်ႈပႅင်းၸင်းၼိူဝ်ၵၼ်ၸိူဝ်းၼၼ်ႉ ႁဝ်းၵေႃႈဢမ်ႇလူဝ်ႇပၼ်ႁႅင်းၶဝ် မၼ်းၵေႃႈတေလူတ်းယွမ်းလူင်းၵႂႃႇ။ မိူဝ်ႈၵွၼ်ႇ ၶႃႈၸၢႆးၽူႈၵႅဝ်ႈၵေႃႈ ပဵၼ်ၵေႃႉၼိုင်ႈၵေႃႈ သပ်းၵႂႃႇလႃႇၵႂႃႇဝႃႈ ၸုမ်းၼၼ်ႉဝႃႈၸုမ်း တႄႇမိူဝ်ႈလဵဝ် ၶႃႈမႃးဝူၼ်ႉတူၺ်း မၼ်းဢမ်ႇလႆႈလွင်ႈသင်ဢႃႈ။ လွင်ႈၽွမ်ႉႁူမ်ႈ ဝၢင်းသင်ႇၶႃႇ ယႃႇႁၢၼ်း ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ယၢမ်ႈတူၵ်းယွၼ်းမႃးယဝ်ႉ မၼ်းၵေႃႈဢမ်ႇပဵၼ်မႃး ဢမ်ႇၸႂ်ႈၶႃႈၼႄႇ မၼ်းၵေႃႈဢမ်ႇပဵၼ်မႃး။ ၼႂ်းမိူဝ်ႈမၼ်းဢမ်ႇပဵၼ်မႃးၼႆၼၼ်ႉ ၵမ်းၼႆႉ တီႈဢၼ်ၶႃႈၶႂ်ႈလႆႈၼႆႉ ၸုမ်းပွတ်းႁွင်ႇၵေႃႈလီ ၸုမ်းပွတ်းၸၢၼ်းၵေႃႈလီ ယဝ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈလီ လူဝ်ႇလႆႈတင်ႈတူဝ်တႅၼ်းၶိုၼ်ႈမႃး ႁဵတ်းပၢင်ၵုမ် 5 ဝၼ်း 7 ဝၼ်းလူၺ်ႈ လႅၵ်ႈပိၼ်ႇပၢႆႇတၢင်းႁူႉၵၼ်။ မိူၼ်ၸိူင်ႉတူဝ်တႅၼ်းၵူၼ်းႁုၼ်ႈမႂ်ႇ ႁိုဝ်ဝႃႈ ၼေႃႇတႅၼ်းၶိူဝ်း ယဝ်ႉၵေႃႈ ပူႇၵၢင်ႉပူႇၵႄႇ ၼႂ်းဝၢၼ်ႈၼႂ်းၼႃး ယဝ်ႉၵေႃႈ တူဝ်တႅၼ်းၸဝ်ႈႁႆႈၸဝ်ႈသူၼ် ၵူၼ်းၵႃႉၵူၼ်းၶၢႆ တူဝ်တႅၼ်းသင်ႇၶႃႇယႃႇႁၢၼ်း တူဝ်တႅၼ်းတႄႇလမူႇဝၢၼ်ႈ တူဝ်တႅၼ်းတႄႇလပွၵ်ႉ တူဝ်တႅၼ်းတႄႇလယွင်ႇ တူဝ်တႅၼ်းတႄႇလမိူင်း ၸိူဝ်းၼႆႉ လူဝ်ႇလႆႈမီးမႃး တႃႇတေႁဵတ်းပၢင်ၵုမ်ၵၼ်။ ပိူၼ်ႈႁွင်ႉဝႃႈ ဢဝ် MoU ၵၼ်ၼႆဝႃႇ။ MoU ၼႆႉ ပေႃးမႃးပိၼ်ႇတၢင်းၵႂၢမ်းထႆးဝႃႈ ၼမ်ႉ ဝႃႈဢဝ်လွင်ႈထုၵ်ႇတွင်ႈၵၼ် ၶဝ်ႈႁႃၵၼ် ပေႃးတၢင်းၵႂၢမ်းတႆးၵေႃႈဝႃႈ ၶဝ်ႈႁႃၵၼ်လႄႈ ဢမ်ႇၸမ်ပဵၼ်တွင်ႈမႃးပဵၼ်မူႇလဵဝ်ၸုမ်းလဵဝ်ၵၼ်ၼႃႇၶႃႈ။ တႄႇဝႃႈမီးပၵ်းပိူင်ၼိူဝ်ၵၼ် ယဝ်ႉၵေႃႈမီးၶေႃႈမၼ်ႈၵႅၼ်ႇတီႈၵၼ်ၼႆၼၼ်ႉၼႃႇ။ ၼႆႉ ႁႂ်ႈပွတ်းႁွင်ႇၵေႃႈပဵၼ် ပွတ်းႁွင်ႇလႄႈပွတ်းၸၢၼ်း မႃးပဵၼ်ၶေႃႈမၼ်ႈၵႅၼ်ႇၵၼ် ယဝ်ႉၵေႃႈတင်းၵူၼ်းမိူင်း ၶဝ်ႈႁူမ်ႈႁႂ်ႈၼႆႉ ႁႂ်ႈမၼ်းပဵၼ်သၢမ်ၶႃၵဵင်း။ ပွၵ်ႈၼိုင်ႈၼႆႉ ၶဝ်ႁဵတ်းပၢင်ၵုမ်ႁူမ်ႈၵၼ် ႁႂ်ႈမၼ်းႁူႉတီႈပွင်ႇမၼ်းဝႃႈ ပွတ်းႁွင်ႇလူဝ်ႇလွင်ႈသင် ပွတ်းၸၢၼ်းလူဝ်ႇလွင်ႈသင် ၵူၼ်းမိူင်းလူဝ်ႇလွင်ႈသင်ၼႆ လုၵ်ႉလၢတ်ႈၶေႃႈၵႂၢမ်း ပၼ်လွတ်ႈလၢတ်ႈၶေႃႈၵႂၢမ်း လွင်ႈလွတ်ႈလွတ်ႈလႅဝ်းလႅဝ်းၶႃႈၼႃႇ။ တပ်ႉသိုၵ်းၵေႃႈလူဝ်ႇပၼ်ၵူၼ်းမိူင်းလၢတ်ႈၶေႃႈၵႂၢမ်း လွတ်ႈလွတ်ႈလႅဝ်းလႅဝ်း။ တပ်ႉသိုၵ်းၽၢႆႇႁွင်ႇၵေႃႈလူဝ်ႇပၼ် တပ်ႉသိုၵ်းပွတ်းၸၢၼ်းလၢတ်ႈလွတ်ႈလႅဝ်းလႅဝ်း၊ တပ်ႉသိုၵ်းပွတ်းၸၢၼ်းၵေႃႈလူဝ်ႇပၼ် တပ်ႉသိုၵ်းပွတ်းႁွင်ႇလၢတ်ႈလွတ်ႈလႅဝ်းလႅဝ်း၊ ပၼ်ၶၢဝ်းယၢမ်းၵၼ် 1 ၸူဝ်ႈမူင်း ၵိုင်ႇၸူဝ်ႈမူင်း 20 မိၼိတ်ႉ ၸိူဝ်းၼႆႉ 20 ၼႃးထီး ၸိူဝ်းၼႆႉ ပၼ်ၶၢဝ်းယၢမ်းလုၵ်ႉလၢတ်ႈၶေႃႈၵႂၢမ်း ႁဵတ်းမၢႆၶပ်းၸႅၼ်ႇၼႆႉ။ ပၢင်ၵုမ်ၼႆႉလူဝ်ႇႁဵတ်းတီႈဢေႇသုတ်း 5 ဝၼ်း ႁိုဝ်ဝႃႈ 7 ဝၼ်း ၼိုင်ႈပွၵ်ႈၼႃႇ။ 1 လိူၼ်ႁႂ်ႈမီးပၼ်ၼႆၼိုင်ႈပွၵ်ႈ ဢမ်ႇၼၼ် 1 ပီ ႁႂ်ႈမီးပၼ်ၼႆသီႇႁႃႈပွၵ်ႈ လႅၵ်ႈလၢႆႈပိၼ်ႇပၢႆႇၵၼ် မိူၼ်ၸိူင်ႉၼင်ႇပိူၼ်ႈႁဵတ်းပၢင်ၵုမ်ပၢင်လူင်ၼၼ်ႉၼႃႇ။ ပေႃးႁဵတ်းၼႆမႃး ႁဝ်းတေလူတ်းယွမ်းတေႃႇ ၵၢၼ်ထၢင်ႇထိူမ်ၵၼ် ၵၢၼ်ၸင်းၵၼ် ၵၢၼ်ဝႃႈၼိူဝ်ၵၼ် ၼေႃႈ။ ပေႃးဝႃႈတပ်ႉသိုၵ်းၼၼ်ႉၼၼ်ႉ ႁိုဝ်ဝႃႈၸုမ်းၼၼ်ႉၼၼ်ႉ ၽၢႆႇၼၼ်ႉ ဢမ်ႇလႆႈပဵၼ်ၶီႈၶႃႈၽူႈၶဵၼ်တႄႉ ဢမ်ႇလႆႈႁပ်ႉငိုၼ်းၽူႈၶဵၼ်တႄႉ ဢမ်ႇလႆႈႁပ်ႉၸႂ်ႉၽူႈၶဵၼ်တႄႉ ဢမ်ႇလႆႈပဵၼ်ၸႂ်ၽူႈၶဵၼ်တႄႉၼႆ ၶဝ်ၵေႃႈတေၶဝ်ႈၸႂ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းတူၵ်းယွၼ်း ၼေႃႈ။ တေပွင်ႇလႅင်းၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းတူၵ်းယွၼ်း ဢၼ်ၶႂ်ႈလႆႈၶႂ်ႈပဵၼ်။ ယဝ်ႉၵေႃႈ ပွတ်းႁွင်ႇၵေႃႈတေၶဝ်ႈၸႂ်ပွတ်းၸၢၼ်း ပွတ်းၸၢၼ်းၵေႃႈတေၶဝ်ႈၸႂ်ပွတ်းႁွင်ႇ။ ၵူၼ်းမိူင်းၶဝ်ၸိမ်ၸွမ်းႁႂ်ႈၼႆၵေႃႈ ႁဵတ်းပၢင်ၵုမ်ၵၼ် ႁဵတ်းၶေႃႈမၼ်ႈၵႅၼ်ႇၵၼ်ၶိုၼ်ႈမႃး။ ပွၵ်ႈထီႉၼိုင်ႈ ပွၵ်ႈႁႅၵ်ႈၼေႃႈ ပႆႇလႆႈၶေႃႈမၼ်ႈၵႅၼ်ႇ။ ပွၵ်ႈသွင် ၶႃႈဝူၼ်ႉဝႃႈတေလႆႈၶေႃႈမၼ်ႈၵႅၼ်ႇၼေႃႈ။ ပွၵ်ႈသွင်ၼႆႉ တေဢဝ်တူဝ်တႅၼ်းဢၼ်တီႈႁတ်းတတ်းသဵၼ်ႈၸႂ်လႆႈၼၼ်ႉ မႃးၶဝ်ႈႁူမ်ႈပၢင်ၵုမ်ၶႃႈ။ မိူၼ်ၸိူင်ႉၼင်ႇ ၸုမ်းပွတ်းၸၢၼ်းၵေႃႈ တေသူင်ႇၵူၼ်းတီႈဢၼ်တတ်းသဵၼ်ႈၸႂ်လႆႈမႃး။ ပၢင်ၵုမ်ပွၵ်ႈႁႅၵ်ႈၼၼ်ႉ ၶဝ်တေဢဝ်မိူဝ်းႁဵတ်းပၢင်ၵုမ်ၵၼ်၊ ၵူၼ်းမိူင်းၵေႃႈတေဢဝ်မိူဝ်းႁဵတ်းပၢင်ၵုမ်ၵၼ်၊ ၸဝ်ႈႁႆႈၸဝ်ႈၼႃး ၸဝ်ႈဝၢၼ်ႈၸဝ်ႈၼႃးၵေႃႈ တေဢဝ်မိူဝ်းႁဵတ်းပၢင်ၵုမ်ၵၼ်၊ တပ်ႉသိုၵ်းပွတ်းႁွင်ႇၵေႃႈ တေဢဝ်မိူဝ်းႁဵတ်းပၢင်ၵုမ်ၵၼ်၊ တပ်ႉသိုၵ်းပွတ်းၸၢၼ်း တေႁဵတ်းပၢင်ၵုမ်။ ၼႆႉ ႁဝ်းၵႂႃႇပၢင်ၵုမ်ပွၵ်ႈၼႆႉ လႆႈႁူဝ်ၶေႃႈမႃး ၸိူင်ႉၼၼ်ၸိူင်ႉၼႆ ပေႃးႁဝ်းၵႂႃႇပွၵ်ႈထီႉသွင်မႃး တေဝႃႈၸိူင်ႉႁိုဝ်ၼႆ ပိူၼ်ႈတေဢဝ်ၼၼ်ႉလူင်းၵႂႃႇ ၽိူမ်ႉတိူဝ်းတွၼ်းၶိုၼ်ႈမႃး တေလႆႈၶိုၼ်ႈမႃးတိၵ်းတိၵ်း။ ဢၼ်ၼႆႉၶႃႈ ၵူႈဝၼ်းလူဝ်ႇဢုပ်ႇ ဢူဝ်း ငုပ်ႉငီႉၵၼ်ၵူၺ်း။ ပေႃးမၢၵ်ႇၵွင်ႈဢုပ်ႇၵၼ်တႄႉ မီးယဝ်ႉ မီးယဝ်ႉၶႃႈ။ ယဝ်ႉၵေႃႈ ဢဝ်သူဝ်ႇသျႄႇမီႇတီႇယႃႇၵေႃႈ ဝႃႈႁင်းမႂ်း မႂ်းဝႃႈႁင်းၵဝ်ၼႆၵေႃႈ ဢမ်ႇယဝ်ႉလႆႈ ဢမ်ႇလႆႈတွင်းၽွမ်ႉႁူမ်ႈမႃး။ ၵမ်းၼၼ်ႉ လူဝ်ႇႁဵတ်းပၢင်ႁူပ်ႉထူပ်း လူဝ်ႇႁဵတ်းပၢင်ႁူပ်ႉထူပ်း လူဝ်ႇႁဵတ်းပၢင်ၵုမ်ၶိုၼ်ႈမႃးၵူၺ်း။ ဢေႃႈ လူဝ်ႇႁဵတ်းပၢင်ၵုမ်ၶိုၼ်ႈမႃးၵူၺ်း။ ပေႃးဝႃႈ ႁၵ်ႉၵူၼ်းမိူင်းၸႅတ်ႈၸၢင်ႇၼႃႇ ၵူၼ်းမိူင်းၵေႃႈယႃႇဢဝ် တပ်ႉသိုၵ်းၵေႃႈယႃႇဢဝ်ပၵ်းပိူင်မႃးၸႂ်ႉၸွမ်းၵူၼ်းမိူင်း။ ပူႇၵႄႇပူႇၵၢင်ႉၼႆႉၵေႃႈ ယႃႇဢဝ်ၵႂႃႇ လူလၢႆ ယႃႇၵႂႃႇဢဝ်တၢႆ ယႃႇႁႅမ် ယႃႇႁဵတ်း။ ပေႃးဢမ်ႇၼၼ် ပေႃးထႅင်ႈဢိတ်းမႃး ၵူၼ်းတႆးႁဝ်း ဢမ်ႇၶႂ်ႈႁဵတ်းပဵၼ်ပူႇၵႄႇပူႇၵၢင်ႉ ဢဝ်တၢင်ႇၸၢဝ်းၶိူဝ်းၶိုၼ်ႈမႃးပဵၼ် ၸၢဝ်းၶိူဝ်းတႆးႁဝ်းၵေႃႈ တေလူႉႁၢႆတၢႆ လႄႈၵေႃႈ တေပဵၼ်ၶီႈၶႃႈပိူၼ်ႈ။ ဢဝ်ၶဵၼ်မႃးႁဵတ်းၵူၼ်းလူင်ၼႆႉ ထႅင်ႈဢိတ်းမႃး ႁဝ်းၵေႃႈ ဢမ်ႇမီးလွင်ႈသုၼ်ႇလႆႈသုၼ်ႇပဵၼ်သင်ယဝ်ႉ ၼႂ်းႁႆႈၼႂ်းၼႃးႁဝ်း။ ထႅင်ႈဢိတ်း တပ်ႉသိုၵ်းၵေႃႈ ဢမ်ႇၸၢင်ႈပိုင်ႈဢိင်ၵူၼ်းဝၢၼ်ႈၵူၼ်းသူၼ်မိူၼ်ၵၼ်။ ယဝ်ႉၵေႃႈ ၼေႃႇတႅၼ်းၶိူဝ်း ၵူၼ်းႁုၼ်ႈမႂ်ႇၵေႃႈ တေပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းတိၵ်းတိၵ်း။ ပေႃးတပ်ႉသိုၵ်းႁဵတ်းၼႆတိၵ်းတိၵ်းတႄႉ တေပဵၼ်ဝၢၼ်ႈႁၢမ်းမိူင်းႁၢမ်းၵႂႃႇ ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်းၶႄႇ ႁဵတ်းၼႆတိၵ်းတိၵ်းၵူၺ်း။ ဢၼ်ၼႆႉၵေႃႈ ၶႂ်ႈတူၵ်းသူၼ်း ၶႂ်ႈတူၵ်းယွၼ်း တၢင်ႇယွၼ်း ၶႂ်ႈတိုၵ်းသူၼ်းၼေႃႈ။ သင်ႇၶႃႇရႁၢၼ်း ပေႃႈမႄႈပီႈၼွင်ႉၵူၼ်းမိူင်း ယဝ်ႉဝႃႈ သွင်တပ်ႉၸုမ်းၼေႃႈ လူဝ်ႇလႆႈမီးပၢင်ႁူပ်ႉထူပ်း လူဝ်ႇလႆႈမီး လွင်ႈလႅၵ်ႈလၢႆႈ ၶေႃႈမၼ်ႈၵႅၼ်ႇၵၼ် ႁဵတ်းပၢင်ၵုမ်ၶိုၼ်ႈမႃး တီႈလႂ်တီႈၼိုင်ႈ။ ပွၵ်ႈႁႅၵ်ႈ ႁဝ်းဝႃႈတေႁဵတ်းၼႂ်းမိူင်းတႆးတီႈလႂ် ပွၵ်ႈထီႉသွင် တေႁဵတ်းလွႆတႆးလႅင်းၼႆႉ ပွၵ်ႈထီႉသၢမ် တေႁဵတ်းဝၢၼ်ႈႁႆးၼႆႉ ၸႃႉၼႆႉ သင်ႇၶႃႇရႁၢၼ်းႁႄ ယဝ်ႉၵေႃႈ တူဝ်တႅၼ်းၵူၼ်းမိူင်းႁႄ တူဝ်တႅၼ်းတပ်ႉသိုၵ်းႁႄ တႄႇလတပ်ႉသိုၵ်းမႃးၶဝ်ႈႁူမ်ႈႁဵတ်းပၢင်ႁူပ်ႉထူပ်းၵၼ်ၼႆႉ ၼၼ်ႉတႄႉ ၶႃႈဝူၼ်ႉဝႃႈ တေလႆႈမႃးလွင်ႈၽွမ်ႉႁူမ်ႈၵမ်းလဵဝ်။ တူၺ်းလႄႈ ၶႃႈႁႅမ်ၽၼ်းၵၼ်မႃး ၶၢဝ်းတၢင်းၵႃႈႁိုဝ် ၶၢဝ်းတၢင်းၵႃႈႁိုဝ် ၶၢဝ်းတၢင်း 1000 ပီမၼ်းမႃးယဝ်ႉ ၶၢဝ်းတၢင်း 73 ပီယဝ်ႉ တေႃႇႁဝ်းလႆႈလွင်ႈၽွမ်ႉႁူမ်ႈသင်။ ယဝ်ႉၵေႃႈ တီႈႁဵတ်းပီၵွၼ်းငိုၼ်း ပီၵွၼ်းၶမ်းယူႇၵူႈဝၼ်းၼႆႉ တူၺ်းလႄႈ ဝႃႈပိူၼ်ႈ 33 ပီ တူၺ်းလႄႈ ၼႂ်းၼႃႈတီႈၵုမ်းၵမ်ပိူၼ်ႈ မီးတႄႉတိုၵ်း မီးတႄႉႁေႃတႄႇ မီးတႄႉၾႆးၾႃႉ မီးတႄႉသဵၼ်ႈတၢင်း ထၼူၼ်ၶွၼ်ႇၵရိတ်ႉ ထၼူၼ်လၢတ်ႈယၢင် ဢဝ်ၵႂႃႇ ထၼူၼ်လိၼ်လႅင် သဵၼ်ႈတၢင်းလိၼ်လႅင် ပေႃးဢမ်ႇႁၼ် ဢမ်ႇၸႂ်ႈၼႄႇ၊ ပဵၼ်တၢင်းပုၼ်ၵႂႃႇသဵင်ႈမူတ်း ဢမ်ႇၸႂ်ႈၼႄႇ၊ မႄႈၽိလၢတ်ႈၵႂႃႇသဵင်ႈ ဢမ်ႇၸႂ်ႈၼႄႇ။ တူၺ်းမိူင်းလႃးလူး လွင်ႈပၢႆးမၢၵ်ႈမီးပိူၼ်ႈ လွင်ႈၶိုၼ်ႈသုင်ပိူၼ်ႈ ပဵၼ်တိုၵ်းပဵၼ်ႁၢင်ႈသဵင်ႈ ဢမ်ႇၸႂ်ႈၼႄႇ။ ၵမ်းၼႆႉ ပေႃးမႃးတူၺ်းလွႆတႆးလႅင်းလႄႈ ဝၢၼ်ႈႁႆးပဵၼ်ႁိုဝ်လႃႇ၊ တၢင်းလိၼ်လႅင်။ ဝၢၼ်ႈႁႆးႁဵတ်း 50 ပီ ပီၵွၼ်းၶမ်းၼႆႉ ၾူၼ်တူၵ်းပဵၼ်တၢင်းလိၼ်လႅင်ယူႇ၊ ၵူၼ်းဝၢၼ်ႈၵူၼ်းမိူင်းယူႇႁိူၼ်းမုင်းၶႃးယူႇ ဢမ်ႇၸႂ်ႈၶႃႈၼႄႇ၊ ႁိူၼ်းမုင်းလဵၵ်းၽိူၵ်ႇယူႇ၊ လဵင်ႉဝူဝ်းလဵင်ႉၵႂၢႆးယူႇ၊ ၸႂ်ႉဝူဝ်းၵႂၢႆးထႆၼႃးယူႇ၊ ႁွႆးႁွၵ်ႈႁွႆးႁၢင်ႈယူႇ။ ၸႂ်ႈၼႆ။ တိုၵ်ႉတဵင်ႇၽိုၼ်းတဵင်ႇႁၢင်ႈ တိုၵ်ႉႁၢပ်ႇၵူၺ်ႁၢပ်ႇယင်းၵႂႃႇႁၢပ်ႇၼမ်ႉယူႇ။ သူၵႂႃႇတူၺ်းၼႂ်းမိူင်းလႃးလူး ပိူၼ်ႈၸႂ်ႉၾႆးၾႃႉၵၼ်မူတ်းယဝ်ႉ၊ သုပ်ႇၼမ်ႉမေႃႇၶိုၼ်ႈ ၸႂ်ႉၶိုၼ်ႈႁိူၼ်းၸိူဝ်းၼႆႉ။ လွင်ႈၶိုၼ်ႈယႂ်ႇ ၼႃႈတီႈၵုမ်းၵမ်ၶွင်ပီႈၼွင်ႉဝႃႉ ၼႃႈတီႈၵုမ်းၵမ်ၶွင်ပီႈၼွင်ႉမိူင်းလႃး။ ၵမ်းၼႆႉ ႁဝ်းမႃးတူၺ်းသူသွင်တပ်ႉၸုမ်းၼႆႉ ၵုမ်ႇၶႃႈႁႅမ်ၽၼ်းၵၼ် ၵုမ်ႇလေႃႇတိုၵ်းၵၼ်တိၵ်းတိၵ်းၼႆႉ တႆးတေႃႇတႆးၵၼ်ၼႆႉ တႃႉၵႆႇၶိုၼ်းၸမ်ႈၼႃႈမိူၼ်ၵၼ်၊ ၵႂၢမ်းၵေႃႈပွင်ႇၵၼ်၊ တၢင်ႇၵၼ်လၢႆးလႄႈၶဵဝ်ဝႆႉ။ ၵူၼ်းမိူင်းၵေႃႈတူၵ်းယွၼ်းဢဝ် သင်ႇၶႃႇၵေႃႈတူၵ်းယွၼ်းဢဝ်။ ႁႅင်းတိုၵ်ႉ ပေႃးမႃးတူၺ်းတီႈယူႇတီႈၵိၼ်ၼႃႇ တိုၵ်ႉမုင်းၶႃးယူႇ၊ တိုၵ်ႉပဵၼ်တွင်ယူႇ၊ တိုၵ်ႉသႂ်ႇၶႅပ်းတိၼ်ႁူဝ်ၵိပ်ႈယူႇ၊ တိုၵ်ႉလဵင်ႉဝူဝ်းလဵင်ႉၵႂၢႆး၊ တိုၵ်ႉၸႂ်ႉၸၢၵ်ႈ တိုၵ်ႉၸႂ်ႉသဵမ်ဝူၵ်ႉလိၼ်ယူႇ ဢမ်ႇၸႂ်ႈၶႃႈၼႄႇ။ ပိူၼ်ႈတႄႉၸႂ်ႉၶိူင်ႈၸၢၵ်ႈၵၼ်ယဝ်ႉ။ ထႅင်ႈဢိတ်းၼိုင်ႈဝႃႈ ႁႄႉ တၢင်းမိူင်းလႃး ပိူၼ်ႈတႄႉၵေႃႈႁွတ်ႈထိုင်လူင်လႃပုၼ်ႉၼႃႇ၊ ပိူၼ်ႈတႄႉၵေႃႈႁွတ်ႈၼွၵ်ႈၵမ်ႇၽႃႇ ပိူၼ်ႈတႄႉၶီႇၸရူတ်ႇယဝ်ႉၼႃႇ။ ပိူၼ်ႈတႄႉ မီးႁဝ်းတႆးၼႆႉ ၵဝ်ႁိမ်မႂ်း မႂ်းႁိမ်ၵဝ် တီႈႁိမ်ၵၼ် မၼ်းႁိမ်ၵၼ်လၢႆ ႁိမ်ၼႂ်းႁူၺ်ႈၼႂ်းလွႆလၢႆလၢႆ ဢမ်ႇၸႂ်ႈၶႃႈၼႄႇ။ ၼႂ်းမဵဝ်းၼႂ်းဝဵင်း သူဢမ်ႇႁိမ်ၵၼ်၊ မိူၼ်ၸိူင်ႉမိူင်းတေႃႉမိူင်းထႃး သူဢမ်ႇႁိမ်ၵၼ်ဢၼ်ၼၼ်ႉ၊ ႁူဝ်မိူင်း သူဢမ်ႇႁိမ်ၵၼ်၊ တႃႈၶီႈလဵၵ်း ၵဵင်းတုင် ၸိူဝ်းၼႆႉ သူဢမ်ႇႁိမ်ၵၼ်၊ ၼႂ်းပၢင်ႇၼႂ်းဝဵင်း ၼႂ်းမဵဝ်းၼႂ်းဝဵင်း သူဢမ်ႇၵႂႃႇႁိမ်ၵၼ်၊ သူႁိမ်ၵၼ်ၼိူဝ်လွႆတိၵ်းတိၵ်း။ ဢမ်ႇၸႂ်ႈၼႄႇ။ ၼိူဝ်လွႆၸိူဝ်းၼၼ်ႉ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈလႆႈမႃး မၼ်းမီးလွင်ႈသင် ၶႃႈထၢမ်တူၺ်းလူး။ ဢၼ်ၼႆႉ ပွင်ႇလႅင်းထိုင်ၼႃႇ ဢမ်ႇလႆႈသႄႉၼႄး ဢၼ်ၼႆႉ ဢမ်ႇလႆႈသႄႉၼႄး ၽၢႆႇၶူဝ်းၶဵဝ်ၶႃႈ ဢမ်ႇသႄႉၼႄး ၽၢႆႇၶူဝ်းလၢႆးၶႃႈ ဢမ်ႇသႄႉၼႄး။ တႄႇဝႃႈ ၶႂ်ႈႁႂ်ႈၽၢႆႇၶူဝ်းၶဵဝ်လႄႈ ၽၢႆႇၶူဝ်းလၢႆးထွမ်ႇႁေ ဢဝ်ၵႂႃႇပဵၼ်တွၼ်ႈသွၼ် ဢဝ်ၵႂႃႇၵဵပ်းၵႂႃႇပဵၼ်တၢင်းဝူၼ်ႉဝႃႈ တွင်ႇၵိုင်ႇလီလႆႈမီးယူႇႁိုဝ် ပၢင်ႁူပ်ႉထူပ်း သွင်ၸုမ်းၶဝ်ႈႁႃၵၼ် ယဝ်ႉၵေႃႈ တင်းၵူၼ်းမိူင်းသင်ႇၶႃႇရႁၢၼ်းၼႆႉ ၶဝ်ႈႁူပ်ႉထူပ်းပဵၼ်ပၢင်ဢုပ်ႇၵုမ်လႅၵ်ႈလၢႆႈၵၼ် မၵ်းမၼ်ႈမႃးလူၺ်ႈ။ ပၢင်ၵုမ်ပွၵ်ႈၼႆႉ ဢၢၼ်းႁူဝ်ႁုပ်ႈၵူၼ်းတူဝ်တႅၼ်း ၵူၼ်းတီႈတေမီးတၢင်းလၢတ်ႈတႄႉတႄႉ ၵူၼ်းတီႈတေၶႂ်ႈတၢင်ႇလၢတ်ႈတႄႉတႄႉ ၵူၼ်းတီႈတေၵဵပ်းဢဝ်တၢင်းႁူႉၸဝ်ႈဝၢၼ်ႈၸဝ်ႈသူၼ် တူဝ်တႅၼ်းၵူၼ်းႁုၼ်ႈမႂ်ႇ တူဝ်တႅၼ်းသင်ႇၶႃႇရႁၢၼ်း တူဝ်တႅၼ်း ယဝ်ႉၵေႃႈ ပူႇၵၢင်ႉပူႇၵႄႇႁေ ယဝ်ႉၵေႃႈ တူဝ်တႅၼ်းၵူၼ်းၼႂ်းမူႇဝၢၼ်ႈႁႄ ထဝ်ႈႁႆႈထဝ်ႈၼႃးၼႆႉ ၶဝ်ႈႁူမ်ႈ ၸိူင်ႉႁိုဝ်လႄႈ တေဢမ်ႇလႆႈမႃးလွင်ႈၽွမ်ႉႁူမ်ႈလႃႇ။ ပေႃးဢဝ်တၢင်းဢုပ်ႇၶဝ်ဢုပ်ႇၵၼ် တၢင်းႁူႉတၢင်းၶႂ်ႈဢုပ်ႇၵၼ်ႁႄ လွင်ႈၽွမ်ႉႁူမ်ႈၶဝ်ဢုပ်ႇၵၼ်တႄႉ ဢမ်ႇဢဝ်ပၢၵ်ႇၵွင်ႈဝႆႉဢုပ်ႇၵၼ်တႄႉ ဢမ်ႇဢဝ်လႅဝ်းမိတ်ႈငႃႇၸီႉၵၼ် ဢမ်ႇဢဝ်မၢၵ်ႇပွမ်းၶဝ်ႈႁႃ ဢမ်ႇဢဝ်ဢႃႇၼႃႇၶဝ်ဢုပ်ႇၵၼ်တႄႉ လႆႈမႃးလွင်ႈသုၼ်ႇလႆႈသုၼ်ႇပဵၼ်ၼႆႉ မၼ်းတေလူတ်းယွမ်းၵၼ်မႃး။ ၵူၼ်းႁဝ်းပေႃးတေႃႇၼႃႈၵၼ်ပဵၼ်မဵဝ်းဢိူဝ်ႈ ပေႃးပႅပ်ႉႁူၺ်ႈပႅပ်ႉလွႆ ဢဝ်ၵွင်ႈယိုဝ်းၵၼ်ႁႂ်ႈဢုပ်ႇၵၼ်တႄႉ မၼ်းဢမ်ႇလႆႈႁေပွၵ်ႈလေႃႇ ၸႂ်ႈၼႄႇ။ သိုပ်ႇၽူင်းႁႃၵၼ်မိူၼ်ၵၼ်ၼႃႇ။ မိူၼ်ၸိူင်ႉၶႂ်ႈၵိၼ်ၼိူဝ်ႉၵၼ် ၵဝ်လႃႇ မႂ်းလႃႇၵဝ် ၸိူင်ႉမိူၼ်လၢႆႉသူတ်းၼႆႉၵေႃႈမိူၼ်ၵၼ်။ ၶဝ်ႈမႃးသွင်ႇလဵဝ်ၵၼ်ၼႆႉ မႃးဢုပ်ႇဢူဝ်းၵၼ်ၼႆႉ ၵဝ်လႃႇ မႂ်းလႃႇၵဝ် ၵဝ်ဝၢင်း မႂ်းဝၢင်းၵၼ် ပေႃးၺႃးတူဝ်တႄႉၵၼ်တႄႉ ႁမ်ႉတႅင်းၵၼ်ၵဝ် ႁမ်ႉယိုဝ်းၵၼ်ၵဝ် ၵူၼ်းတဵၼ်းသႄႉၼႄးၵၼ်ၸိူင်ႉၼၼ်ၼႃႇ ၶႃႈႁၼ်ၼႃႇ။ ၼၼ်ႉၼႆၵေႃႈ မိူဝ်ႈၼႆႉၵေႃႈ ၶေႃႈထီႉသၢမ် ႁူဝ်ၶေႃႈထီႉသၢမ်ၼေႃႈ ယွၼ်းၽၢၵ်ႇဝႆႉၸွမ်းၵၼ်ၼေႃႈ ယွၼ်းၽၢၵ်ႇဝႆႉၸွမ်း။ ဢၼ်ၼႆႉၵေႃႈ ႁဝ်းၵေႃႈၽၢၵ်ႇတိုၵ်းသူၼ်းၸွမ်း ၽၢၵ်ႇတိုၵ်းသူၼ်း ယဝ်ႉၵေႃႈ ႁႂ်ႈပီႈၼွင်ႉၶဝ် ဢွၼ်ၵၼ်တိုၵ်းသူၼ်းဝႃႈ ဢွၼ်ၵၼ်တိုၵ်းသူၼ်းလႄႈ ဢွၼ်ၵၼ်သၢၼ်ၶတ်းလွင်ႈသႄႉၼႄး လွင်ႈပဵင်းၸင်းၼိူဝ်ၵၼ်ၼေႃႈ။ ယဝ်ႉၵေႃႈ ႁႂ်ႈမီးလွင်ႈဢုပ်ႇဢူဝ်းၵၼ် ၵၢၼ်ၸေႇရၸႃးၵၼ် ငူပ်ႉငီႉၵၼ် ၼေႃႈ ႁူပ်ႉထူပ်းၵၼ်ၼႆႉ လီတီႈသုတ်းၶႃႈၼႃႈ။ ယႃႇပေဢဝ်လွင်ႈပၢႆးမၢၵ်ႈမီးတူဝ်ၸဝ်ႈၵဝ်ႇပဵၼ်ယႂ်ႇ ဢမ်ႇဝႃႈၸုမ်းလႂ်ၵေႃႈယဝ်ႉၶႃႈၼႃႈ ၸုမ်းလႂ်ၵေႃႈယဝ်ႉ ၸုမ်းပွတ်းႁွင်ႇၵေႃႈလီ ၸုမ်းပွတ်းၸၢၼ်းၵေႃႈလီ ယႃႇပေဢဝ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၶိုၼ်ႈယႂ်ႇ ႁၼ်ထိုင်လုၵ်ႈၼွင်ႉ ႁၼ်ထိုင်ပေႃႈမႄႈပီႈၼွင်ႉၵူၼ်းမိူင်းပႃးၼႃႈ။ ႁၼ်ထိုင်ပေႃႈမႄႈပီႈၼွင်ႉၵူၼ်းမိူင်းပႃး ပေႃးဢမ်ႇၼၼ် ပေႃးသူဝၢႆႇပၢၵ်ႇၵွင်ႈတေႃႇၸူးၵၼ်တိၵ်းတိၵ်း ဢဝ်ဢႃႇၼႃႇပဵၼ်ယႂ်ႇ ဢဝ်ၸုမ်းပဵၼ်ယႂ်ႇ ၶႂ်ႈၵႃႉယႃႈ ၶႂ်ႈၵႃႉၽိၼ်ႇ ၶႂ်ႈၵႃႉလွင်ႈၽိတ်းမၢႆမီႈပၵ်းပိူင်ၼႆတႄႉ ထႅင်ႈဢိတ်းမႃးၵေႃႈ ဢမ်ႇမီးသင်လိူဝ်ဝႃႈ။ မၼ်းၵေႃႈတေမိူၼ်ၼၼ် ၵူႈဝၼ်းၼႆႉ 50 ပီ 60 ပီ 100 ပီၵေႃႈ သူၵေႃႈတေယူႇၸိူင်ႉၼၼ်ၵူၺ်းဢႃႈ။ ဢမ်ႇမီးလွင်ႈတိူဝ်းတွၼ်းဢႃႈ။ မီးၸၢဝ်းၶိူဝ်းပိူၼ်ႈၼႆႉ တေတိူဝ်းတွၼ်းၵၼ်တိၵ်းတိၵ်း။ တူၺ်းလႄႈ လွႆပိူၼ်ႈၵူႈဝၼ်းၼႆႉ ပဵၼ်ၸိူင်ႉႁိုဝ်၊ ပိူၼ်ႈယွၼ်းၸႄႈဝဵင်းၼႆ ပိူၼ်ႈလႆႈၸႄႈဝဵင်းဢဝ်လူး။ ပိူၼ်ႈယွၼ်း မိူဝ်ႈလဵဝ် ပိူၼ်ႈယွၼ်းပီႇၼႄႇၼႃႇ ပိူၼ်ႈယွၼ်းမိူင်းဢႃႈ လွႆဢႃႈ။ TNLA ပိူၼ်ႈယွၼ်းမိူင်းဢႃႈ မိူဝ်ႈလဵဝ်။ ၵမ်းၼႆႉ သွင်တပ်ႉၸုမ်းၼႆႉ ၵုမ်ႇမႃးယွၼ်း ၵုမ်ႇမႃးႁိမ်ၼႃႈတီႈၵၼ်ၼႆႉ ပွင်ႇလွင်ႈသင်လႃႇ။ ပိူၼ်ႈၼႆႉ ပိူၼ်ႈယွၼ်းမိူင်းဢႃႈ ႁဝ်းၵုမ်ႇမႃးႁိမ်ၼႃႈတီႈၵၼ် သပ်းသွၼ်ႉၵၼ်ၼႆႉ မၼ်းၵႂႃႇလႆႈလႄႈ ဢမ်ႇတိူဝ်းတွၼ်းလႄႈ ဢမ်ႇၶိုၼ်ႈယႂ်ႇလႄႈၵၼ်ၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင် ဢမ်ႇဝႃႈ SSPP RCSS လႄႈၵေႃႈ ပီႈၼွင်ႉၵူၼ်းမိူင်း သင်ႇၶႃႇယႃႇၼႃႇၶဝ်ၼေႃႈ တိုၵ်းသူၼ်းၼေႃႈ ယွၼ်းၽၢၵ်ႇၸွမ်းၶႃႈ ၸၢႆးပွႆးၵဵဝ်ႇၵေႃႈ ၼပ်ႉယမ်ၵူႈၵေႃႉ ဝူၼ်ႉဝႃႈတေဢဝ်ၵႂႃႇပဵၼ်ပၢႆးဝူၼ်ႉ ယဝ်ႉၵေႃႈ ၼပ်ႉယမ်ဝႃႈ ဝူၼ်ႉဝႃႈသူၸဝ်ႈတေၵဵပ်းဢဝ်ၵႂႃႇဝူၼ်ႉ ယဝ်ႉၵေႃႈ တေမီးမႃးယူႇ လွင်ႈၸိူဝ်းၼႆႉၶႃႈၼေႃႈ။ ၶႃႈၸၢႆးပွႆးၵဵဝ်ႇၵေႃႈ ပဵၼ်လႅမ်ႈတဵၼ်းဢၼ်လႅမ်ႈၼိုင်ႈ ပဵၼ်တႂ်ႈၾႆးၼေႃႈ။ ပေႃးတဵၼ်းလၢႆလၢႆလႅမ်ႈမႃးၸူးၵၼ်ၵေႃႈ မၼ်းၵေႃႈတေပဵၼ်တဵၼ်းလူင်ၵႂႃႇ ၵေႃႈတေလႅင်းၵႂႃႇၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းပေႃးၶျႃႉဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ၵမ်းၶႃႈတေဢၢၼ်ႇပၼ်ၶွမ်းမႅၼ်ႉ ၵူႈၵေႃႉၵူႈၵေႃႉဝႆႉသေၶႃႈ ဝၢင်းၵေႃႈ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးပၼ်တၢင်းႁၼ်ထိုင် ပၼ်ႁူဝ်ၸႂ် တဵၵ်းသျႄး တဵၵ်းလၢႆႉပၼ် ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၶႃႈၼေႃႈ။ ႁႂ်ႈသူၸဝ်ႈ တဵမ်လဵၵ်ႉယႂ်ႇ ယိင်းၸၢႆး ၶိင်းၼၢႆး ၵူႈၵေႃႉ တဵမ်သင်ႇၶႃႇယႃႇႁၢၼ်း ၽူႈယႂ်ႇၵူၼ်းလူင် ႁႂ်ႈမီးလွင်ႈတိူဝ်းတွၼ်း ႁႂ်ႈမီးလွင်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈၵဵဝ်ႇလွတ်ႈပူၼ်ႉ ဢႃႇၼႃႇယေႃးၵႃႇတၢင်းပဵၼ် 96 ႁႂ်ႈတူၵ်း ယၢၼ်ဢႃႇၵႃႇတူဝ်ၶိင်းသူ သဵင်ႈသဵင်ႈမူတ်းမူတ်း ႁႂ်ႈပူၼ်ႉလွင်ႈယေႃးၵႃႇၶူဝ်းဝိတ်းတင်းသဵင်ႈ ႁႂ်ႈႁဝ်းၵဵဝ်ႇလႆႈ တီႈယိူင်းမၢႆႁဝ်း ၵူႈၵေႃႉၵူႈၵူၼ်းသေၵမ်း ၵူႈၶုၼ်ၶိင်းၼၢႆးသေၵမ်းၶႃႈ။ မႂ်ႇသုင်ၶႃႈ မွၼ်းမွၼ်း ပၢႆႉပၢႆႉၶႃႈ။ ပေႃးမီးၶၢဝ်းယၢမ်း တွင်ႈၵွႆႈမႃးတွင်ႈတၵ်ႉၵၼ်ထႅင်ႈၶႃႈၼေႃႈ။ ယိၼ်းၸူမ်းၶႃႈ ၶၢဝ်းယၢမ်းဢၼ်ပွတ်းဢွၼ်ႇတွၼ်ႈၼိုင်ႈ လႆႈမႃးတွင်ႈတၵ်ႉၵၼ် ပၼ်တၢင်းႁၼ်ထိုင်ၵမ်းၶႃႈ တေတၢင်ႇပိူဝ်းထူဝ်းလူင်းၶႃႈၼေႃႈ။ မီးလွင်ႈသင်ၵေႃႈ ယွၼ်းတၢင်းၸွႆႈထႅမ်မႃးၶႃႈၼေႃႈ။ ၶႃႈတေတၢင်ႇပိူဝ်းထူဝ်းလူင်းၼိူဝ်ၾဵတ်ႉၶႃႈၼေႃႈ။